ၵေႃႈၵၢဝ်ႇဝႆႉ ၸုင်ထွမ်ႇတီႈၼႆႈ ယွၼ်းဝႆႈၸွမ်းတၢင်းဢဝ်ၵႂၢမ်းလိုဝ်း ၶိုဝ်းတၢင်ႇထမ်ႇမတႃႇၼႆႉၼႃႇ လုၵ်ႈၶႃႈ။ သႃႇထု သႃႇထု။ ဢေႃႈ သြႃႇၸဝ်ႈ သင်ႇၶႃႇၸဝ်ႈၶဝ် သိုဝ်ႉတွင်းထိုင်မႃးတီႈပၢင်ပွႆး ဝိသႃႇတ မင်ႇၵလႃႇ ဝၼ်းၵိူတ်ႇၸဝ်ႈသြႃႇ ၸွမ်းသူၼ်မွၼ်း ပွၵ်ႈပူၼ်ႉ 48 မိူဝ်ႈဢႃႇယုၸဝ်ႈထူၼ်ႈထိုင် 48 ၼႆႉ ၼႆႉၶႃႈ တၵႃႇၶဝ် ၸိူဝ်းပဵၼ်တၵႃႇၸဝ်ႈတႃႇၼ ပၢင်ပွႆးဝၼ်းၵိူတ်ႇၸဝ်ႈသြႃႇၶဝ် ယွၼ်းထွမ်ႇယွၼ်းငိၼ်း လိၼ်းထမ်းပရိတ်ႉတြႃး ဢၼ်သၢၼ်ၵႅတ်ႇၶႄ ၼင်ႇၽေးၶဵင်ႇ ဢၼ်တရၢႆႇ ၵူႈသၢမ်သႅၼ်းပိူင်ၼႆႉ ၼႃႇတီႈၶႃႈလႄႈ ၶႅၼ်းတေႃႈ ဢွၼ်ၵၼ်ဝႆႈသႃ မဵတ်ႉတႃႇ ၵရုၼႃႇသေ လွတ်ႈဝၢၼ်းပၼ် ပရိတ်ႉတွၼ်ႈလဵဝ် တီႈသမၼ်ႇတႃႇသ ၵႂႃႇတေႃႇထိုင် ရႃႇၸတေႃးဝႃႇ ၵုင်ႇၽြႃးပဵၼ်ၸဝ်ႈ ၵဝ်ႈပိူင်၊ ၵုင်ႇတြႃးထမ်းၸဝ်ႈ ႁူၵ်းပိူင်၊ ၵုင်ႇသင်ႇၶႃႇၶႅင်ႇၸဝ်ႈ ၵဝ်ႈပိူင်။ လိူဝ်သေၼၼ်ႉ ဝဵၼ်ႉဝႆႉ ဢိတ်ႉတဝႃႇတႃႇသ ၵႃႇထႃႇသေလႄႈ တေႃႇပုပ်ႉပၼ်ႇႁႃႈသုၵ်ႈ တေႃႇပေႃးထိုင်တီႈယွတ်ႈႁွတ်ႈတီႈပၢႆ ၵူႈၸဝ်ႈၵူႈတူၼ်ၵူႈပႃး သေၵမ်းတီႈၶႃႈ။ Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye sattā sattā tiṭṭhanti saraṇā saraṇā ettha lokantare vā, bhummā bhummā ca devā guṇagaṇagahaṇabyāvaṭā sabbakālaṃ. Ete āyantu devā varakanakamaye merurāje vasanto santo santo sahetuṃ munivaravacanaṃ sotumaggaṃ samaggā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisādhakaṃ, sabbe dhammānumoditvā samaggā sāsane ratā, bhammāntarahitā hontu ārakkhāsu visesato. Sāsanassa ca lokassa vuḍḍhī bhavantu sabbadā. Sāsanamhi ca loke ca devā rakkhantu sabbadā. Saddhiṃ hontu sukhī sabbe parivārehi attano. Anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakato vā, pisācato vā khāṇukato vā, kaṇṭakato vā nakkhattato vā, janatarogato vā asaddhammato vā, asandiṭṭhito vā asappurisato vā, caṇḍahatthi-assa-miga-goṇa-kukkura āyavacchikamaṇisappadīpi acchataracchasūramahīnāyakarakkhasadīhi, nānābhayato vā nānārogato vā nānā-upaddavato vā ārakkhaṃ gaṇhantu. Itipi so bhagavā arahaṃ sammāsambuddho, vijjācaraṇasampanno sugato lokavidū, anuttaro purisadammasārathi satthā devamanussānaṃ buddho bhagavā. Svākkhāto bhagavatā dhammo, sandiṭṭhiko akāliko ehipassiko opanayiko paccattaṃ veditabbo viññūhi. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, ဢႃႇႁုၼေႇယေႃး ပႃႇႁုၼေႇယေႃး ဒၵ်ႉၶိၼေႇယေႃး ဢၺ်ႇၸလိၵရၼီႇယေႃး ဢၼုတ်ႉတရံ ပုၺ်ႇၺၶေႇတ်တံ လေႃးၵသ်သ ဢေႇဝံ ပုတ်ႉထံ သရတၼံ ထမ်ႇမံ သင်ႇၶၺ်ႇသ ၽိၵ်ႉၶဝေႃး ပယံ ဝႃႇ သမိတ်ႉထထမ်ႇမႃႇ လေႃးမႁင်ႇသေႃး ၼ ႁိတ်ႉသတိ ယတေႃး ၼိမိတ်ႉတံ ဢဝမင်ႇၵလသ်သ ယေႃး ၸ မၼပေႃး သၵုၼသ်သ သၼ်ႇတေႃး ပႃႇပၵႃႇ ႁေႃးတု သုဝိၼင်ႇ ဢၶၼ်ႇတံ ပုတ်ႉထႃႇၼုၽႃႇဝေႇၼ ဝိၼသ်သမေႇတု။ ယတေႃး ၼိမိတ်ႉတံ ဢဝမင်ႇၵလသ်သ ယေႃး ၸ မၼပေႃး သၵုၼသ်သ သၼ်ႇတေႃး ပႃႇပၵႃႇ ႁေႃးတု သုဝိၼင်ႇ ဢၶၼ်ႇတံ ထမ်ႇမႃႇၼုၽႃႇဝေႇၼ ဝိၼသ်သမေႇတု။ ယတေႃး ၼိမိတ်ႉတံ ဢဝမင်ႇၵလသ်သ ယေႃး ၸ မၼပေႃး သၵုၼသ်သ သၼ်ႇတေႃး ပႃႇပၵႃႇ ႁေႃးတု သုဝိၼင်ႇ ဢၶၼ်ႇတံ သင်ႇၶႃႇၼုၽႃႇဝေႇၼ ဝိၼသ်သမေႇတု။ တုၵ်ႉၶပတ်ႉထႃႇသ နိတ်ႉတုၵ်ႉၶႃႇ ၽယပတ်ႉထႃႇသ နိတ်ႉၽယႃႇ သေႃးၵပတ်ႉထႃႇသ နိတ်ႉသေႃးၵႃႇ ႁွၼ်ႇတု သပ်ႉပေႇပိ ပႃႇၼိၼေႃး။ သပ်ႉပေႇ ပုတ်ႉထႃႇ ပလပတ်ႉထႃႇ ပၸေႇၵႃႇၼၺ်ႇၸ ယံ ပလံ ဢရႁၼ်ႇတႃႇၼၺ်ႇၸ တေႇသေၼ ရၵ်ႉၵံ ပၼ်ႇထႃႇမိ သပ်ႉပသေႃး။ ယံ ၵိၺ်ႇၸိ ဝိတ်ႉတံ ဢိထ ဝႃႈ ဢုရံ ဝႃႈ သၵ်ႉၵေႇသု ဝႃႈ ယဝ်ႉ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဢိထ မေႇ ပုတ်ႉထေႇ ရတၼံ ပၼီႇတံ ဢေႇတေၼ သၸ်ႉၸေႇၼ သုဝတ်ႉတိ ႁေႃးတု။ ယံ ၵိၺ်ႇၸိ ဝိတ်ႉတံ ဢိထ ဝႃႈ ဢုရံ ဝႃႈ သၵ်ႉၵေႇသု ဝႃႈ ယဝ်ႉ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဢိထ မေႇ ထမ်ႇမေႇ ရတၼံ ပၼီႇတံ ဢေႇတေၼ သၸ်ႉၸေႇၼ သုဝတ်ႉတိ ႁေႃးတု။ ယံ ၵိၺ်ႇၸိ ဝိတ်ႉတံ ဢိထ ဝႃႈ ဢုရံ ဝႃႈ သၵ်ႉၵေႇသု ဝႃႈ ယဝ်ႉ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဢိထ မေႇ သင်ႇၶေႇ ရတၼံ ပၼီႇတံ ဢေႇတေၼ သၸ်ႉၸေႇၼ သုဝတ်ႉတိ ႁေႃးတု။ ၽဝၼ်ႇတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပပုတ်ႉထႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတု တေႇ။ ၽဝၼ်ႇတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတု တေႇ။ ၽဝၼ်ႇတု သပ်ႉပမင်ႇၵလံ ရၵ်ႉၶၼ်ႇတု သပ်ႉပတေႇဝတႃႇ သပ်ႉပသင်ႇၶႃႇၼုၽႃႇဝေႇၼ သတႃႇ သုၶီႇ ၽဝၼ်ႇတု တေႇ။ မႁႃႇၵႃႇရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼီႇၼံ ပုရေႇတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ ဢေႇတေၼ သၸ်ႉၸဝၸေႇၼ သုတ်ႉထိ တေႇ ႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယံ မူႇလေႇ သၵ်ႉၵျႃႇၼံ ၼၼ်ႇတိဝတ်ႉထၼေႃး ဢေႇဝမေႇဝ ၸယေႃး ႁေႃးတု ၸယသ်ႉသု ၸယမင်ႇၵလေႇ။ ဢပရႃႇၸိတပလ်ႇလင်ႇၵေႇ သီႇသေႇ ပထုဝိပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼံ ဢေႇၵပတ်ႉထေႃး ပမေႃးတတိ။ သုၼၵ်ႉၶတံ သုမင်ႇၵလံ သုပၽႃႇသံ သုႁုတ်ႉထိတံ သုၶၼေႃး သုမုၼ်ႉတေႃး ၸ သုႁိတံ ပြမ်ႇမၸႃႇရိသု။ ပတၵ်ႉၶိၼံ ၵႃႇယၵမ်ႇမံ ဝႃႇၸႃႇၵမ်ႇမံ ပတၵ်ႉၶိၼံ ပတၵ်ႉၶိၼံ မၼေႃးၵမ်ႇမံ ပၼိထိတေႇ ပတၵ်ႉၶိၼေႇ။ ပတၵ်ႉၶိၼႃႇၼိ ၵတွႃႇၼ လၽၼ်ႇတတေႇ ပတၵ်ႉၶိၼေႇ။ တေႇ ယထႃႇလတ်ႉထ သုၶိတႃႇ ဝေႇရုင်ႇႁႃႇ ပုတ်ႉထသႃႇသၼေႇ။ ဢရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ သႃႇထု သႃႇထု သႃႇထု။ ၽၼ်ႇတေႇ ၽၼ်ႇတေႇ ဢၼိၸ်ႉၸဝ်ႈ ၵုင်ႇဢဝ်တဵင်ႈၵၼ် ဢၼ်ပဵၼ်လွင်ႈၶႃႈတႃႇ ဝိသႃႇတ ပၼ်ႁႃၼမ်ငဝ်း ႁဝ်းႁႃၼႃႈၼင်ႇၶိုဝ်း တင်းဝိဝဵၼ်းသႅင် တဵၼ်းၼႅၼ်ႈၼႅင်ႈလေႃးၵေႃး သုၽရႃႇ ၵမ်ႇယႃႇသႅင်လၢဝ် သီၶၢဝ် ၸႂ်လိူဝ်ၵူၼ်းသၵ်း မတ်ႉၵၼ်ၵႂၢမ်းသီၼမ် ဢၼ်ပဵၼ်မိူင်းသႅင်မိူင်းၶမ်း ၸဝ်ႈပၵ်းယူႇသဵၼ်ႈတၢင်း ပၼ်ႁဝ်းၶႃႈ ၽူႈၵေႃႈႁၼ်မိူင်း တဵမ်တၢင်ႇၸေႇ မၼ်းယူႇသေ ဢၼ်ပဵၼ်သုတၼ်ႇ ဝီႇရိယ ပိထမႃႇ ၼင်ႇၵ ထမ်ႇမၸၼ်ႇတ ထမ်ႇမတြႃး တေႃႇ ၶႅၼ်းတေႃႈ ၵေႃႈလႆႈၶႆႈ ဝိ တၢင်းယၢပ်ႇၵၢၼ်ၼၵ်းၵၢၼ်မႃး ပေႃးဝႃႈတိုၵ်ႉၵႂႃႇမႃးၼိပ်ႉပၢၼ်ႇ ထႅင်ႈတေႃႇသြႃႇၸဝ်ႈၶႃႈ ပူႇၸႃႇမဵတ်ႉတႃႇ ၶျႃႉမဵဝ်းၼိပ်ႉပၢၼ်ႇၵႂႃႇ ၸိုဝ်ႈတေႃႇပီႈတေႃႇပၢၼ် ၸဝ်ႈၸိုဝ်ႈၸၵ်း ပီႈၼွင်ႉၼွင်ႉ ၵေႃႈဝၢႆးၵေႃႈလင်ႁိုဝ် မိူဝ်ႈဝႃႈမိူင်းၶမ်း လမ်းၵႂၢင်ႈပၢႆႈဝိၼ်း မိူဝ်ႈၶတၵႃႇ တၢင်းပၢၼ်ႇဢဝ်ယၢၵ်ႈၵေႃႈပိူဝ်ႈ ပၢင်ၸဝ်ႈၼမ်ၼမ် ပၢင်ၸဝ်ႈတူၼ်ၶမ်း ထႅင်ႈတေႃႇၼႃႈသေၵမ်း ဢေႃႈၸဝ်ႈ သႃႇထု သႃႇထု။ မိူဝ်ႈၼႆႉ ပီသႃႇသၼႃႇ ၽြႃးပဵၼ်ၸဝ်ႈ ၼပ်ႉလႆႈ 2569 ၼီႈ လိူၼ် 3 မႂ်ႇ 1 ၶမ်ႈ။ မိူဝ်ႈၼႆႉ ဝၼ်းၼႆႉ ၶၢဝ်းယၢမ်းဝၢႆးဝၼ်း 1 မူင်းပၢႆပၢႆ ၼႆႉၼႆႉၵေႃႈလီ ၵျွင်းသူၼ်မွၼ်း ၼႂ်းဢိူင်ႇမိူင်းၵၢဝ် ၼႂ်းသိုင်ႇတိူင်းမိူင်းဝၢၼ်ႈသၢၼ်ၵေးသီးၼႆႉ ယွၼ်ႉပိူဝ်ႈဝႃႈ မိူဝ်ႈၼႆႉဝၼ်းၼႆႉ ယၢမ်းမႅၼ်ႈဝၼ်းၵိူတ်ႇၸဝ်ႈသြႃႇ ၸဝ်ႈသြႃႇ ၵျွင်းပၼ်ႇတိတႃႇရႃႇမ ၵျွင်းသူၼ်မွၼ်းၼႆႉလႄႈ ၸိူဝ်းပဵၼ်လုၵ်ႈၼွင်ႉတပႄးတၵႃႇ ၼႂ်းဢိူင်ႇၼႂ်းယွင်း တၵႃႇပဵၼ်ၸဝ်ႈၶွင်ဝတ်ႉ ၵူၼ်းလူၺ်ႈတၵႃႇ တီႈၸမ်တီႈၵႆ တင်းမူတ်းတင်းသဵင်ႈ ၸင်ႇဢွၼ်ၵၼ်ၶတ်းၸႂ် ႁဵတ်းသၢင်ႈႁၢင်ႈပွင် ႁဵတ်းပဵၼ်ပၢင်ပွႆး ပီမၢႆတွင်းဝၼ်းၵိူတ်ႇၸဝ်ႈသြႃႇ မိူဝ်ႈဢႃႇယုၸဝ်ႈထူၼ်ႈထိုင် 48 ၼႆသေလႄႈ ႁဵတ်းပဵၼ်ပၢင်ဝိသႃႇတမင်ႇၵလႃႇဝၼ်းၵိူတ်ႇ မိူဝ်ႈၼႆႉ မိူဝ်ႈဝႃး မိူဝ်ႈသိုၼ်း ပူၼ်ႉမႃးလၢႆဝၼ်းယဝ်ႉ။ လွင်ႈႁဵတ်းသၢင်ႈႁၢင်ႈပွင် ပၢင်ပွႆးဝိသႃႇတမင်ႇၵလႃႇ ဝၼ်းၵိူတ်ႇၸဝ်ႈသြႃႇ ၵျွင်းသူၼ်မွၼ်း မိူဝ်ႈဢႃႇယုၸဝ်ႈထူၼ်ႈထိုင် 48 ပီၼၼ်ႉၼႆ လႆႈႁူႉဝႃႈ ၽိတ်ႈပၢင်းသင်ႇၶႃႇၸဝ်ႈ ၸိူဝ်းယူႇသဝ်းႁိမ်းႁွမ်းၼႆႉသေ လႆႈမႃးလွတ်ႈပၼ်ပထၢၼ်း လွတ်ႈပထၢၼ်းၵႂႃႇ ၶၢဝ်းတၢင်းလၢႆဝၼ်းၶႃႈ။ လွတ်ႈပထၢၼ်းၵႂႃႇ ၶၢဝ်းတၢင်း 3 ဝၼ်းဢေႃႈ။ လိူဝ်သေၼၼ်ႉ သမ်ႉၽိတ်ႈပွၵ်ႈ တၵႃႇပီႈၼွင်ႉ တီႈၸမ်တီႈၵႆ မႃးႁူမ်ႈထွမ်ႇႁူမ်ႈငိၼ်း လိၼ်းထမ်းပရိၼ်ႇတြႃး လိၼ်းထမ်းပထၢၼ်းတြႃး ၽြႃးပဵၼ်ၸဝ်ႈ သမ်ႉႁူမ်ႈၵၼ် ၸႃႇၵလဵင်ႉလူ ႁဵတ်းပဵၼ် ပေႃးၸၼတႃႇၼ လူႇတၢၼ်း တၢင်းလူႇတၢင်းတၢၼ်း ၶဝ်ႈသွမ်းၽၵ်းသွမ်း တၢင်းၵိၼ်တၢင်းယမ်ႉ ၶိူင်ႈၼုင်ႈတၢင်းဝႆ တၢၼ်ႇတၢၼ်ႇယႃႇယႃႇ ႁူမ်ႈလူၺ်ႈၶိူင်ႈၸႂ်ႉတၢင်းတိုဝ်း ၼႆသေလႄႈ ႁဵတ်းသၢင်ႈပွင်ၵၢၼ်တႃႇၼၵုသူဝ်ႇ။ ၽွင်းယၢမ်းမႃးသၢင်ႈပွင်ၵၢၼ်တႃႇၼၵုသူဝ်ႇၼင်ႇၼၼ်ၼၼ်ႉ ၵၢၼ်ဝေႇယႃႇဝၸ်ႉၸၵုသူဝ်ႇၵေႃႈ ၶဝ်ႈသွမ်းဝႆႉယဝ်ႉ၊ ၵၢၼ်သီႇလၵုသူဝ်ႇၵေႃႈ ၶဝ်ႈသွမ်းဝႆႉယဝ်ႉ၊ ၵၢၼ်ၽႃႇဝၼႃႇၵုသူဝ်ႇ လွင်ႈၽႄႈတိူၼ်းၽႃႇဝၼႃႇၼၼ်ႉၼႃႇ ပဵၼ်ၵႂၢမ်းမဵတ်ႉတႃႇၽႃႇဝၼႃႇ။ လွင်ႈဢၼ်ႁဝ်းၸဝ်ႈၵဝ်ႇ မီးၶဝ်ႈလီၽၵ်းဝၢၼ် မိူဝ်းဝႆႉ ႁုင်ဝႆႉ ႁႅၼ်းဝႆႉသေလႄႈ ၶႂ်ႈလဵင်ႉၶႂ်ႈလူပၼ်ပိူၼ်ႈ ဢၼ်ဝႃႈၼႆၼၼ်ႉ ပဵၼ်မဵတ်ႉတႃႇ ၼမ်ႉၸႂ်သဵၼ်ႈၼၼ်ႉၵေႃႈ ပႃးမႃး ယွၼ်ႉလႄႈ မဵတ်ႉတႃႇၽႃႇဝၼႃႇၵုသူဝ်ႇၵေႃႈပႃး။ တီႈပၢင်ပွႆးဝိသႃႇတမင်ႇၵလႃႇ ဝၼ်းၵိူတ်ႇၸဝ်ႈသြႃႇ ၵျွင်းသူၼ်မွၼ်းၼႆႉ မိူဝ်ႈၼႆႉ သမ်ႉၸဝ်ႈသြႃႇ တၢင်တူဝ်ၸဝ်ႈသြႃႇ တုၵ်းယွၼ်းဝႃႈ ႁႂ်ႈၸဝ်ႈမႃး တေႇသၼႃႇ မႃးႁေႃးပၼ်တြႃး တီႈမၢႆတွင်း တႃႇဝၼ်းၵိူတ်ႇမၼ်းၸဝ်ႈ ၼႆဝႃႈ။ လိူဝ်သေၼၼ်ႉ မိူဝ်ႈၵႆႈၼႆႉ ၵျွင်းၵေႃႈ သမ်ႉၶိုၼ်းမႄး သိုပ်ႇသွၼ်ႉသေပၢင်းဝႃႈ ႁႂ်ႈႁေႃးပၼ်တြႃး သေႁူဝ်သေတွႆႇ ၼႆလႄႈ မိူဝ်ႈၼၼ်ႉ ပေႃးၼၼ်ၵေႃႈ မိူဝ်ႈၼႆႉ ႁဝ်းႁႃးသေတၵႃႇ ဢွၼ်ၵၼ်ထွမ်ႇငိၼ်း ပၢင်ပွႆး လွင်ႈဝိသႃႇတမင်ႇၵလႃႇ ဝၼ်းၵိူတ်ႇ ဢိတ်းဢွၼ်ႇဢွၼ်ႇၼိုင်ႈၼႆႉ ပေႃးယၢဝ်းယၢဝ်းတႄႉၵေႃႈလႆႈ ၸဝ်ႈၶဝ်လဵင်ႉၸဵပ်းဢိတ်း ဢိင်လူၺ်ႈလူမ်းမႆႈ တၢင်းၼႂ်းႁႅင်းသေလႄႈ မီးတၢင်းပဵၼ်လဵင်ႉၸဵပ်းဝႆႉ ၵိၼ်ဢီႈယႃၵေႃႈ ႁႃမၼ်းၶႅၼ်း ၶႂ်ႈပႃးၵေႃႈပႃးပႆ ၸိူင်ႉၼၼ်ယူႇ။ ၵွပ်ႈၼၼ်လႄႈ မိူဝ်ႈလၢတ်ႈမိူဝ်ႈႁေႃး မိူဝ်ႈၵိၼ်မိူဝ်ႈသုမ်းၼႆႉၵေႃႈ တုၵ်ႉၶၶၢၼ်ၸႂ်ၸွမ်း လူၺ်ႈလွင်ႈတၢင်းပဵၼ်ယေႃးၵႃႇ ဢိတ်းဢွတ်းဢေႃႈ။ လႄႈ ႁေႃးယၢဝ်းယၢဝ်းတႄႉၵေႃႈ ႁေႃးဢမ်ႇလႆႈ တေႁေႃးပွတ်းပွတ်းၵႂႃႇဢိတ်းၼိုင်ႈ။ ဝိသႃႇတမင်ႇၵလႃႇဝၼ်းၵိူတ်ႇ လွင်ႈႁဝ်းၸဝ်ႈၵဝ်ႇ ၵိူတ်ႇပဵၼ်ၵူၼ်းမႃး ၼိုင်ႈၸၢတ်ႈၼိုင်ႈပၢၼ်ၼၼ်ႉ တေလႆႈပဵၼ်တီႈမၢႆတီႈတွင်း တႃႇႁဝ်းၸဝ်ႈၵဝ်ႇလူင် တႄႉတႄႉဝႃႈဝႃႈ ပိူင်ၼိုင်ႈ။ လွင်ႈၼၼ်ႉ ႁဝ်းလွင်ႈတူၺ်းၶိုၼ်း ၶေႃႈၵႂၢမ်းသြႃႇဢတ်ႉထၵထႃႇ တႅမ်ႈဝႆႉၵႃႈတီႈၼႂ်းထမ်ႇမပတ ဝၢႆးသေၼၼ်ႉ ဝၢႆးသေမၼ်းၸဝ်ႈတႅမ်ႈယဝ်ႉ ၽူႈႁၢင်ႈႁႅၼ်းၶပ်ႉၶိုင် ပပ်ႉပရိလူင် 11 ႁူဝ်ၼၼ်ႉ ၼၼ်ႉၵေႃႈ သမ်ႉၶိုၼ်းဢဝ်မႃးသႂ်ႇပၼ်ၵႃႈတီႈ ၼိတႃႇၼရတၼႃႇသုတ်ႈၼၼ်ႉ။ ရတၼႃႇသုတ်ႈ ဢၼ်ဝႃႈ ယံ ၵိญႇၸိ ဝိတ်ႉတံ ဢိထ ဝႃႇ ႁုရံ ဝႃႇ သၵေႇသု ဝႃႇ ဢၼ်ဝႃႈၼႆ ၸႃႉၵႂႃႇၸိူဝ်းၼၼ်ႉ ပေႃးတေလွတ်ႈတေဝၢၼ်း ပေႃးတေဢဝ်ႁဵတ်းပရိတ်ႈ တႃႇတေၵႅတ်ႇၶႄႁႄႉၵင်ႈၽေးၶဵၼ်ဢၼ်ႇတရႄႇပေႃးၼႆၸိုင် ၼႆဝႃႈ ႁူဝ်ပိုၼ်းသုတ်း တေလႆႈႁဵတ်းသင်ဢႃႈၼႆ တေလႆႈၶုၵ်းၸႂ်လႆႈၵုင်ႇၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈ။ တေလႆႈႁဵတ်းသင်ၵေႃႈ ၶုၵ်းၸႂ်လႆႈၵုင်ႇၽြႃးပဵၼ်ၸဝ်ႈ။ ၵုင်ႇၽြႃးပဵၼ်ၸဝ်ႈ ပဵၼ်ႁိုဝ်မီးႁိုဝ်ဝႃႈ ႁိုဝ်ဝႃႈႁႃလၢႆလၢႆၼႆ တေလႆႈၶုၵ်းၸႂ်လႆႈပၼ်ၸိူင်ႉၼၼ်ႁေ ၸင်ႇၵွႆႈလွတ်ႈဝၢင်း ရတၼႃႇသုတ်ႈ။ လွင်ႈၼၼ်ႉ ပၼိထႃႇၼတေႃး ပတ်ႉထႃႇယ တင်ႈတႄႇဢဝ်တီႈ ၽြႃးဢလွင်းႁဝ်း သူးတွင်းယွၼ်းပဵၼ်ၽြႃး တမ်ႈတီႈ ၽြႃးပဵၼ်ၸဝ်ႈ တီႇပင်ႇၵရႃႇ ၽြႃးပဵၼ်ၸဝ်ႈ ဢၼ်ႁဝ်းႁႃးသႂ်ႇၵႂႃႇ ဢဝ်ႁဵတ်းတီႈၵိူဝ်းလီပိုင်ႈဢိင်လူင် ၼႂ်းဝၼ်းၶၢဝ်းမိူဝ်ႈၼႆႉ ပဵၼ်ၸဝ်ႈၵေႃးတမၼႆႉ ပဵၼ်ၽႂ်ၵေႃႈ ၸဝ်ႈၵေႃးတမ။ ၸဝ်ႈၵေႃးတမၼႆႉ သၢႆႁႄႇမၼ်းတႄႇမႃးတီႈလႂ်ၼႆ ပိုၼ်းမၼ်းၸဝ်ႈ ပိုၼ်း ၶၢဝ်းတၢင်းသင်ႇသရႃႇမၼ်းၸဝ်ႈ တႄႇၸႃႉၵႂႃႇႁၼ်မိူဝ်ႈလႂ်ၼႆ လႆႈႁၼ်မိူဝ်ႈပၢၼ်မၼ်းၸဝ်ႈပဵၼ် ၸဝ်ႈၸၢႆးသုမေႇထ။ ၸဝ်ႈၸၢႆးႁၢင်ႈၵေႃႈ သူပ်းပီႈၼွင်ႉတႆးတႄႉ ႁွင်ႉသုမေႇထ သမ်ႉဝႃႈၸဝ်ႈသုမေႇထ ၵဵဝ်ႇဢိတ်ႉထိႁဵင်ဝႆႉဢိတ်း သႂ်ႇၸိုဝ်ႈဝိၽႃႇၵႃႇ သုမေႇထ။ တႄႉတႄႉမၼ်းလႆႈပႃႇလိဝႃႈ သုမေႇထ။ မိူဝ်ႈပၢၼ်မၼ်းပဵၼ်ၸဝ်ႈၸၢႆးသုမေႇထၼၼ်ႉ ပဵၼ်လုၵ်ႈၸၢႆးၵူၼ်းမီးလူင်တႄႉတႄႉဝႃႈဝႃႈ လုၵ်ႈၸၢႆးၵေႃႉလဵဝ် ဢူးမႄႈ သဵင်ႈၵၢမ်ႇသုတ်းမုၼ် လပ်းတႃလိုမ်းမိူင်းၵႂႃႇပႅတ်ႈယဝ်ႉၼႆၵေႃႈ လွမ်တူၺ်းၸေးၸိမ်ႇၶူဝ်းၶွင် ဢၼ်ပေႃႈမႄႈပူႇမွၼ်ႇၼၢႆးယႃႈ ႁဵတ်းမႃးၵႃႈၵွၼ်ႇ ပူၼ်ႉၶိုၼ်းပႃႈလင်ၸိူဝ်းၼၼ်ႉၼႆ ၵွင်ၶႅပ်းဝႆႉပၼ်မၼ်းၸၢႆးၼၼ်ႉ ၼမ်ဝႃႈၼမ် ၸႂ်ႉဢမ်ႇသဵင်ႈၵိၼ်ဢမ်ႇသဵင်ႈ ၸဵတ်းသိုပ်ႇၸဵတ်းပၢၼ်ဝႃႈ။ ၸေးၸိမ်ႇၶူဝ်းၶွင် ဢၼ်ပေႃႈမႄႈမၼ်း ပူႇမွၼ်ႇမၼ်း ၼၢႆးယႃႈမၼ်း မိူဝ်ႈၵွၼ်ႇမိူဝ်ႈၵႃႈ ၶၢဝ်းတၢင်းၸဵတ်းသိုပ်ႇၸဵတ်းပၢၼ် ၸိူဝ်းမၼ်းႁဵတ်းမႃးႁႃဝႆႉ ႁဵတ်းမႃးႁႃလႆႈဝႃႈလႆႈ ပွင်ပဵၼ်ၸိူဝ်းလႆႈ ၵွင်ၶႅပ်းဝႆႉပၼ်မၼ်းၸၢႆးၵေႃႉလဵဝ်ၼၼ်ႉ ၵိၼ်ၼိုင်ႈၸူဝ်ႈၼိုင်ႈၸၢတ်ႈၵႃႈ ၵိၼ်လၢႆၸူဝ်ႈလၢႆၸၢတ်ႈၵေႃႈ ၸႂ်ႉတိုဝ်းတႃႇလၢႆၸူဝ်ႈလၢႆၸၢတ်ႈၵေႃႈ မၼ်းၵုမ်ႇပႃးႁဵတ်းၸိူင်ႉၼႆၼၼ်ႉ ၸဝ်ႈသုမေႇထၼၼ်ႉ ပဵၼ်လုၵ်ႈၸၢႆးဢွၼ်ႇ ဝႆႉၵႃႈပႃႇရမီႇၸဝ်ႈပိူၼ်ႈႁၼ်သူၼ်းမႃး ၽိူဝ်ႇလွမ်တူၺ်းၸေးၸိမ်ႇၶူဝ်းၶွင် ဢၼ်ၵွင်ၶႅပ်းဝႆႉလူင်ၸိူဝ်းၼၼ်ႉ ဢလူဝ်း ၸေးၸိမ်ႇဢၼ်ပေႃႈမႄႈပူႇမွၼ်ႇၼၢႆးယႃႈ မိူဝ်ႈၵွၼ်ႇမိူဝ်ႈၵႃႈ ၶဝ်ႁဵတ်းမႃးႁႃဝႆႉပၼ်ၶဝ်ၼႆႉ ၼမ်ပေႃးပဵၼ်ၼၼ်ႉလႆႈလႃႇၼႆ ႁဵတ်းသင်ၶဝ်သမ်ႉဢဝ်ၵႂႃႇလႃႇ ၶဝ်သမ်ႉၵႂႃႇၽႅဝ်တၢင်းလႂ်တၢင်းလီ ပုၼ်ႉပူၼ်ႉယဝ်ႉလႃႇၼႆ ဝူၼ်ႉမႃးၶွၼ်ႈၼႆ လၢႆးဝူၼ်ႉမၼ်းၸဝ်ႈ လၢႆးဝူၼ်ႉၸဝ်ႈသုမေႇထၼၼ်ႉ ၸေးၸိမ်ႇၶူဝ်းၶွင်ၼႆႉ ႁၼ်ၵွင်ၶႅပ်းဢဝ်တမ်းဝႆႉၼၼ်ႉ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း သႅင်ၼင်ႇသႅင် ၸေးၸိမ်ႇၵူႈသၢင်ႇသႅၼ်းပိူင် တိူၵ်ႈႁႆႈၼႃးသူၼ် ၵူႈဢၼ်ၵူႈမဵဝ်း မီးတင်းၼမ်တင်းလၢႆ ၼႂ်းတင်းၼမ်တင်းလၢႆၸိူဝ်းၼၼ်ႉ ႁၼ်ၸေးၸိမ်ႇၸိူဝ်းၼႆႉ ၵွင်ဝႆႉယူႇသေတႃႉၵေႃႈ ၵူၼ်းဢၼ်ႁဵတ်းႁဵတ်းႁႃႁႃမႃးၸိူဝ်းၼၼ်ႉ သမ်ႉၵႂႃႇလႂ်မူတ်းယဝ်ႉလႃႇ။ ၶေႃႈထၢမ်မၼ်းၸၢႆး လၢၵ်ႇလၢႆးၼႃႇ ႁဝ်းၸိူဝ်းၼႆႉၼႃႇ တွင်းၵူႈပူႇမွၼ်ႇၼၢႆးယႃႈ ၶဝ်ႁဵတ်းဝႆႉပၼ်ႁဝ်းၼႃႇၼႃႇ။ ဝူၼ်ႉတူၺ်းဢိတ်း ပိူၼ်ႈမီးလုၵ်ႈမီးလၢင်းဢၼ်ဝႃႈၼၼ်ႉ ပိူၼ်ႈလႆႈဝူၼ်ႉၵႂႃႇလုၵ်ႈပိူၼ်ႈၸိူဝ်းၼၼ်ႉဢေႈ ႁဵတ်းႁႃ ၼႆႉတၵႃႇၶဝ်ၵေႃႈ လူဝ်ႇဝူၼ်ႉလူဝ်ႇပႃးဢိတ်း ၸိူဝ်းသူမီးလုၵ်ႈမီးလၢင်း ၸိူဝ်းပဵၼ်ၶုၼ်ၸဝ်ႈမၢဝ်ႇၸိူဝ်းႁဝ်းၼၼ်ႉလႄႈ လူဝ်ႇဢေႈ လူဝ်ႇဝူၼ်ႉဢေႈ ၼႃႇ ၸိူဝ်းသူမီးလုၵ်ႈမီးလၢင်းၼႆႉ လုၵ်ႈၵဝ် တေလႆႈႁဵတ်းသင်ဝႆႉပၼ်ၶဝ်၊ ၵဝ်တေလႆႈႁဵတ်းသင်ပၼ်ၶဝ် လုၵ်ႈၶဝ်ၸိူဝ်းၼၼ်ႉ။ ပေႃးၶဝ်ၵေႃႈယႂ်ႇမႃး ၼင်ႇႁိုဝ်တေၼႃႈလဵၵ်ႉတႃၼွႆႉ ၶေႃႈသိုဝ်ႈသႅတ်ႈ ၼင်ႇႁိုဝ်ၶဝ်တေဢမ်ႇပဵၼ်ၵူၼ်းယွၼ်းၼႂ်းၵႄႈပိူၼ်ႈ၊ ၵဝ်တေလႆႈႁဵတ်းႁႃဢီႈသင်ဝႆႉပၼ်ၶဝ်ဢေႈ ၼႆ ၸွင်ႇၵိုင်ႇလီဝူၼ်ႉၼႃႇ၊ ၵိုင်ႇလီဝူၼ်ႉ။ ဢူႈမႄႈၽူႈမွၼ်ႇၼၢႆးယႃႈ ၸၢႆးသုမေႇထၼၼ်ႉ ၵူဝ်လုၵ်ႈၸၢႆးၶဝ်ပဵၼ်ၵူၼ်းယွၼ်းလႄႈ ဢွၼ်ၵၼ်ႁဵတ်းႁႃဝႆႉမႃး ၸဵမ်မိူဝ်ႈၵွၼ်ႇမိူဝ်ႈၵႃႈၼၼ်ႉ လၢႆသိုပ်ႇလၢႆပၢၼ် 77 ပၢၼ်ၼေႃႈ ၼႂ်းလိၵ်ႈၼႂ်းလၢႆးဝႃႈဝႆႉတႄႉၵေႃႈ ၸေးၸိမ်ႇၸိူဝ်းၼၼ်ႉ မၼ်းလႆႈ မၼ်းႁၼ်ၸေးၸိမ်ႇၸိူဝ်းၼႆႉယူႇ ၵူၺ်းၵႃႈ ၵူၼ်းဢၼ်ႁဵတ်းႁႃၸိူဝ်းၼႆႉ ၵႂႃႇလႂ်မူတ်းယဝ်ႉလႃႇ ၼႆ ၵႂႃႇမိူင်းယဵၼ်မူတ်းယဝ်ႉ ၵႂႃႇမိူင်းၼမ်ႉတူႈၼႆႉ တင်းလၢႆၵေႃႈ ႁႃႉ တႄႉၼႂ်းမိူင်းတႆးၼႆႉ လၢၵ်ႇလၢႆးၼႃႇ ၸိုဝ်ႈမိူင်းၼႆႉ တၵႃႇၶဝ်ဝႃႈ မိူင်းလႅင်းၼႆႉၵေႃႈမီး မီးတင်းမိူင်းမိတ်ႈပုၼ်ႉ မိူင်းမိတ်ႈ ၵေႃႈမီး မိူင်းသၢမ်ႇ ၵေႃႈမီး မိူင်းတူၼ် ၵေႃႈမီး ၵေႃႉဢေႃႈတူၼ်ၼၼ်ႉယူႇ လႄႈ တင်းမိူင်းတူႈ တင်းမီးမိူင်းယဵၼ်ၼႆႉၼႃႇ မိူင်းယဵၼ်ၼၼ်ႉ ပေႃးဢဝ်ၵႂၢမ်းပီႈၼွင်ႉတႆးႁဝ်း ဢၼ်ၸႂ်ႉၵႂၢမ်းၸွႆႈႁႂ်ႈႁူႉလႆႈဝႃႈ ပႃႇႁဵဝ်ႈၼႆယူႇၼေႃႈ ဝႃႈႁိုဝ် ပႃႇႁဵဝ်ႈ ၶဝ်ၵႂႃႇပႃႇႁဵဝ်ႈမူတ်းယဝ်ႉ ၵူၼ်းၸိူဝ်းၼၼ်ႉ ၶဝ်မဵဝ်း ႁဵတ်းသင်ၶဝ်သမ်ႉဢဝ်ၵႂႃႇလႃႇ ၶူဝ်းၸိူဝ်းၼႆႉ မေႃဢဝ်ၵႂႃႇ ႁဵတ်းသင်ၼႆ ၶဝ်မေႃဢဝ်ၵႂႃႇၵေႃႈ ၶဝ်ဢမ်ႇမေႃဢဝ်ၵႂႃႇ။ ၵႃႈမီးၵႃႈႁွမ်ဝႆႉ ႁွမ်ဝႆႉ ႁွမ်ဝႆႉ လွင်ႈလီလီလႄႈ သိုပ်ႇတေႃႇသိုပ်ႇပၢၼ်တေႃႇပၢၼ် ႁွမ်ဝႆႉ လွင်ႈသဵတ်ႈသိင်ႇၶူဝ်းၶွင်ၸိူဝ်းၼၼ်ႉ တင်းၼမ်တင်းလၢႆလႄႈ ၶူဝ်းၸိူဝ်းၼၼ်ႉ ၵိုတ်းဝႆႉတင်းၼမ်။ ဢၼ်ၵိုတ်းဝႆႉတင်းၼမ်ၸိူဝ်းၼၼ်ႉ ၸဝ်ႈသုမေႇထသမႃးဝူၼ်ႉ ၵူၼ်းႁဵတ်းမၼ်းတႄႉ သမ်ႉႁၢႆၵႂႃႇမူတ်းယဝ်ႉ ၶူဝ်းၶွင်ၸိူဝ်းၼၼ်ႉ တိုၵ်ႉၵိုတ်းဝႆႉယူႇလႃႇ သမ်ႉဝႃႈၼႆလႄႈ ပေႃးၼၼ်လႄႈ ၵဝ်ၵေႃႈ လူဝ်ႇၵႂႃႇၼႂ်းပႃႇႁဵဝ်ႈၼၼ်ႉၵေႃႈ ဝၼ်းၼိုင်ႈမႃး ၸူဝ်ႈပႆႇၵႂႃႇၼႂ်းပႃႇႁဵဝ်ႈၼၼ်ႉ ၵဝ်တႄႉ ၶူဝ်းၶွင်ၸိူဝ်းၼၼ်ႉ ၵဝ်တေဢဝ်ၵႂႃႇပႃးႁႂ်ႈၵႂႃႇၸွမ်းၵဝ်မူတ်းမူတ်းဢေႃႈ ဝႃႈၼႆသေလႄႈ ႁႅၼ်းလူႇႁႅၼ်းတၢၼ်းဢေႃႈ ဢဝ်သႅၵ်ႇဝၢၵ်ႈပၼ်ပိူၼ်ႈၵႂႃႇမူတ်းမူတ်း တူဝ်မၼ်းၸၢႆးသမ်ႉ ပၢႆႈၶဝ်ႈထိူၼ်ႇၵႂႃႇဢေႃႈ ၵႂႃႇႁဵတ်းသင်ၼႃႇၼႆ ၵႂႃႇႁဵတ်းၸဝ်ႈယသေႇ ၵျၢင်ႉၵမ်ၼႂ်းထိူၼ်ႇၼႂ်းပႃႇဝႃႈ။ ၽွင်းမၼ်းၸၢႆးတိုၵ်ႉႁဵတ်းၸဝ်ႈယသေႇ ၵျၢင်ႉၵမ်ၼႂ်းထိူၼ်ႇၼႂ်းပႃႇလူင်ၼၼ်ႉ သမ်ႉငႅၼ်းၺႃး မိူဝ်ႈပၢၼ်ၽြႃးပဵၼ်ၸဝ်ႈ တီႇပင်ႇၵရႃႇပဵၼ်ၽြႃး မႃးႁေႃးတြႃး ၶျွတ်ႈၽီၶျွတ်ႈၵူၼ်းလူင် ၼႂ်းလေႃးၵၼႆႉ ပိူၼ်ႈဢွၼ်ၵၼ်မႄးတၢင်ႇမႄးတၢင်ႇ ၽြႃးပဵၼ်ၸဝ်ႈ တီႇပင်ႇၵရႃႇ တေမႃးၶဝ်ႈမႃးၼႂ်းဝဵင်းယဝ်ႉၼႆ ဢွၼ်ၵၼ်မႄးသိူဝ်ႇတႃႈသိူဝ်ႇတၢင်း မႄးထူမ်ႇ မႄးထူမ်ႇ မႄးၶုၼ်း မႄးၸွၼ်ႉ မႄးၽၢၵ်ႇ ၵူႈတီႈၵူႈတွၼ်ႈ ႁႂ်ႈတၢင်းပေႃးလီတႆႇၼၼ်ႉ လႄႈ မၼ်းၸၢႆးၵေႃႈ သမ်ႉၵႂႃႇယွၼ်းဢဝ်တၢင်းတီႈပုင်ႇၽွၼ်းႁေ တီႈၼႆႈ ယွၼ်းႁဵတ်းတၢင်းႁေ ၽိူဝ်ႇၽွင်းမၼ်းႁဵတ်းတၢင်းပႆႇယဝ်ႉ ၽြႃးပဵၼ်ၸဝ်ႈ ၸဝ်ႈတီႇပင်ႇၵရႃႇ သမ်ႉၽႅဝ်မႃးလႄႈ ပေႃးတေဝႃႈ ႁႂ်ႈၽြႃးလူင်းၵုမ်ႇလူင်းဢုင်ၵေႃႈ သမ်ႉသၢင်ႇထုၵ်ႇ မၼ်းဝူၼ်ႉၸိူင်ႉၼၼ်လႄႈ ၽြႃးတၢင်းၵေႃႈႁဵတ်းလႆႈ သမ်ႉပႆႇယဝ်ႉ ၽြႃးသမ်ႉပေႃးလူဝ်ႇၵႂႃႇယဝ်ႉၼႆၵေႃႈ ၸင်ႇဢဝ်တူဝ်လိူၼ်းၶႃႈၼေႃႈ ဢုၼ်ႇၼၼ်ႉၼႆႉ တႆႈၵႂႃႇၼႂ်းတူဝ်ၶႃႈတၵႃႇၼႆႉ ၵမ်ႈၽြႃး သမ်ႉဝႃႈၼႆ ၽြႃးပဵၼ်ၸဝ်ႈ တီႇပင်ႇၵရႃႇ သတ်ႉထႃႇမၼ်းၸဝ်ႈႁႅင်းၼႃႇ ဢိင်ၼိူဝ်လူၺ်ႈလွင်ႈၼၼ်ႉၼႆလႄႈ ၽူႈတႅမ်ႈၼႆႉ ၸင်ႇၸႂ်ႉတိုဝ်းၶေႃႈၵႂၢမ်းၵႂႃႇၶေႃႈ ပၼိထႃႇၼတေႃး တင်ႈတႄႇမၼ်းၸဝ်ႈႁဵတ်းသၢင်ႈၵွင်ၵၢၼ်လီၵုသူဝ်ႇ ႁၢဝ်ႈႁၢဝ်ႈႁႅင်းႁႅင်း မိူဝ်ႈၼၼ်ႉမႃး တေလႆႈၶုၵ်းၸႂ်လႆႈမိူဝ်ႈၸိူင်ႉၼၼ် ဝႃႈပေႃးတေဝၢၼ်းပရိၵ်ႈ ဢၼ်ပဵၼ်ရတၼႃႇသုတ်ႈၼႆႉ ယွၼ်ႉၼၼ်လႄႈ ၼႂ်းၼႃႈတီႈဢၼ်လီၶုၵ်းၸႂ်လႆႈ ၵူႈၽြႃးပဵၼ်ၸဝ်ႈ သပ်ႉပပုတ်ႉထေ ဢႃႇဝသေတွႃႇ သပ်ႉပၵုၼေႇ ပုတ်ႉထၵုၼေႇ ဢႃႇဝသေတွႃႇ လူဝ်ႇလႆႈၶုၵ်းၸႂ်လႆႈ ၵုင်ႇၽြႃးပဵၼ်ၸဝ်ႈ ၵူႈသမ်ႇသႅၼ်းပိူင်ဝႃႈ ၵုင်ႇၽြႃးပဵၼ်ၸဝ်ႈ သူႇလဵဝ်ၵူၺ်းၼင်ႇၵဝ်ႇ ၸဝ်ႈၵေႃးတမ သူႇလဵဝ်ၼၼ်ႉၵူၺ်း ပေႃးတေဝၢၼ်းပရိၵ်ႈ ရတၼႃႇသုတ်ႈၼၼ်ႉ ႁႂ်ႈၶုၵ်းၸႂ်လႆႈ ၵုင်ႇၼမ်ႉၵတ်ႉတၢင်းယမ်မၼ်းၸဝ်ႈ ၵူႈၶေႃႈၶေႃႈ ၵူႈပိူင်ပိူင်ၼႆႉ ၼၼ်ႉၼၼ်ႉ တေလႆႈၵႂႃႇၶုၵ်းၸႂ်လႆႈတီႈလႂ်ၼၼ်ႉၼႆႉ တေလႆႈၵႂႃႇတႄႇပဵၼ်ၸဝ်ႈၸၢႆး ပဵၼ်ၸဝ်ႈသုမေႇထႃႇ လူမ်ႉတၢင်ၶူဝ်လႄႈ ပွႆႇၽြႃးပဵၼ်ၸဝ်ႈ တႆႇၶၢမ်ႈလူၺ်ႈတူဝ်မၼ်းၵႂႃႇ။ ဝၢႆးသေၼၼ်ႉ သမ်ႉယွၼ်းပဵၼ်ၽြႃးလႄႈ ၽြႃးပဵၼ်ၸဝ်ႈ တီႇပင်ႇၵရႃႇ ၸင်ႇပၼ်ၶေႃႈပူင်ဝႃႈ တေဢဝ်ၼႆႉၵႂႃႇ ၼႂ်းၶၢဝ်းတၢင်း 4 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ တေၶိုၼ်ႈပဵၼ်ၽြႃးမႃး ၸဝ်ႈၵေႃးတမၼၼ်ႉ တေဢွၵ်ႇၸိုဝ်ႈ တေၸပ်းၸိုဝ်ႈၸဝ်ႈ ၸဝ်ႈၽြႃးပဵၼ်ၸဝ်ႈ ၸဝ်ႈၵေႃးတမလႄႈ ပဵၼ်ၽြႃးမႃး ဝႃႈၼႆလႄႈ ပၼ် ပျႃႇတိၺ်ႇၸဝ်ႈၸိူဝ်းၼၼ်ႉမႃး ၼၼ်ႉၵေႃႈ လူဝ်ႇၶုၵ်းၸႂ်လႆႈပႃးဝႃႈ လႄႈ ၼႂ်းၼၼ်ႉ ပႃးမႃးႁၢင်ႈထႅင်ႈလၢႆလၢႆၼႆ ႁဝ်းတေယၢဝ်းၵႂႃႇယဝ်ႉ။ ပၼိထႃႇၼတေႃး ပထႃႇယ တထႃႇၵတသ်သ ဒသပႃႇရမီႇယေႃး ဒသဢုပပႃႇရမီႇယေႃး ဒသပရမတ်ႉထပႃႇရမီႇယေႃး ပၺ်ႇၸမႁႃႇပရိၸ်ႉၸႃႇၵေႇ တေလႆႈၶုၵ်းၸႂ်လႆႈလွင်ႈၽြႃးပဵၼ်ၸဝ်ႈ သၢင်ႈပႃႇရမီႇ 10 ပိူင် သၢင်ႈဢုပပႃႇရမီႇ 10 ပိူင် သၢင်ႈပရမတ်ႉထပႃႇရမီႇ 10 ပိူင် ပရိၸ်ႉၸႃႇၵ ႁႃႈပိူင် ၸရိယ သၢမ်ပိူင် ၸိူဝ်းၼၼ်ႉ တေၶုၵ်း လူဝ်ႇလႆႈၶုၵ်းၸႂ်လႆႈပၼ်မူတ်းမူတ်း ၵူႈဢၼ်ၵူႈမဵဝ်းဢႃႈ။ ပၺ်ႇၸမႁႃႇပရိၸ်ႉၸႃႇၵေႇ လေႃးၵထၸရိယ ၺႃႇတထၸရိယ မုထထၸရိယ တိ တိသေႃးၸရိယ ယဝ်ႉ ပသိမဘဝေ ၵပ်ႉပဝေႃးၵၼ်ႇတေႇ ဝႃႈ ပႃးမႃးၶေႃႈၼၼ်ႉၼႆႉ ပသိမဘဝေ ၵပ်ႉပဝေႃးၵၼ်ႇတေႇ ၼႂ်းၽဝၵမ်းလင်သုတ်းတႃႇမၼ်းၸဝ်ႈ လွင်ႈၸဝ်ႈတႄႇသၼ်ႇထေႇၼၼ်ႉၵေႃႈ တေလႆႈပႃး တေလႆႈၶုၵ်းၸႂ်လႆႈပႃး လွင်ႈၽြႃးဢလွင်းလူင်းတႄႇသၼ်ႇထေႇၼၼ်ႉ ၸွင်ႇမေႃၶုၵ်းၸႂ်လႆႈႁိုဝ်။ ၸွင်ႇတၵႃႇၶဝ်ယၢမ်ႈၶုၵ်းၸႂ်လႆႈႁိုဝ်။ ဢမ်ႇယၢမ်ႈၶႃႈ။ ပေႃးပဵၼ်ၵူၼ်းၵိူတ်ႇၼႂ်းတူင်ႇတၢင်ႇႁိမ်းႁွမ်းမိူင်းမႄႈမႄႈ တေလႆႈၶုၵ်းၸႂ်လႆႈၵႂၢမ်းၸဝ်ႈၼွင်ၶမ်းဢိတ်း။ ၼမ်ႉလဵၵ်းၼမ်ႉတွင်း ပေႃးၵတ်းငိုၼ်း ၼမ်ႉလဵၵ်းၼမ်ႉတွင်း ပေႃးၵတ်းငႅၼ်းငႅၼ်းမိူၼ်မူၺ်ၼႆႁိုဝ်လႃႇ။ မိူဝ်ႈၽြႃးဢလွင်းလူင်းတႄႇသၼ်ႇထေႇၼႆႉ မိူင်းၽီၵေႃႈ ၽီၵေႃႈႁၼ်ၵူၼ်း ၵူၼ်းၵေႃႈႁၼ်ၵၼ် ၽီၵေႃႈႁၼ် ၽီၵေႃႈႁၼ်ၵၼ် ၵူၼ်းၵေႃႈႁၼ်ၵၼ် ၵူၼ်းတေႃႇၵူၼ်းၵေႃႈႁၼ်ၵၼ် ၵူၼ်းၵေႃႈသမ်ႉႁၼ်ၽီ ၽီၵေႃႈႁၼ်ၵူၼ်း ၽီၵေႃႈႁၼ်သၢင် သၢင်ၵေႃႈႁၼ်ၵူၼ်း ၼၼ်ႉလႄႈ လူင်းၵႂႃႇလႄႈ ၼမ်ႉၵတ်ႉတၢင်းယမ် မိူဝ်ႈၽြႃးဢလွင်းလူင်းတႄႇသၼ်ႇထေႇၼၼ်ႉ ထၢတ်ႈမႆႈထၢတ်ႈလိူတ်ႇ ဢၼ်လိူတ်ႇလိူတ်ႇမႆႈမႆႈလူင်ၼၼ်ႉ လေႃးၵႃႉၼႆႉ သမ်ႉပေႃးၵတ်းယဵၼ်ၵႂႃႇပဵၼ်မူတ်းမူတ်းလႄႈလႃႇ။ ၵပ်ႉပဝေႃးၵၼ်ႇတေႇ လွင်းတႄႇသၼ်ႇထေႇဝႆႉၼၼ်ႉ ၸႃႇတိ မိူဝ်ႈၸဝ်ႈၵိူတ်ႇမႃးၵေႃႈ သမ်ႉလၢႆးၼၼ်ႉၼင်ႇၵဝ်ႇ ဢိင်ႇသၼ်ႇႁေၵႂႃႇ ပဵၼ်ၼင်ႇၵဝ်ႇ ဢိင်ႇသၼ်ႇ ၸိူဝ်းၼၼ်ႉ တေလႆႈၶုၵ်းၸႂ်လႆႈပႃးဝႃႈ မိူဝ်ႈၽြႃးဢလွင်းႁဝ်းၸဝ်ႈၵေႃးတမ ၵိူတ်ႇႁၼ်ၼႃႈမႃး ၼႃႈၽႃႉမိူင်းၵူၼ်းမႃးၼၼ်ႉ မိူဝ်ႈပၢၼ်မၼ်းၸဝ်ႈၸၢႆးၶိုၼ်ႈပဵၼ်ၸဝ်ႈ ၵိူတ်ႇပဵၼ်ၸဝ်ႈသိတ်ႉထၢတ်ႈမႃးၼၼ်ႉၼႆၵေႃႈ ၵူၼ်းဢၼ်တိုၵ်ႉၵိူတ်ႇယူႇၵေႃႈဢမ်ႇမီး၊ ဢၼ်ၵိူတ်ႇယဝ်ႉၵႂႃႇလၢႆလၢႆယဝ်ႉ ဢၼ်လုၵ်ႉတေသၼ်ႇထေႇထႅင်ႈၵေႃႈဢမ်ႇမီးဝႃႈ ယိုတ်းၵႂႃႇမူတ်းမူတ်းလႄႈ ထၢတ်ႈမႆႈထၢတ်ႈလိူတ်ႇလူင်ၼႂ်းလေႃးၵၼႆႉၵေႃႈ ယဵၼ်ၵႂႃႇၵူႈဢၼ်ၵူႈမဵဝ်း တွင်ႈသင်မိူင်းၽႆးမိူင်းငရၢႆးၵေႃႈ တင်းၵႆႉၵတ်းလႆႈယဵၼ်ၵႂႃႇ ယွၼ်ႉမၼ်းၸဝ်ႈၵွၼ်ႇ ဝႃႈၸွင်ႇလီဢၢမ်းၼႃႇ။ ဢၼ်ၼၼ်ႉ ၸႃႇတိလွင်းၵိူတ်ႇဝႃႈ။ မိူဝ်ႈလဵဝ်ၼႆႉ ႁဝ်းသမ်ႉၶုၵ်းၸႂ်လႆႈပႃးလူၺ်ႈလွင်ႈၸဝ်ႈသြႃႇသူမွၼ်း ၵိူတ်ႇတူၺ်းလႄႈ ႁဵတ်းၼႆလႄႈ တေႃႇသူတၵႃႇတၼ်းတွင်းဝႆႉႁိုဝ်။ တၼ်းတွင်း ဢႃႇယုၸဝ်ႈလႆႈထူၼ်ႈထိုင် 48 ယဝ်ႉ လိူဝ်သေမႄႈၸဝ်ႈၶႄႇၸူး ၶွင်ၸႃႇလႃႇၸွမ်း ဢဝ်လွင်ႈတေသတိမႃး ပဵၼ်မိူဝ်ႈလႂ် ၵိူတ်ႇမိူဝ်ႈလႂ် မႄႈၸဝ်ႈၶႄႇၸူး မိူဝ်ႈဢႃႇယု ၵူၺ်းၵႃႈ ဢၼ်ႁဝ်းႁႃးသြႃႇတၵႃႇ ၼႂ်းဝၼ်းၶၢဝ်းမိူဝ်ႈၼႆႉ ၶုၵ်းၸႂ်လႆႈၸဝ်ႈသြႃႇသူမွၼ်းတႄႉၵေႃႈ ဢမ်ႇတၢပ်ႈလူဝ်ႇၵႂႃႇပႄႉ ၶုၵ်းၸႂ်လႆႈမိူဝ်ႈတေသၼ်ႇထေႇ မိူဝ်ႈၵိူတ်ႇ လူဝ်ႇဝူၼ်ႉပႃး လူဝ်ႇဝူၼ်ႉႁၼ်ထိုင် ဢၼ်ၸဝ်ႈႁဵတ်းၵၢၼ် ၼႂ်းဝၼ်းၶၢဝ်းမိူဝ်ႈၼႆႉ ၸဝ်ႈသြႃႇသူမွၼ်းဝႃႈ ႁဵတ်းၵၢၼ်သင်ဢေႃႈၼႆ သူတၵႃႇလူဝ်ႇမေႃႁၼ်လီပၼ်ၶေႃႈၼႆႉ ၸွႆႈထႅမ်ၵႅမ်ၵမ်ႉ ႁဵတ်းပဵၼ်တၵႃႇတိင်ႇၵျွင်းႁွင်ႈဝတ်ႉၵႃႈၼႆႉ ၵႅၼ်ႇၵႅၼ်ႇၵိုမ်းၵိုမ်း ၸဝ်ႈၶဝ်တႄႉ တုၵ်းယွၼ်းၶေႃႈၼႆႉ ၶႂ်ႈလႆႈၶေႃႈၼႆႉ မုၼ်ၸဝ်ႈဢွၼ်ႇပၢၼ်မိူဝ်ႈလဵဝ် ၸိူင်ႉၸဝ်ႈသြႃႇသူမွၼ်းႁဝ်းဝႃႈၼႆၶႃႈလႄႈ ၸိူင်ႉၸဝ်ႈသြႃႇသူမွၼ်းႁဝ်း ပဵၼ်မုၼ်ၸဝ်ႈ ၸႃႇတိမိူင်းသူမွၼ်းၼႆႉ ၼင်ႈၵျွင်းသူမွၼ်းၶိုၼ်း ဢၼ်ဝႃႈၼႆၼႆႉ မၼ်းႁႃယၢပ်ႇၼမ်ၼႃႇ ၸွင်ႇႁႃယၢပ်ႇဢႃႈ ႁႃယၢပ်ႇ ၼၢၼ်းပဵၼ်ဢႃႈ ၼၢၼ်းမီး ႁၢင်ႈၽၢင်ၸဝ်ႈပိူၼ်ႈၵေႃႈ လဝ်ႈလဝ်ႈလူမ်းလဵဝ် ပေႃးၵူၼ်းၼုမ်ႇႁၼ်ၵေႃႈ ၶႂ်ႈလႆႈ ပေႃးၵူၼ်းထဝ်ႈႁၼ်ၵေႃႈ ပေႃးၶႂ်ႈဝႆႈ ၸွင်ႇလႆႈပဵၼ်ၼၼ်ၼႃႇ။ ပဵၼ်ၸိူင်ႉၼၼ်လႄႈ သမ်ႉတိုၵ်ႉဝႆႈႁၢင်ႈၵႃႈၼႆႉ မၼ်းတိုၵ်ႉၵိုၵ်းၼမ်ႉလိၼ်ႁိၼ်ၽႃ မိူင်းသူမွၼ်းၼႆႉ ၸွင်ႇတေတီႈလီဢဝ်ၵုင်ႇဢဝ်မုၼ်ၼၼ်ႉၼႃႇ။ ပဵၼ်တီႈလီဢဝ်ၵုင်ႇဢဝ်မုၼ်ၼႃႇ ၶႂ်ႈႁႂ်ႈႁူႉထိုင်ၵႃႈၶၼ်မၼ်း ပဵၼ်ယူႇႁိမ်းႁဝ်း မီးယူႇႁိမ်းႁဝ်း ၼေႃႇၼႂ်းလိၼ်ႁိၼ်ၼႂ်းၼမ်ႉမိူင်းႁဝ်းလႄႈ ပေႃးႁဝ်းဢမ်ႇႁူႉၵႃႈၶၼ်မၼ်း တိုၵ်ႉၵႂႃႇယိုၼ်ႈႁႃတီႈၵႆယူႇ ပေႃးၼႆတႄႉ တိုၵ်ႉၵႂႃႇႁႃ ၸိူင်ႉၸဝ်ႈၶဝ်လႄႈ ၵႆႉဝႃႈ ၵႆႉႁေႃးတြႃးလႄႈ မၢင်ၵေႃႉမၢင်လႄႈ ပိူၼ်ႈလႄႈသႂ်ႇၶိုၼ်ႈၼႂ်းၾဵတ်ႉသ်ပုၵ်ႉဝႃႈ ၼႂ်းတိၵ်ႉတွၵ်ႉဝႃႈ ၵူၼ်းႁဝ်းလႄႈ ၵႂႃႇႁႃဝႆႈၽြႃးမိူင်းၵႆၼႆႉၵႃႈ ဝႃႈႁိုဝ်ၵေႃႈ ၵႂႃႇႁႃဝႆႈၽြႃးမိူင်းၵႆ ၸဝ်ႈၶဝ်လူလိၵ်ႈလင်ႇၵႃႇႁေ ႁၼ်မႅၼ်ႈ ပိူၼ်ႈၼၼ်ႉၵႂႃႇလၵ်ႉဢဝ် တတ်းဢဝ်ပိတ်းပိတ်းပွတ်းပွတ်းၼႆ သႂ်ႇၵႂႃႇၼႂ်းတိၵ်ႉတွၵ်ႉၵေႃႈမီး သႂ်ႇၵႂႃႇၼႂ်းၾဵတ်ႉသ်ပုၵ်ႉၵေႃႈမီး ဢၼ်ပိူၼ်ႈလႄႈၵႂႃႇႁႃဝႆႈၽြႃးမိူင်းႁွင်ႇ မိူင်းၸၢၼ်း မိူင်းတႂ်ႈ မိူင်းၼိူဝ် ၸိူဝ်းၼၼ်ႉမၼ်းမီး ဢၼ်ၼၼ်ႉမၼ်းၸႂ်ႈၵႂၢမ်းသုၼ်ႇတူဝ်ၸဝ်ႈၶဝ်ဝႃႈ မၼ်းပဵၼ်ၸဝ်ႈသြႃႇမိူင်းလီသုတ်း ၸဝ်ႈသြႃႇသုစိၼ်ႇတႃႇ ၵျွင်းမိူင်းလီၼႂ်းသႅၼ်ဝီပုၼ်ႉတႅမ်ႈၼႆႉ တုၵ်ႉတႃၵွင်းမူးမိူင်းႁဝ်း ၽြႃးမိူင်းႁဝ်း သဝ်ၽင်ႇယွၵ်ႇ ပွၵ်ႈၶၢတ်ႇႁၵ်ႉယၢတ်ႇလႅဝ်ႉလူႉ ဢမ်ႇၶႂ်ႈၶိုၼ်ႈမႄး လူႉၸုၵုမ်းၵေႃႇ လႆႈႁၼ်ၵျွင်းတေႃႇၽြႃးပဵၼ်ၸဝ်ႈ သဝ်သဝ်သႃသႃသေၵွင်ႈ ၶႂ်ႈၶိုၼ်ႈႁဵတ်းၶိုၼ်ႈသၢင်ႈၵျွင်း ၵႂၢင်ႈလင်မႂ်ႇ ဢမ်ႇၶႂ်ႈမႄးသႂ်ႇဢၼ်ၵျႃႉ ပေႃးၼင်ႇႁၢင်ႈတဵမ်ၶေႃႈပဵၼ်တႃႇၼ ဢၼ်မျၢတ်ႈတေမၢတ်ႈၸူမ်းယုမ်ႇ ၸုမ်းႁူႉဢေးၼူၵ်ႇဢၢႆႁၢင်ႈသိူဝ်း ဝႃႈ ၸုမ်းႁူႉၽႂ်ၵေႃႈ ၸုမ်းႁူႉဢေးၼူၵ်ႇဢၢႆႁၢင်ႈသိူဝ်း ၵႂႃႇမိူဝ်းထႅင်ႈပိူၼ်ႈၵုမ်ၵေႃႇယေႃးယွင်ႈၽြႃးပိူၼ်ႈဝၼ်းၼႃႇတီႈ ႁေဝႃႈ ပေႃးလႆႈၵႂႃႇလူႇၵႂႃႇဝႆႈၽြႃးတီႈၵႆၼၼ်ႉ မၼ်းႁိုဝ်ပိုတ်ႇမႂ်ႇၵုသူဝ်ႇယႂ်ႇဢွၼ်ၶိုၼ်ႈမိူင်းၽီ ၽြႃးမိူင်းႁဝ်းၼႆႉ သဝ်သႃဝႆႉသူၶိူင်ႈၵုသူဝ်ႇမၼ်းပေႃးလီဝႃႈၼႆ ၼႆၶႃႈ။ ၼၼ်ႉၸဝ်ႈသြႃႇသုစိၵႃႇမိူင်းလီဝႃႈဝႆႉ။ ၼႆၵေႃႈ ၸဝ်ႈသြႃႇၵျွင်းသူၼ်မွၼ်း မီးဝႆႉၵႅၼ်ႇၵႅၼ်ႇၵိုမ်းၵိုမ်း တီႈၼႆႈယဝ်ႉ။ သူတၵႃႇလူဝ်ႇဝႆႉၵႃႈၶၼ်ၼႆႉ ယႃႇပေၵႂႃႇႁႃဝႆႉတၢင်းတီႈသိၼ် ၸဝ်ႈၵဝ်ႇၶႂ်ႈဝႃႈၼႆ။ ၶဝ်ႈသွမ်း ၸွင်ႇထိုင်ၵျွင်းၵူႈဝၼ်းၼႆႉ ဢမ်ႇထိုင်လႆႈၵူႈဝၼ်းၵေႃႈ 14 15 ဝၼ်းၼိုင်ႈပွၵ်ႈ လူဝ်ႇမေႃမႃးၵျွင်းၵၼ်ဢိတ်း ၸႃႉ။ 1 ၶူပ်ႇပီ ဝၼ်းၵိူတ်ႇၸဝ်ႈသြႃႇသူၼ်မွၼ်း 1 ၶူပ်ႇၺႃးၼိုင်ႈပွၵ်ႈၵၼ်ၼႆၵေႃႈ ပေႃးထိုင်ဝၼ်းၵိူတ်ႇၼႆ ဢွၼ်ၵၼ်မႃးသၼ်ႇသီႇသၼ်ႇသွင် ၽၵ်းပေႃးမၢၵ်ႇမီးမိူဝ်ႈ မိူဝ်ႈဝႆႉၵိၼ် ပေႃးဢမ်ႇပႄႉတုၵ်ႉတႃ ပေႃးဢမ်ႇၸႂ်ႈဝၼ်းၵိူတ်ႇၸဝ်ႈဝႃႈၼၼ်လႄႈ မၢင်ပွၵ်ႈမႃးလႄႈ ၺႃးၶဝ်ႈမႆႈၵိူဝ် ဝႃႈၼႆၵေႃႈ သွင်ၵိုင်ႇလႄႈ ပိူၼ်ႈၸဝ်ႈသူၼ်မွၼ်းၼႆႉ ထိုင်ဢဝ်ဢႃႈ။ ၼႆ ပၢႆသေလႄႈ ပိူၼ်ႈပဵၼ်မုၼ်ၸဝ်ႈၼုမ်ႇၼုမ်ႇဝႃႈၼႆ တၢင်းၵႂႃႇပိူၼ်ႈၼမ်ၼႃႇ မုၼ်ၸဝ်ႈၼုမ်ႇမႃးၼႆႉ ၽႂ်ၵေႃႈလူဝ်ႇၸႃႉၼႆ ၸဝ်ႈၶဝ်လွင်ႈတူၺ်း ၸႃႉဢၼ်ပိူၼ်ႈလူဝ်ႇမုၼ်ၸဝ်ႈၼုမ်ႇၼုမ်ႇၼၼ်ႉ မၼ်းၼမ်ၼႃႇ မၢင်တီႈပိူၼ်ႈပႆၸႂ်ႉထၢၵ်ႈပႆၵႂႃႇ ႁဵတ်းၵၢၼ်ဢၼ်ၼႆႉဢၼ်ၼၼ်ႉၼႆ ထဝ်ႈမီးၵွၼ်ႇၼေႃႈ။ ၸိူဝ်းၼၼ်ႉၼၼ်ႉ တၢင်းၵႂႃႇၶဝ်ၸဝ်ႈ မၼ်းၼမ်ၼႃႇလႄႈ ဢၼ်ၼႆႉ ပေႃးႁဝ်းဝႆႉၵႃႈၶၼ်ၵၼ် မၼ်းတေပဵၼ်ႁႃလႃႇ ပႃးၵႂႃႇၸွမ်းပိူၼ်ႈၼႆႉ ၸႃႉ။ ၼႆႉ ၵွပ်ႈၼၼ်လႄႈ ၸဝ်ႈၶဝ်ၶႂ်ႈဝႃႈၶေႃႈၼႆႉ ဝၼ်းၵိူတ်ႇၸဝ်ႈသြႃႇၵျွင်းသူၼ်မွၼ်း ထိုင်မႃးမိူဝ်ႈပီလႂ်ၵေႃႈ ႁႂ်ႈမေႃႁဵတ်းၵၼ် ပီမႂ်ႇတွင်းဝၼ်းၵိူတ်ႇမၼ်းၸဝ်ႈႁဵင်ၵႃႈ ဢမ်ႇၸႂ်ႈဝၼ်းၵိူတ်ႇၵေႃႈ 14 15 ဝၼ်းၼိုင်ႈပွၵ်ႈ ပၼ်ႇပုတ်ႈၵၼ် ႁႂ်ႈၶုၵ်းၸႂ်လႆႈၵျွင်းမၢၵ်ႇဢိတ်းၼႆႉ။ ႁဝ်းလွင်ႈလူၺ်ႈတၵႃႇၵျွင်းၽြႃးပဵၼ်ၸဝ်ႈ ၸဝ်ႈၵေႃးတမ ပဵၼ်ၽြႃးမႃးယဝ်ႉ တၵႃႇၵေႃႉၼိုင်ႈ ၼပ်ႉယမ်ၸဝ်ႈဢေႃႈ လူႇၵျွင်းလူင်လင်ၼိုင်ႈ ႁဝ်းလွင်ႈလူၺ်ႈၵျွင်းသူၼ်မွၼ်းၼႆႉ တၵႃႇၵေႃႉလူင်လူင်တႄႉ ဢမ်ႇၸႂ်ႈဝႃႈၼႆ ဢွၵ်ႇမႃးၼႆႉ ပဵၼ်ၸဝ်ႈသြႃႇၵျွင်းသူၼ်မွၼ်း ဢဝ်ၼမ်ႉၼႃႈႁႂ်ႈသၢင်ႈ ပွင်ႁႂ်ႈသၢင်ႈၶိုၼ်ႈမႃးယဝ်ႉ။ ၵူၺ်းၵႃႈ တၵႃႇဢၼႃႇတပိင်ႇဝႃႈၼၼ်ႉ လူႇၵျွင်းၸေႇတဝုၼ်ႇဢၼ်ဝႃႈၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈမီး ပေႃးၽြႃးပဵၼ်ၸဝ်ႈမႃးလိုဝ်ႈမႃးသဝ်းမီး တီႈၵျွင်း ဢၼ်မၼ်းလူႇဝႆႉၼၼ်ႉၼႃႇ ၼိုင်ႈဝၼ်းမၼ်းမိူဝ်းၵျွင်းသၢမ်ပွၵ်ႈ သၢမ်ပွၵ်ႈဝႃႈ။ ၵၢင်ၼႂ် ဢဝ်တၢင်းၵိၼ်တၢင်းယမ်ႉ ဢၼ်ၵိုင်ႇလႅပ်ႈၵၢင်ၼႂ်သေ မိူဝ်းလူႇ။ ၵၢင်ဝၼ်း ဢဝ်တၢင်းၵိၼ်တၢင်းယမ်ႉ ဢၼ်ၵိုင်ႇလႅပ်ႈၵၢင်ဝၼ်းၼႆ မိူဝ်းလူႇ။ ၵၢင်ၶမ်ႈ ဢဝ်ၼမ်ႉၵတ်းၼမ်ႉယဵၼ်ၼႆ မိူဝ်းလူႇ မိူဝ်းၵၢပ်ႈ မိူဝ်းၼင်ႈ ထွမ်ႇတြႃးဝႃႈ။ ၽူႈမၢၵ်ႈလူင် ဢၼႃႇထပိၼ်ႇၼႃႇ ၼိုင်ႈဝၼ်းမိူဝ်းလၢႆၵျွင်းလၢႆပွၵ်ႈဝႃႈ။ ႁဝ်းၼိုင်ႈပီလၢႆပွၵ်ႈဝႃႈ။ ဝူၼ်ႉမၼ်းဢိတ်း ႁႂ်ႈဝႆႉၵႃႈၶၼ်သႃႇသၼႃႇ။ ဢၼ်ပၼ်တၢင်းၵတ်းယဵၼ်တေႃႇပီႈၼွင်ႉၵူၼ်းမိူင်းၼႆႉ ပဵၼ်မုၼ်ၸဝ်ႈၸိူဝ်းၼႆႉ ၶဝ်ႈၸႂ်ဢႃႈ။ ႁႂ်ႈလုၵ်ႈဢွၼ်ႇၼႂ်းဝၢၼ်ႈၼႂ်းသူၼ် မေႃလိၵ်ႈမႃးၼႆၵေႃႈ ဢီးဢဝ်မုၼ်ၸဝ်ႈဝႆႉၼႃႇၼႄႇ။ မုၼ်ၸဝ်ႈၸိူဝ်းၼႆႉ ဢွၼ်ႁူဝ်ၼမ်ၼႃႇ ႁႂ်ႈလုၵ်ႈဢွၼ်ႇပႆႇလႆႈဢေႃးၵႃႇသၸိူဝ်းၼၼ်ႉ လႆႈဢေႃးၵႃႇသမႃး ႁႂ်ႈၶဝ်မေႃဝႆႈၽြႃး ႁႂ်ႈၶဝ်မေႃထွမ်ႇတြႃး ႁႂ်ႈၶဝ်မေႃၼပ်ႉယမ်သင်ႇၶႃႇ ႁႂ်ႈၶဝ်မေႃပႂ်ႉပႃးၽိင်ႈငႄႈၸိူဝ်ႉၶိူဝ်း ဢၼ်ဝႃႈၼႆၸိူဝ်းၼႆႉ ပဵၼ်မုၼ်ၸဝ်ႈၸိူဝ်းၼႆႉ ႁဵတ်းမုၼ်ၵူၼ်းၼႃႇၼၼ်ႉ ၸႂ်ႈဝႃႈဢမ်ႇၸႂ်ႈဢႃႈ။ ၸိူဝ်းၼၼ်ႉ မၼ်းပဵၼ်ၵႃႈၶၼ်မုၼ်ၸဝ်ႈဢႃႈ။ သႂ်ႇၵႃႈသႂ်ႇမႃး ၼမ်ႉတီႈၵႆ ဢမ်ႇလွင်ႈၶေႃးႁႅင်ႈ ဝၢင်းၵေႃႈ လူဝ်ႇဝူၼ်ႉပႃးဢိတ်းၶဝ်ၼၼ်ႉၵေႃႈ မၢင်ပွၵ်ႈမၢင်လႂ် လႆႈၵႆႉယိုၼ်းတီႈၵႆၼႃႇ ဢႃႇလႃႇဢိတ်းၼိုင်ႈ။ ဝူဝ်းဝၢၼ်ႈၼႆႉ ဢမ်ႇသူႈၵိၼ်ယိူဝ်ႈႁိမ်းဝၢၼ်ႈၼၼ်ႉ ဝႃႈၼႆၵၼ်ၼေႃႈ ဝႃႈၼႆ။ ပေႃးပဵၼ်ၼၼ်မႃးလႄႈ ၵေႃႈ မုၼ်ၸဝ်ႈသူၼ်မွၼ်း သူပၢႆႈၵႂႃႇပႆတၢင်ႇတီႈ ၵွပ်ႈၼၼ် ၸဝ်ႈသြႃႇသူၼ်မွၼ်း မႃးပဵၼ်မုၼ်ၸဝ်ႈသူၼ်မွၼ်း ယဝ်ႉႁဵၼ်းၵႂၢမ်း ပဵၼ်ႁူဝ်ပဝ်ႈမိူင်းသင်ႇၶႃႇၵေးသီး ပဵၼ်ႁူဝ်ပဝ်ႈသင်ႇၶႃႇမိူင်းၵေးသီး။ လိူဝ်သေၼၼ်ႉ လွင်ႈမၼ်းပဵၼ်ႁူဝ်ပဝ်ႈဝႆႉ ႁဵတ်းၵမ်းၼိုင်ႈ ဢၼ်မၼ်းႁၵ်ႉလုၵ်ႈၼွင်ႉတပႄး မေႃလုၵ်ႈၼွင်ႉတပႄး ၵႂႃႇသူင်ႇသွၼ်လိၵ်ႈတီႈၼၼ်ႈတီႈၼႆႈ ဢၼ်ဝႃႈၼႆၸိူဝ်းၼၼ်ႉ မၼ်းမီးၵႃႈၶၼ်ၼႃႇၼႃႇ မုၼ်ၸဝ်ႈၵူႈပႃးၵူႈႁဵတ်းလႆႈၸိူဝ်းၼၼ်ႉ သူၵေႃႈၵႂႃႇဝူၼ်ႉတူၺ်းလီလီၼႃႇ။ ယွၼ်ႉၼၼ်လႄႈ ၸဝ်ႈသြႃႇႁဝ်းသူၼ်မွၼ်း မီးမႃးၸိူင်ႉၼႆ ဢႃႇယု 48 လႄႈၼႆႉ မီးမႃးဝၼ်းၵိူတ်ႇၸိူင်ႉၼႆ ၺႃးမိူဝ်ႈဝၼ်းၵိူတ်ႇလႄႈ မႃးဢွၼ်ၵၼ်မႃး တူင်ႉတဵင်ႈသၼ်ႇသဝ်သေ ႁဵတ်းသၢင်ႈၵေႃႈ ၸူမ်းၸွမ်းယဝ်ႉ။ ၵူၺ်းၵႃႈ ဢမ်ႇၸႂ်ႈဝၼ်းၵိူတ်ႇမၼ်းၸဝ်ႈၵေႃႈ ယႃႇပေလူင်ပေလိုမ်းၼႆ ၶႂ်ႈသင်ႇလၢတ်ႈတၵႃႇပီႈၼွင်ႉမိူင်းသူၼ်မွၼ်း တၵႃႇပီႈၼွင်ႉဝတ်ႉသူၼ်မွၼ်း ၵႃႈၼႆႉ ဢိတ်းဢွၼ်ႇဢွၼ်ႇၼိုင်ႈလႄႈ ႁဝ်းၶိုၼ်းမႄးသိုပ်ႇလၢတ်ႈလူၺ်ႈလွင်ႈဝၼ်းၵိူတ်ႇၸဝ်ႈသြႃႇ။ ဝၼ်းၵိူတ်ႇဢၼ်ဝႃႈၼႆႉ သြႃႇထိုင်ထႃႇဝႃႈ တေလႆႈဝႆႉၵႃႈၶၼ်ၼေႃႈ။ ဝၼ်းၵိူတ်ႇႁဝ်းၸဝ်ႈၵဝ်ႇၼၼ်ႉ ႁဵတ်းသင်လႄႈ လူဝ်ႇလႆႈဝႆႉၵႃႈၶၼ်မၼ်းလႃႇ။ ႁဝ်းၸဝ်ႈၵဝ်ႇ ၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉ ဢၼ်ဝႃႈၼႆႉ ၸွင်ႇၵၢမ်ႇလီမုၼ်မၢၵ်ႈဢႃႈ၊ ၵၢမ်ႇလီမုၼ်မၢၵ်ႈ။ မႃးပဵၼ်ၵူၼ်းၼိုင်ႈၵေႃႉလႄႈ ပဵၼ်သတ်းဢွၼ်ႇၼိုင်ႈတူဝ် သူတၵႃႇ ၸၢမ်းဝူၼ်ႉတူၺ်းလီလီ။ ႁဝ်းလွင်ႈတူၺ်း ၼူၵ်ႉဢွၼ်ႇ ၼႆႇဢွၼ်ႇ ၵႆႇဢွၼ်ႇ ၸွၼ်ႈဢွၼ်ႇ ၵေႃႈပိူၼ်ႈၵေႃႈမီးလုၵ်ႈမီးလၢင်းႁင်းပိူၼ်ႈ၊ ပိူၼ်ႈၵေႃႈတႄႇၽဝတႄႇၸၢတ်ႈဢဝ်ပၢၼ်ႁင်းပိူၼ်ႈ။ ၵူၺ်းၵႃႈ ၽဝၸၢတ်ႈပၢၼ်သတ်းဢွၼ်ႇၸိူဝ်းၼၼ်ႉ မၼ်းၶၢၼ်ၸႂ်ၼၼ်ႉၼႃႇ။ ၶဝ်ႈၵၢတ်ႇၼႆႉၵေႃႈ ၸွင်ႇမီးၽႃႈႁူမ်ႇဢႃႈ၊ မီး။ ယဝ်ႉယူႇ ၶူဝ်းၼုင်ႈၶဝ် ဢၼ်ၸပ်းတူဝ်ၸပ်းႁၢင်ႈ တေႃႇသူႈတေႃႇသၢၼ်ၼၼ်ႉၼႃႇ ၶူၼ်ၶဝ်ၼၼ်ႉၵူၺ်းဢႃႈ။ မႅဝ်းၵေႃႈမိူၼ်ၼၼ်၊ မႃၵေႃႈမိူၼ်ၼၼ်၊ ဝူဝ်းၵေႃႈမိူၼ်ၼၼ်။ ၵတ်းၼႃႇ မီးၽႃႈသႂ်ႇၶႆႇဢွၵ်ႇမႃး ၼႆၵေႃႈ တွင်းၶဝ်မေႃ ၼၼ်ႉၵေႃႈဢမ်ႇမေႃ။ ပေႃးဝႃႈ သတ်းဢၼ်ဝႃႈၼၼ်ႉ မၼ်းၶၢၼ်ၸႂ်ၼႃႇ။ ပၢႆသေလႄႈ သၽႃႇဝ ယႃႇသီႇလူင်ၸိူဝ်းၼၼ်ႉ ပဵၼ်ၽေး ႁုၵ်းၽေးႁၢႆႉ တေႃႇၶဝ်ယူႇယႃႇယႃႇ ၵူၺ်းသေဢမ်ႇၵႃး ၵမ်းၼႆႉသမ်ႉ ၾႆးမႆႈပႃႇ။ ၵမ်းၼႆႉ သတ်းတူဝ်ယႂ်ႇၸိူဝ်းၼၼ်ႉ မႃးပေႉၵိၼ်။ မၢင်ပွၵ်ႈ သတ်းတူဝ်ယႂ်ႇ ပေႉၵိၼ်ၵူၺ်းဢမ်ႇၵႃး ၵူၼ်းၸမ်ႉ တူဝ်ယႂ်ႇယႂ်ႇၸိူဝ်းၼႆႉၵေႃႈ သမ်ႉၵႂႃႇပေႉၵိၼ်ၶဝ်ထႅင်ႈ။ ၼႆႉ ဢီႇၵုၵ်ႉမီးၼႂ်းလိၼ်မုၼ်း လမ်သွၵ်ႈႁႃ။ မႅင်းမၼ်းမီးၼႂ်းပိုင်ႈလိၼ်မုၼ်း လမ်သွၵ်ႈႁႃ။ သမ်ႉဝႃႈၼၼ်လႄႈ ပၼ်တုၵ်ႉၶၶဝ်ၸိူဝ်းၼၼ်ႉ တွင်းၶၢၼ်ၸႂ်ဢႃႈ၊ ၶၢၼ်ၸႂ်ၵွပ်ႈၼၼ်လႄႈ ပေႃးဝႃႈ သတ်းဢၼ်ဝႃႈၼႆႉ မၼ်းထၢင်ႇတႅမ်ႇၼႃႇ။ မၼ်းဢမ်ႇႁူႉလွင်ႈတုၵ်ႉလွင်ႈယၢၵ်ႈသင်၊ ဢဝ်တႃႇဢဝ်လီ ဢဝ်ၸႃႉႁဵတ်းၶီ ဢဝ်လီႁဵတ်းသိူဝ်းလႄႈ ယူႇလူင်ၼႂ်းထိူၼ်ႇၼႂ်းပႃႇ ၼႂ်းႁူၺ်ႈၼႂ်းႁွင်ႈ ၼႂ်းလိၼ်ၼႂ်းပိုင်ႈ ၼႂ်းလိၼ်ၼႂ်းႁူင်းၼႂ်းႁၢင်ႈၸိူဝ်းၼၼ်ႉ ၶၢၼ်ၸႂ်ၼႃႇ ပေႃးတေသင်ႇထႅပ်ႈၵူၼ်း။ ယဝ်ႉ ၸိူဝ်းႁဝ်းပဵၼ်ၵူၼ်းၼႆႉတႄႉၵေႃႈ ၵိူတ်ႇႁၼ်ၼႃႈၽႃႉမိူင်းၵူၼ်းမႃးယဝ်ႉၼႆၵေႃႈ မႄႈၵဵပ်း ပိူၼ်ႈၸွႆႈထႅမ်လုမ်းလႃးၵဵပ်းပၼ်ႁဝ်းဢေႃႈ။ ပေႃႈၵဵပ်း မႄႈၵဵပ်း ၶုၼ်မိူင်းၶဝ်သမ်ႉ ႁဵတ်းႁူင်းယႃတမ်းဝႆႉပၼ်ႁဝ်းဢေႃႈ။ ယူႇမီးၵိၼ်ဝၢၼ်မႃးၵေႃႈ ႁႂ်ႈၵႂႃႇၶိုၼ်ႈႁူင်းယႃလႆႈ။ ၼင်ႇႁိုဝ်ႁဝ်း ၼမ်ႉငိူဝ်ႈႁဝ်းတေယွတ်ႈလီၵေႃႈ ပိူၼ်ႈတင်ႈႁူင်းႁဵၼ်းပၼ်ႁဝ်း ၸၼ်ႉငဝ်ႈဝႃႈ ၸၼ်ႉၵၢင်ဝႃႈ ၸၼ်ႉသုင် ဢၼ်ဝႃႈၼႆၸိူဝ်းၼၼ်ႉ ႁႂ်ႈႁဝ်းလၵ်းလႅမ်မႃးၼၼ်ႉ ပိူၼ်ႈၶပ်ႉၶိုင် ႁၢင်ႈႁႅၼ်းပၼ်ႁဝ်းဢေႃႈ။ ၵူၼ်းတေႃႇၵူၼ်း မီးမဵတ်ႉတႃႇၵရုၼႃႇၼိူဝ်ၵၼ်လႄႈ ၸွႆႈထႅမ်ၵၼ်ၸိူဝ်းၼၼ်ႉ ဢၼ်ဝႃႈၼႆၼၼ်ႉ ႁဝ်းၵၢမ်ႇလီမုၼ်မၢၵ်ႈလိူဝ်သတ်းၶဝ်တႄႉတႄႉဝႃႈဝႃႈ။ ဢၼ်ၶၢၼ်ၸႂ်လိူဝ်သတ်းၼၼ်ႉ သမ်ႉမီးထႅင်ႈ ၽဵတ်ႇ ဢၼ်ဝႃႈၼႆၼၼ်ႉ ဢီႈသင်ၵေႃႈ ၽဵတ်ႇၵေႃႈၶၢၼ်ၸႂ် လႄႈ ဢၼ်ၶၢၼ်ၸႂ်လိူဝ်ၽဵတ်ႇၼၼ်ႉ သမ်ႉမီးငရၢႆး ဢၼ်ဝႃႈၼႆၼၼ်ႉထႅင်ႈ။ ငရၢႆးၼၼ်ႉၵေႃႈၶၢၼ်ၸႂ်။ ၵွပ်ႈပိူဝ်ႈၼၼ်လႄႈ ပေႃးသွၼ်တႅၵ်ႈ ငရၢႆးဝႃႈ ၽဵတ်ႇဝႃႈ သတ်းဝႃႈၼႆၸိူဝ်းၼၼ်ႉ ၵူၼ်းႁဝ်းၼႆႉ ၵၢမ်ႇလီမုၼ်မၢၵ်ႈၼႃႇတႄႉတႄႉလႄႈ ၸင်ႇလႆႈမႃးၵိူတ်ႇပဵၼ်ၵူၼ်း။ ၵွပ်ႈပိူဝ်ႈမၼ်းပဵၼ်မိုဝ်ႉလီဝၼ်းၵႃႈ မိုဝ်ႉသႃႈဝၼ်းႁူင်တႃႇႁဝ်းလႄႈ ႁဝ်းၸင်ႇၵိူတ်ႇမႃးပဵၼ်ၵူၼ်းဝၼ်းၼၼ်ႉ။ မိူၼ်ၸဝ်ႈသြႃႇႁဝ်း ၵျွင်းသူၼ်မွၼ်း ပေႃးလွင်ႈတူၺ်းၼႃႈဝၼ်းၵိူတ်ႇၸဝ်ႈလႄႈ ပဵၼ်လိူၼ် 3 ဢွၵ်ႇ 1 ၶမ်ႈၼႆၵေႃႈ မႃးပဵၼ်ၵိူတ်ႇႁၼ်ၼႃႈၽႃႉမိူင်းၵူၼ်း မိူဝ်ႈလိူၼ် 3 မၢၵ်ႇ 1 ၶမ်ႈၼႆႉ ပဵၼ်ဝၼ်းဝိသႃႇၵမင်ႇၵလႃႇ ဝၼ်းၵိူတ်ႇတႃႇၸဝ်ႈသြႃႇၵျွင်းသူၼ်မွၼ်းယဝ်ႉၼႆ ႁဝ်းလူဝ်ႇပွင်ႇၸႂ်ပၼ်ၸိူင်ႉၼၼ်ဢေႃႈ။ ႁဝ်းႁႃးၸိူဝ်းၼႆႉၵေႃႈ ၶူပ်ႇပီၼိုင်ႈပွၵ်ႈ ၶိုၼ်းၶွပ်ႈယူႇႁင်းၽႂ်ႁင်းမၼ်း။ ၵမ်းၼႆႉ ၵူၼ်းႁဝ်းတၢင်းႁူႉပိူင်ႈၵၼ်ၸိူင်ႉႁိုဝ်လႃႇၼႆ ၵူၼ်းႁဝ်းၸိူဝ်းဢၼ်မီးတၢင်းႁူႉၸိူဝ်းၼၼ်ႉ ၵွပ်ႈပိူဝ်ႈႁဝ်းၵၢမ်ႇလီမုၼ်မၢၵ်ႈ ၸၢတ်ႈၵွၼ်ႇဝၼ်းလင် ႁဝ်းမီးၵုသူဝ်ႇမႃးလႄႈ ႁဝ်းၸင်ႇမႃးၵိူတ်ႇပဵၼ်ၵူၼ်းၼႆႉ။ ၼင်ႇႁိုဝ်ၵုသူဝ်ႇႁဝ်းတေသိုပ်ႇလီၵႂႃႇ ဝၼ်းၶၢဝ်းမိူဝ်းၼႃႈထႅင်ႈၼၼ်ႉၵေႃႈ ၽွင်းယၢမ်းဝၼ်းၵိူတ်ႇႁဝ်းၼၼ်ႉ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်ၵုသူဝ်ႇၼႆ သမ်ႉမီးတၢင်းႁူႉၸိူင်ႉၼႆလႄႈ ၼႂ်းၽူႈမီးတၢင်းႁူႉၸိူဝ်းၼၼ်ႉ မိူၼ်မိူဝ်ႈၼႆႉ ၸဝ်ႈသြႃႇႁဝ်း ၵျွင်းသူၼ်မွၼ်း ထမ်းလၢတ်ႈၼႄသူတၵႃႇဝႃႈ မိူဝ်ႈၼၼ်ႉမိူဝ်ႈၼႆႉ ပဵၼ်ဝၼ်းၵိူတ်ႇၵဝ်ၼႆ ၸင်ႇဝႃႈ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇဝၼ်းလင် မုၼ်ၼႃႁွင်းမႃးလႄႈ မုၼ်လီၵုသူဝ်ႇၵၢမ်ႇႁဝ်း ႁွင်းလင် ပေႃးဝႃႈၸၢတ်ႈႁဝ်းမႃးလႄႈ ႁဝ်းမႃးၸင်ႇလႆႈမႃး ၵၢမ်ႇလီမုၼ်မၢၵ်ႈ မႃးၵိူတ်ႇပဵၼ်ၵူၼ်းလႄႈ ၸႂ်ႈယဝ်ႉ။ ၼင်ႇႁိုဝ်တေသိုပ်ႇၵၢၼ်လီၵႂႃႇမိူဝ်းၼႃႈထႅင်ႈ ၼင်ႇႁိုဝ်မိူဝ်းၼႃႈတေလီၵႂႃႇထႅင်ႈၼၼ်ႉ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်ၵုသူဝ်ႇ ဢၼ်ဝႃႈၼႆႉ တၢင်းႁူႉၶေႃႈၼႆႉ တၢင်းယုမ်ႇယမ်ၶေႃႈၼႆႉ မၼ်းလွင်ႈယႂ်ႇ။ ယွၼ်ႉၵႃႈၽွင်ႈသမ်ႉ ၸႂ်ႈၸိူင်ႉၼၼ် မိူဝ်ႈၼႆႉပဵၼ်ဝၼ်းၵိူတ်ႇၵဝ်ဢေႃႈ ၵႂႃႇႁႃ ႁွင်ႉၸိူဝ်းႁူမ်ႈႁၢင်ႈၸိူဝ်း ဢူၺ်းၵေႃႉဢူၺ်းသေၵၼ် ယၢမ်ႈၵိၼ် ယၢမ်ႈသူတ်းႁူမ်ႈၵၼ်ၸိူဝ်းၼႆႉ ၵႂႃႇႁႃၵိၼ်လဝ်ႈဝႃႈ ၵိၼ်ယႃႈဝႃႈၼႆ ၸိူဝ်းၼၼ်ႉၵေႃႈသမ်ႉမီး ႁွင်ႉၵႂၢမ်းဝႃႈၼႆ ဢဝ်တၢင်းမူၼ်ႈတၢင်းပျေႃႇသႂ်ႇၼႂ်းၽဝၼင်ႇတၢႆ တၢင်းမူၼ်ႈတၢင်းပျေႃႇၸိူဝ်းၼၼ်ႉ သမ်ႉႁဵတ်းသင်ပွင်ႇလွင်ႈလႃႇၼႆ မၼ်းထႅင်ႈႁႅင်းႁႂ်ႈႁဝ်းၸဝ်ႈၵဝ်ႇႁဵတ်းၵုသူဝ်ႇႁႃႉ၊ မၼ်းထႅင်ႈႁႅင်းႁႂ်ႈႁဝ်းၸဝ်ႈၵဝ်ႇႁဵတ်းဢၵုသူဝ်ႇႁႃႉ၊ ထႅင်ႈႁႅင်းရႃႇၵမႃးႁႃႉ၊ ထႅင်ႈႁႅင်းၵုသလမႃးႁႃႉၼႆ ထတ်းတူၺ်း။ ပေႃးဝႃႈဢွၼ်ၵၼ်ၵႂႃႇႁႃၵိၼ်လဝ်ႈၵိၼ်ယႃႈ လႄႇထိူၼ်ႇလႄႇပႃႇ ဝၼ်းၵိူတ်ႇၵဝ်မိူဝ်ႈၼႆႉ မႃးလႄႈ ၸိူဝ်းဢူၺ်းၵေႃႉႁူမ်ႈၵိၼ်ႁူမ်ႈယမ်ႉၵၼ်ၸိူဝ်းၼၼ်ႉ မႃးၵိၼ်ၵျေႃႇလႄႈႁဝ်း ပေႃးဝႃႈၼႆၵေႃႈ ၸွင်ႇပႃးတၢင်းႁူႉ ပႃးတၢင်းႁူႉ ဢၼ်တႃႇတေႁဵတ်းၵၢၼ်ႁၢႆႉဝႆႉ ၵၢၼ်လီ ဢမ်ႇပေႃးၶုၵ်းၸႂ်လႆႈ။ ၵမ်းၼႆႉ ႁဵတ်းသင်ပွင်ၶိုၼ်းၼေႃႈ၊ ၶိူင်ႈၵိၼ်တၢင်းၵိၼ်ၼၼ်ႉ ႁဝ်းၵိၼ်ၸိူဝ်းၼၼ်ႉ သမ်ႉတေထႅင်ႈႁႅင်းႁႂ်ႈႁဝ်းမဝ်းမဵင်း လိုမ်းၶိင်းလိုမ်းတူဝ်လိုမ်းႁၢင်ႈဢေႃႈ။ ထႅင်ႈတႃၼိုင်ႈၵေႃႈ ထႅင်ႈႁႅင်းရႃႇၵတၼ်ႇႁႃႇ ယႂ်ႇၶိုၼ်ႈမႃးဢေႃႈ။ ပေႃးဝႃႈၼႆ ၸွင်ႇလီဢေႃႈ။ ဢမ်ႇလီ။ ယွၼ်ႉၼၼ်လႄႈ ဝၼ်းၵိူတ်ႇၸဝ်ႈၵဝ်ႇ မိူဝ်ႈပဵၼ်ဝၼ်းလီလူင်ၼၼ်ႉ ႁဝ်းၸဝ်ႈၵဝ်ႇ လူဝ်ႇသိုပ်ႇႁဵတ်းၵၢၼ်လီ ဢၼ်ဝႃႈၼႆ ၸိူဝ်းၸဝ်ႈသြႃႇသူၼ်မွၼ်း ႁဵတ်းသၢင်ႈႁၢင်ႈပွင် ပၢင်ပွႆးဝၼ်းၵိူတ်ႇမၼ်းၸဝ်ႈၼႆႉ မၼ်းမႅၼ်ႈ။ ၵွပ်ႈပိူဝ်ႈဝႃႈ ဝၼ်းလီမီးမင်ႇၵလႃႇ တႃႇမၼ်းၸဝ်ႈလႄႈ မၼ်းၵိူတ်ႇပဵၼ်မုၼ်ၸဝ်ႈမႃး ၵိူတ်ႇပဵၼ်ၽဝၵူၼ်းမႃး ၼိုင်ႈၸူဝ်ႈၼိုင်ႈၸၢတ်ႈႁေ ၸင်ႇလႆႈမႃးလီမႃးပဵၼ် မႃးၵတ်းမႃးယဵၼ်ၼႆ ၸႂ်ႈယဝ်ႉ။ ပေႃးၼၼ်ၵေႃႈ ၵၢၼ်လီၵုသူဝ်ႇ ဢၼ်ၸဝ်ႈသြႃႇသူၼ်မွၼ်းႁဝ်း ဢၼ်တၵႃႇႁဝ်းၶဝ် ၵျွင်းသူၼ်မွၼ်း ဢွၼ်ၵၼ်ႁဵတ်းသၢင်ႈပွင်ပၼ် ၽွင်းပၢင်ပွႆးဝၼ်းၵိူတ်ႇၸဝ်ႈသြႃႇၼႆႉ ၼိုင်ႈ ဢွၼ်ၵၼ်ၶၢမ်ႇသိၼ်ၽၢင်ထမ်း၊ သွင် ၵၢၼ်ႁဵတ်းၵၢၼ်ၸႃႇၵ လဵင်ႉလူ၊ သီႇ ႁဵတ်းၵၢၼ်ဝေႇယႃႇဝိတ်ႉသ ႁပ်ႉတွၼ်ႈၶႅၵ်ႇပီႈၼွင်ႉ တီႈၸမ်တီႈၵႆလႄႈ ၸွႆႈထႅမ်လဵင်ႉလူ တမ်းၶဝ်ႈလီၽၵ်းဝၢၼ်ပၼ်ပိူၼ်ႈ။ ႁႃႈ မႃးသမ်ႉႁဵတ်းပၢင်ပွႆးပထၢၼ်းႁေ မိူဝ်ႈလဵဝ်သမ်ႉ ပႃးမုၼ်ၸဝ်ႈမႃးႁေႃးတြႃးႁေ ထွမ်ႇတြႃးထႅင်ႈႁေ လႆႈတၢင်းႁူႉထႅင်ႈႁေ ဢၼ်ဝႃႈၼႆၸိူဝ်းၼႆႉ မၼ်းပဵၼ်ၵၢၼ်လီမူတ်းမူတ်း။ ၼႂ်းၵႃႈ ၵၢၼ်ဢၼ်ၸၢင်ႈၸွႆႈထႅမ်ႁႂ်ႈၵူၼ်းႁဝ်းၼိုင်ႈၵေႃႉ ဢႃႇယုယၢဝ်းၼၼ်ႉ ပႃးၵၢၼ်ၵုသူဝ်ႇ၊ ပႃးႁၢင်ႈၵေႃႈ ၵၢၼ်ၵုသူဝ်ႇ။ ႁႂ်ႈၵူၼ်းၼိုင်ႈၵေႃႉ ဢႃႇယုယၢဝ်းမႃးယဝ်ႉ ပေႃးၼႆၵေႃႈ ၵူၼ်းႁဝ်းၼိုင်ႈၵေႃႉ သတ်ႉတဝႃႇႁဝ်းၼိုင်ႈတူဝ်ၼၼ်ႉ မၼ်းယူႇလူၺ်ႈၵၢၼ်ၵုသူဝ်ႇ ႁင်းၽႂ်ႁင်းမၼ်းလႄႈ ပဵၼ်တူဝ်ပဵၼ်ၸႂ်မႃး ၸိူင်ႉၼၼ်။ ၼႂ်းၵႃႈ ဢၼ်ၸၢင်ႈႁႂ်ႈဢႃႇယုယၢဝ်းၼၼ်ႉ ႁဝ်းလူဝ်ႇသင်လၢႆလၢႆၼႆႉ ပေႃးဢဝ်ဢၽိထမ်ႇမႃႇဝႃႈလႆႈ လူဝ်ႇသီႇမဵဝ်း၊ ၵၢမ်ႇႁေ ၸႂ်ႁေ ဢုတုႁေ ဢႃႇႁႃႇရႁေ လူဝ်ႇလၢႆမဵဝ်း၊ သီႇမဵဝ်း။ ၵၢမ်ႇႁဝ်း ၼင်ႇႁိုဝ် ၵုသူဝ်ႇႁဝ်းတေလီၵႂႃႇမိူဝ်းၼႃႈၼၼ်ႉ လူဝ်ႇငိူင်ႉဝႄႈၵၢၼ်ဢမ်ႇလီႁေ ၶတ်းၸႂ်ႁဵတ်းပၼ်ၵၢၼ်လီၼႆႉ ၶတ်းၸႂ်ၵေႃႇသၢင်ႈၵၢမ်ႇႁဝ်း ႁႂ်ႈမၼ်းပဵၼ်ၵၢမ်ႇဢၼ်လီမၼ်းၼႃႇ။ ႁူဝ်ၵၢပ်ႇႁူဝ်ႁမ်းလူင်မၼ်းၸိူဝ်းၼၼ်ႉ ၽတ်းဢွၵ်ႇပႅတ်ႈတိၵ်းတိၵ်း၊ ဢၼ်လီဢမ်ႇလၵ်းၸိူဝ်းၼၼ်ႉ ၵၢတ်ႇဢွၵ်ႇပႅတ်ႈတိၵ်းတိၵ်း၊ ၶတ်းၸႂ်ၵေႃႇသၢင်ႈႁႂ်ႈဢၼ်လီၵိုတ်းဝႆႉတီႈမႃးႁူဝ်ၸႂ်ၸဝ်ႈၵဝ်ႇၼမ်ၼမ်။ ပေႃးၼႆၵေႃႈ ပွင်ႇဝႃႈႁဝ်းၸဝ်ႈၵဝ်ႇသၢင်ႈၵၢမ်ႇႁဝ်းႁႂ်ႈမၼ်းလီမႃးၼႆ။ မိူၼ်ၼင်ႇ ၸဝ်ႈသြႃႇႁဝ်းၵျွင်းသူၼ်မွၼ်း ဢႃႇယုၸဝ်ႈထူၼ်ႈထိုင်မႃး 48 ၼႆႉ ႁဵတ်းပဵၼ်ပၢင်ပွႆးပထၢၼ်းႁေ ၸႃႇၵလဵင်ႉလူႁေ မူႇၸဝ်ႈၶဝ် ၸိူဝ်းမိုတ်ႈၵိုဝ်းၸမ်ၸႂ် ၸိူဝ်းပဵၼ်ဢူၺ်းၵေႃႉဢူၺ်းသေႇ သႁထမ်ႇမိၵၵၼ် ၸိူဝ်းၼႆႉၵေႃႈ ၽိတ်ႈပႃးမႃးႁေ ႁၼ်ၼႃႈႁၼ်တႃတေႃႇၵၼ်ႁေ မီးမဵတ်ႉတႃႇၼိူဝ်ၵၼ်ႁေ ယုမ်ႉယုမ်ႉယႂ်ႇယႂ်ႇ လႃႈလႃႈၸႃႇၸႃႇ ၵိၼ်ၶဝ်ႈႁူမ်ႈမူႇႁူမ်ႈၽိူၼ် ႁူမ်ႈမေႃႈႁူမ်ႈၸေႃႉႁူမ်ႈၵၢၵ်ႇၵၼ်ႁေမႃး ၸိူဝ်းၼႆႉ ဢမ်ႇၵျေႃႇၸႂ်ဢႃႈ။ ၸိူဝ်းၼႆႉ မၼ်းပဵၼ်ၵၢၼ်ၵုသူဝ်ႇၼၼ်ႉ ၵၢၼ်လီ။ ၸၢမ်းဝႃႈ လႆႈၵၼ်လႄႈ ႁဝ်းမၢင်ၵၼ်လႄႈ ႁဝ်း ၵဝ်ပဵၼ်ၸိူင်ႉၼၼ်ၼႃႇ မႂ်းပဵၼ်ၸိူင်ႉၼႆ ႁဵတ်းၵၼ်သႂ်ႇမိတ်ႈသႂ်ႇတသိင်ႇႁေလႄႈ ႁႅမ်ၵၼ် ပေႃးၼႆလႃႇ တွင်းတေလီဢႃႈ။ ၼၼ်ႉလႄႈၵေႃႈ ပေႃးဝႃႈသိုဝ်ႈၼႃႇၵေႃႈ ဢမ်ႇပေႃးလီၵေႃႈ ဢမ်ႇလီ။ ပေႃးဝႃႈၵၢၼ်ႁႅမ်ၵၼ်ၼႆလႄႈ ဢမ်ႇလီႁဵတ်း။ ၵူၼ်းႁႅမ်ဝူဝ်းၵေႃႈ လီဝႃႈ ဢမ်ႇလီ။ ႁႅမ်မႃလူး။ လီ ႁၵ်ႉမၢႆၵႂႃႇႁႅမ်မတ်ႉဝႆႉလူး ၼၼ်ႉၵေႃႈဢမ်ႇလီ ဝႃႈၼႆၵူၺ်းလႃႈ။ ၶေႃႈသိုဝ်ႈသိုဝ်ႈမၼ်းတႄႉ ၵၢၼ်ၶႃႈၵၢၼ်ႁႅမ်ၵၼ်ၼႆႉ မၼ်းဢမ်ႇၸႂ်ႈၵၢၼ်လီ ၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇၵျိူၵ်ႈ ႁႂ်ႈပေႃးပဵၼ်ၵုသူဝ်ႇၼႆႉ ဢမ်ႇပႃးၵိူင်းၸိူဝ်းၼၼ်ႉၼႆ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉလႄႈ ႁႂ်ႈပေႃးပဵၼ်ၵၢၼ်ၵုသူဝ်ႇၼႆႉ ၸိူင်ႉသူတၵႃႇ ဢွၼ်ၵၼ်ႁဵတ်းသၢင်ႈပွင်ပၼ် ပၢင်ပွႆးဝၼ်းၵိူတ်ႇၸဝ်ႈသြႃႇၵျွင်းသူၼ်မွၼ်းၼႆႉ ဝၼ်းၼၼ်ႉဝၼ်းၼႆႉ ပဵၼ်ဝၼ်းၵိူတ်ႇၸဝ်ႈသြႃႇ ၶႅၼ်းတေႃႈဢွၼ်ၵၼ်မႃး ႁူမ်ႈလူႇႁူမ်ႈတၢၼ်း ႁူမ်ႈၵိၼ်ႁူမ်ႈယမ်ႉ ႁူမ်ႈထွမ်ႇႁူမ်ႈငိၼ်းသေၵမ်းၶႃႈၼႆ တႅမ်ႈလီလီလၢႆးမၢၵ်ႇၼႆ ယိုၼ်ႈႁွတ်ႈယိုၼ်ႈထိုင်ပၼ်ပိူၼ်ႈ ဢၼ်ဝႃႈၼႆႉ ၸွင်ႇပိူၼ်ႈတေၸႂ်လမ်တေႃႇႁဝ်းဢိူဝ်ႈ။ ၸႂ်လမ် ၸႂ်လမ် မၼ်းပဵၼ်ၵႂၢမ်းလီၵႂၢမ်းဝၢၼ်ထိုင်ႁူပိူၼ်ႈလႄႈ မၼ်းၵေႃႈပဵၼ်လွင်ႈလီၵႂႃႇၵူႈဢၼ်ၵူႈမဵဝ်း ဢၼ်ဝႃႈၼၼ်ႉ ႁႂ်ႈပွင်ႇၸႂ်လႄႈ။ ပေႃးၼၼ်ၵေႃႈ ဢၼ်ၼၼ်ႉပဵၼ်ၵၢၼ်သၢင်ႈၵၢၼ်လီဢၼ်ၼၼ်ႉ လွင်ႈသၢင်ႈ ႁဵတ်းသၢင်ႈၵၢၼ် ၵၢၼ်လီၵုသူဝ်ႇ ထၢပ်ႈၵၢမ်ႇယွမ်းမုၼ်ပၼ်ၸဝ်ႈသြႃႇၵျွင်းသူၼ်မွၼ်း ၵၢၼ်ၵုသူဝ်ႇၸဝ်ႈသူပ်းမႃး ပဵၼ်မႃး ပေႃးဝႃႈၸၢတ်ႈလီပၢၼ်လီပၢၼ်ၼႆႉ ပဵၼ်ၵူၼ်းၵေႃႈ လၵ်ႉၶၼႃႇႁူႉတႃလီ မိုဝ်းၵုမ်ႇထူၼ်ႈလီ လီ မႃးပဵၼ်သၢင်ႇလီ ၶိုၼ်ႈမႃးပဵၼ်သၢင်းလီ ၶိုၼ်ႈမႃးပဵၼ်မုၼ်ၸဝ်ႈၵျွင်းသူၼ်မွၼ်းၼႆႉၵေႃႈလီ သမ်ႉမႃးပဵၼ်ႁူဝ်ပဝ်ႈသင်ႇၶႃႇမိူင်းၵေးသီးထႅင်ႈၵေႃႈလီ။ ၸိူဝ်းၼႆႉ ၵၢၼ်လီၸိူဝ်းၼႆႉ ႁဵတ်းၶိုၼ်ႈမႃးတိၵ်းတိၵ်းလႄႈ မၼ်းလီၶိုၼ်ႈမႃး လီၶိုၼ်ႈမႃးတိၵ်းတိၵ်း။ သင်ၸႃႉမႃးႁဵတ်းၵႅင်ႈၵႂႃႇ ႁဵတ်းၽူႈလၵ်ႉၵူၼ်းၸူၼ်ပိူၼ်ႈလႃႇ ၸွင်ႇတေဢွၼ်ၵၼ်ယွင်ႈယေႃးၸဝ်ႈၼႃႇ။ ယွင်ႈယေႃး မၼ်းၸႂ်ႈၵၢၼ်လီၼႃႇ။ ဢၼ်ႁဝ်းၸွႆႈႁဵတ်းသၢင်ႈၵွင်မၼ်း ပၢင်ပွႆးဝၼ်းၵိူတ်ႇၸဝ်ႈသြႃႇၼႆႉ မၼ်းပဵၼ်ၵၢၼ်ထၢပ်ႈၵၢမ်ႇယွမ်းမုၼ်ပၼ်ၸဝ်ႈသြႃႇၼႆၵေႃႈ ႁႂ်ႈပွင်ႇၸႂ်လႄႈ။ ပေႃးၼၼ်ၵေႃႈ ၼႂ်းတွၼ်ႈၵၢၼ်ၸၢင်ႈၸွႆႈထႅမ် ႁႂ်ႈဢႃႇယုႁဝ်းယၢဝ်း ႁႂ်ႈႁဝ်းယူႇလီပီးသၢၼ်း တႃႇဝၼ်းၶၢဝ်းမိူဝ်းၼႃႈၼႆႉ ၵုသူဝ်ႇၼမ်လီႁႃႉ ဢၵုသူဝ်ႇၵၢမ်ႇၼမ်လီႁႃႉၼႆ ဢၵုသူဝ်ႇၵၢမ်ႇၼမ်လႄႈလီ ၵုသူဝ်ႇၵၢမ်ႇၼမ်ၸင်ႇၵွႆႈလီလႄႈ မႄးထၢပ်ႈၵၢမ်ႇယွမ်းမုၼ်ပၼ် ၸဝ်ႈသြႃႇၵျွင်းသူၼ်မွၼ်းၼႆႉ ထၢပ်ႈၵၢမ်ႇၼႆႉ ဢမ်ႇၸႂ်ႈလႄႈဝႃႈ ၶဝ်ႈၵႂႃႇၼႂ်းသဵင်ႈၼႆႉ ၵႂႃႇလွတ်ႈသုၼ်ႇဢတုမေႇလူင်ႇ ဢၼ်ၼၼ်ႉဝႆႉ ၶတ်းၸႂ်ၸွႆႈထႅမ်ႁဵတ်းပၼ် ႁႂ်ႈၸဝ်ႈသြႃႇၵေႃႈ ၵျေႃႇၸႂ်သိူဝ်းၸႂ်မႃး ဢၼ်လႆႈၶႂ်ႈသိုပ်ႇၼင်ႈပဵၼ်မုၼ်ၸဝ်ႈၵျွင်းသူၼ်မွၼ်း ၵႂႃႇဝၼ်းၶၢဝ်းမိူဝ်းၼႃႈ။ ဢၼ်ၼႆႉ ပွင်ႇဝႃႈ ထၢပ်ႈၵၢမ်ႇမုၼ်ၸဝ်ႈၼႃႇ ၸွႆႈထႅမ်ပၼ်ၶၢဝ်းတၢင်းသႃႇသၼႃႇ တၵႃႇၶဝ်ၵေႃႈ ၸွႆႈထႅမ်မုၼ်ၸဝ်ႈ မုၼ်ၸဝ်ႈၵေႃႈ ၸွႆႈထႅမ်တၵႃႇ မဵဝ်းၼၼ်ႉ ပေႃးၼႆၸိုင် ၵၢၼ်ထၢပ်ႈၵၢမ်ႇယွမ်းမုၼ်ၵၼ်ၼၼ်ႉၼႃႇ။ ၸၢင်ႈဝႃႈ ႁၼ်ၵၼ်မိူဝ်ႈလႂ်ၵေႃႈ တူၺ်းၼႃႈၵၼ် ပေႃးဢမ်ႇလႆႈ ပေႃးႁၼ်ၼႃႈၵၼ်ၵေႃႈ ၺႅတ်ႈပႅတ်ႈတင်းလဵဝ် ပေႃးၼႆၼႃႇ ၸွင်ႇလီၼႃႇ။ လီၵေႃႈ ၼၼ်ႉၵေႃႈ တွၼ်ႈၼၼ်ႉလႄႈ တွၼ်ႈၸိူဝ်းၼၼ်ႉၼၼ်ႉ မၼ်းၸႂ်ႈလွင်ႈလီလႄႈ ၵၢၼ်ဢၼ်လီလူင်ၼၼ်ႉ ႁဝ်းၵေႃႈဢွၼ်ၵၼ်ငိူင်ႉဝႄႈ။ ပေႃးၼၼ်ၵေႃႈ ဢၼ်ၸၢင်ႈၸွႆႈထႅမ်ႁႂ်ႈၵၢမ်ႇ ဢႃႇယုႁဝ်းယၢဝ်းၵႂႃႇ ဝၼ်းၶၢဝ်းမိူဝ်းၼႃႈၼႆႉ လူဝ်ႇမႄးပၼ်ၼင်ႇၵၼ် လူဝ်ႇမႄးၵၢမ်ႇႁဝ်းပၼ် ၸႂ်ႈၼႃႇ။ ႁဵတ်းၵၢၼ်လီၵုသူဝ်ႇပၼ်ၼမ်ၼမ် ထၢပ်ႈၵၢမ်ႇပၼ်ၼမ်ၼမ် လူဝ်ႇၼင်ႈတြႃးၵေႃႈၼင်ႈ လူဝ်ႇထွမ်ႇတြႃးၵေႃႈထွမ်ႇ လူဝ်ႇၵမ်သိၼ်ၵေႃႈၵမ်သိၼ် လူဝ်ႇႁဵတ်းၵၢၼ်တႃႇၼၵေႃႈႁဵတ်း လူဝ်ႇႁဵတ်းၵၢၼ်ဝေႇယႃႇဝိတ်ႉသၵေႃႈႁဵတ်း ၼၼ်ႉပဵၼ်ၵၢၼ်ထၢပ်ႈၵၢမ်ႇယွမ်းမုၼ်ႁဝ်းၸဝ်ႈၵဝ်ႇၼႆ ႁႂ်ႈပွင်ႇၸႂ်ပၼ်ၸိူင်ႉၼၼ်။ ပေႃးၼၼ်ၵေႃႈ ဢၼ်ၸၢင်ႈၸွႆႈထႅမ်ႁႂ်ႈၵၢၼ်ဢႃႇယုယၢဝ်းၼႆႉ ၵၢမ်ႇတြႃးၵေႃႈလူဝ်ႇ ၵၢမ်ႇတြႃးဢၼ်ႁဝ်းလူဝ်ႇၼၼ်ႉ ဢမ်ႇၸႂ်ႈဢၵုသူဝ်ႇၵၢမ်ႇ ပဵၼ်ၵုသူဝ်ႇၵၢမ်ႇၼႆ ႁႂ်ႈပွင်ႇၸႂ်ပၼ်ၶေႃႈၼၼ်ႉ။ ထႅင်ႈၶေႃႈၼိုင်ႈ ဢၼ်ႁဝ်းလႆႈယူႇသဝ်းၸွမ်းလူင်ၼႂ်းလေႃးၵၼႆႉ ႁဝ်းလႆႈယူႇသဝ်းၸွမ်းၼင်ႇၼႆ ၸႂ်ဝႃႈ လႆႈယူႇသဝ်းၸွမ်းၼင်ႇၵေႃႈ ၸႂ် ၸႂ်ႁဝ်းၼႆႉ ၵမ်ႈမၢင်ပွၵ်ႈၵေႃႈၵျိူၵ်ႈဢၼ်ၵတ်း မၢင်ပွၵ်ႈၵေႃႈၵျိူၵ်ႈဢၼ်မၼ်ႈ မၢင်ပွၵ်ႈၵေႃႈၵျိူၵ်ႈဢၼ်မႆႈ မၢင်ပွၵ်ႈၵေႃႈၶႂ်ႈၵိၼ် မၢင်ပွၵ်ႈၵေႃႈၶႂ်ႈၵႂႃႇ ၵၢင်ၸႂ်ႁဝ်း မီးၸိူင်ႉႁိုဝ်လႄႈ ၶႂ်ႈၵႂႃႇတူင်ႉၸွမ်းတဵၼ်ႈၸွမ်း လီလီတႄႉ ဢမ်ႇလႆႈ တူၺ်းပႆႇလႆႈ ၽၢႆႇႁူဝ်ႁိူဝ်းႁဝ်း ႁႂ်ႈမၼ်းၵႂႃႇၸူးလွင်ႈၸႂ်လီ။ ၸႂ်ဢၼ်ၸၢင်ႈၸွႆႈထႅမ်ႁႂ်ႈဢႃႇယုႁဝ်းယၢဝ်းၼႆႉ ၽြႃးပဵၼ်ၸဝ်ႈဝႃႈ ၶေႃႈၼိုင်ႈၼႆႉ မဵတ်ႉတႃႇ ဢီႈသင်ၵေႃႈ မဵတ်ႉတႃႇ။ ပေႃးမဵတ်ႉတႃႇယႂ်ႇ ပေႃးတီႈမေႃႁူဝ်ၸႂ်ၸဝ်ႈၵဝ်ႇ မီးမဵတ်ႉတႃႇၼမ်ၵေႃႈ ၵူၼ်းၵေႃႉၼၼ်ႉ ဢႃႇယုယၢဝ်း ၼႃႈတႃၵေႃႈ ၸိုၼ်ႈၸၢင်ႇပၢင်ႇသႂ် ၼႆ မႃးၸိူင်ႉၼၼ်ၼႃႇ။ ၽွၼ်းလီမဵတ်ႉတႃႇ မီးလၢႆၶေႃႈၵေႃႈ ႁႃႉ ႁၢမ်ႈတွင်းၽႂ်ၼႆႉ ႁႃမုၼ်ၸဝ်ႈၶဝ်ၵႆႉလၢတ်ႈဝႆႉ ၸဝ်ႈၶဝ်ယင်းငိၼ်းၼႆႉ ၽြႃးပဵၼ်ၸဝ်ႈဝႃႈၼႄပၼ်ဝႆႉ ၽွၼ်းလီမဵတ်ႉတႃႇၼႆႉ မီး 11 ၶေႃႈ။ သုခံ သုပတိ သုခံ ပတိပုဉ္ဇတိ န ပႃပကံ သုပိဏံ ပဿတိ မနုဿႃနံ ပိယော ႁေႃးတိ ဢမနုဿႃနံ ပိယော ႁေႃးတိ ၼႆ သၵႂႃႇတင်းမူတ်းတင်းသဵင်ႈ မီး 11 ၶေႃႈ။ ၽွၼ်းလီမဵတ်ႉတႃႇ မီးလၢႆၶေႃႈၵေႃႈ 11 ၶေႃႈ။ ၼႂ်း 11 ၶေႃႈၸိူဝ်းၼၼ်ႉ ပေႃးဝႃႈႁဝ်းၸဝ်ႈၵေႃႈ မီးမဵတ်ႉတႃႇတီႈမေႃႁူဝ်ၸႂ်ႁဝ်း ၵႆႉၽႄႈတိူၼ်းမဵတ်ႉတႃႇပၼ် ၽြႃးပဵၼ်ၸဝ်ႈဝႃႈဝႆႉတၢၼ်ႇလႂ်ၼႆ မဵတ်ႉတႃႇယ ၽိၵ်ႉၶဝေႇ ၸေႇတေႃးဝိမုတ်ႉတိယႃႇ ဢႃႇသေႇဝိတႃႇယ ၽႃႇဝိတႃႇယ ပုရိၵတႃႇယ ယႃႇၼိၵတႃႇယ ဝတ်ႉထုၵတႃႇယ ဢၼုတ်ႉထိတႃႇယ ပရိၸိတႃႇယ သုသမႃႇရထႃႇယ ဢေႇၵႃႇတသႃႇ ၼိသင်ႇသႃႇ ပႃႇတိၵင်ႇၶႃႇ ဝႃႈ။ မဵတ်ႉတႃႇဢၼ်ၼၼ်ႉ ၽႃႇဝိတႃႇယ ဢႃႇသေႇဝိတႃႇယ ဢႃႇသေႇဝိတႃႇယၼႆႉ ၵဝ်ၼဝ်းမၼ်းယူႇတႃႇသေႇ၊ ၽႃႇဝိတႃႇယ ၽႄႈတိူၼ်းယူႇတႃႇသေႇ၊ ပႁုလီၵတႃႇယ ၵႆႉၵႆႉၽႄႈတိူၼ်းယူႇတႃႇသေႇ၊ ယႃႇၼီႇၵတႃႇယ ၵႂႃႇမိူဝ်ႈလႂ်ပႆမိူဝ်ႈလႂ်ၵေႃႈ ဝႃႈၸပ်းသူပ်းၸပ်းပၢၵ်ႇ ၸပ်းၵႂႃႇႁူဝ်ၸႂ် တႃႇသေႇ ပေႃးၼႆ ႁဝ်းၸဝ်ႈၵေႃႈ ၶီႇလူတ်ႉၶီႇၵႃး ပေႃးႁဝ်းၵႂႃႇတႃႈပႆတၢင်းၼႆ ႁဝ်းၶီႇၶိူင်ႈၶီႇၵႂႃႇ ႁဝ်းၶီႇၶိူင်ႈၶီႇၵႂႃႇၼၼ်ႉ ယႃႇၼီႇၵတႃႇယ ဝႆႉႁဵတ်းမိူၼ်ၼင်ႇၶိူင်ႈၶီႇႁေ ၵႂႃႇလႂ်ပႆလႂ်ၵေႃႈ ဢဝ်မဵတ်ႉတႃႇၸပ်းႁူဝ်တီႈမႃးႁူဝ်ၸႂ်တႃႇသေႇ ဝတ်ႉထုၵတႃႇယ ဢဝ်ႁဵတ်းတီႈၼင်ႈႁဝ်း ႁဝ်းၸဝ်ႈၵေႃႈ ယူႇတီႈလႂ်ၵေႃႈ ၼင်ႈၼိူဝ်တီႈၼင်ႈ မိူဝ်ႈလဵဝ် ယူႇၼိူဝ်ၵျွင်းလူင်ၼႆႉ ၼင်ႈၼိူဝ်ၵျွင်းလူင်ၼႆႉ ဢဝ်မဵတ်ႉတႃႇဝႆႉမိူၼ်ၼင်ႇတီႈၼင်ႈႁဝ်းလႄႈ ၼင်ႈၵေႃႈ ႁႂ်ႈမီးၼမ်ႉၸႂ်မဵတ်ႉတႃႇ ၶွင်ဝႃႈၸိူင်ႉၼႆ ဝတ်ႉထုၵတႃႇယ။ ဢၼုထိတႃႇယ ႁႂ်ႈမၼ်းဢွင်ႇထၢင်ႇႁူဝ်တီႈမႃးႁူဝ်ၸႂ်တႃႇသေႇ၊ ပရိၸိတႃႇယ လဵပ်ႈႁဵၼ်းလွင်ႈမၼ်းႁူဝ်တႃႇသေႇ၊ သုသမႃႇရတႃႇယ ၶတ်းၸႂ်လွင်ႈလီသေ ၽႄႈတိူၼ်းယူႇတႃႇသေႇ ပေႃးၼႆတႄႉၵေႃႈ လွၵ်းလၢႆးမၼ်းပႅတ်ႇၶေႃႈ။ လုၵ်ႉၼႂ်းလွၵ်းလၢႆးပႅတ်ႇၶေႃႈၼၼ်ႉသေလႄႈ ႁဵတ်းသင်ၵေႃႈ ႁႂ်ႈမဵတ်ႉတႃႇမီးတီႈမႃးႁူဝ်ၸႂ်တႃႇသေႇ တႃႇသေႇ ပေႃးၼႆၸိုင် ၽွၼ်းလီမၼ်းမီး 11 ၶေႃႈဝႃႈ။ 11 ၶေႃႈၼၼ်ႉ သုၶင်ႇ သုပတိ မိူဝ်ႈၼွၼ်းၵေႃႈ လႆႈၼွၼ်းလပ်းတၢင်းလီတၢင်းငၢမ်း၊ သုၶင်ႇ ပတိပုတ်ႉသတိ တိုၼ်ႇမႃးၵေႃႈ လႆႈတိုၼ်ႇမႃးတၢင်းလီတၢင်းငၢမ်း။ ၼ ပႃႇပၵင်ႇ သုတိၼင်ႇ ပသ်သတိ မိူဝ်ႈၼွၼ်းၽၼ်ႁၼ်ၵေႃႈ ဢမ်ႇၽၼ်ႁၼ်ဢၼ်ႁုၵ်ႉဢၼ်ႁၢႆႉဝႃႈ။ မၼုသ်သႃႇၼင်ႇ ပိယေႃး ႁေႃးတိ ၵူၼ်းတင်းလၢႆၵေႃႈ ႁၵ်ႉႁူမ်ၸူမ်းပႅင်းၸဝ်ႈၵဝ်ႇ။ ဢမၼုသ်သႃႇၼင်ႇ ပိယေႃး ႁေႃးတိ ဢမ်ႇၸႂ်ႈၵူၼ်း ၸိူဝ်းပဵၼ်ၽီပဵၼ်သတ်းၶဝ်ၸိူဝ်းၼၼ်ႉၵေႃႈ ႁၵ်ႉႁူမ်ၸူမ်းပႅင်းၸဝ်ႈၵဝ်ႇ။ တေႇဝတႃႇ ရၵ်ႉၶၼ်ႇတိ ၽီတင်းလၢႆၶဝ်ၵေႃႈ ၵႅတ်ႇၶႄၵၢင်ႇပႂ်ႉပႃး။ ပုၵ်ႉၵူဝ်ႇၵေႃႉဢၼ်မီးမဵတ်ႉတႃႇၼၼ်ႉၼႃႇ ၽီႁၵ်ႉႁူမ်ႁေ ၵႅတ်ႇၶႄႁႄႉၵင်ႈ ၼင်ႇႁိုဝ်မၼ်းတေဢမ်ႇထူပ်းၽေးထူပ်းၶဵၼ်ၼၼ်ႉ ၽီၶဝ်ၸႂ်ႉၵႅတ်ႇၶႄႁႄႉၵင်ႈဝႃႈတႄႉ တေႇဝတႃႇ ရၵ်ႉၶၼ်ႇတိ။ ထႅင်ႈၶေႃႈထူၼ်ႈၸဵတ်းမႃး ၼသ ဢၵ်ႉၵိ ဝႃႇ ဝိသင်ႇ ဝႃႇ သတ်ႉထင်ႇ ဝႃႇ ၵမ်ႇမတိ ပိူၼ်ႈတၢင်ႇၵေႃႉၸင်းၸဝ်ႈၵဝ်ႇသေလႄႈ ဢဝ်ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ၵွင်ႈငုၼ်းၸိူဝ်းၼႆႉ ဢွႆႇၸဝ်ႈၵဝ်ႇ တိုၵ်းၸဝ်ႈၵဝ်ႇ ပိုတ်းၸဝ်ႈၵဝ်ႇ ယိုဝ်းၸဝ်ႈၵဝ်ႇၵေႃႈ ဢမ်ႇတိူဝ်ႉၸဝ်ႈၵဝ်ႇလႆႈဝႃႈ။ ၼသ ဢၵ်ႉၵိ ဝႃႇ ဝိသင်ႇ ဝႃႇ သတ်ႉထင်ႇ ဝႃႇ ၵမ်ႇမတိ တုဝတင်ႇ ၸိတ်ႉတင်ႇ သမႃႇထိယန္တိ သမ်ႉၸၢင်ႈတွင်းၸႂ်လႆႈငၢႆႈငၢႆႈ ၸႂ်ႁဝ်းၸဝ်ႈၵဝ်ႇ ၼိမ်လႆႈၽႂ်းၽႂ်း။ ပေႃးၵႆႉၽႄႈတိူၼ်းမဵတ်ႉတႃႇၼႆၵေႃႈ ၸႂ်ႁဝ်းၼိမ်လႆႈငၢႆႈၼႃႇ။ ၸႂ်ဝၢင်းဝိူဝ်ႈၽူင်ႉၽၢင်ႉ ပိူၼ်ႈဝႃႈ ယႃႇပေမေႃးၼႆၵေႃႈ မေႃးၵမ်းလဵဝ်ၼၼ်ႉၼႆႉ။ ပီႈၼွင်ႉတႆးႁဝ်းတႄႉ ဢမ်ႇသူႈၸႂ်ၸိူင်ႉၼၼ် ယႃႇပေမေႃးဢႃႈ ပႆႇယႃႇပေမေႃးဝႃႈ ႁဵတ်းဢၼ်တိုၵ်ႉပႆႇဝႃႈၼႆလႄႈ ဢၼ်မၼ်းဝႃႈၼၼ်ႉ ဝႃႈႁႂ်ႈမေႃးယဝ်ႉဝႃႈ။ ၸဝ်ႈၶဝ်လႆႈႁၼ်ႁၢင်ႈလူတ်ႉၼႃႇ ၽိုၼ်ၼိုင်ႈ ၶဝ်သၢမ်ၵေႃႉ ဢွၼ်ၼင်ႈတြႃး သင်ႁဝ်းဢွၼ်ၸပ်းတဵၼ်း ဝႆႈၽြႃး ထွမ်ႇတြႃး ၼင်ႈတြႃး ၽႂ်ပဵၼ်မေႃး သင်မႃးၽႆးလူမ်းမႃးပေႃႇၽႆးမွတ်ႇ ၽႆးမွတ်ႇၶဝ်ဢႃႈ ၵေႃႉမေႃး ၶိုၼ်းၵႂႃႇၸပ်းလႄႈ ထႅင်ႈၵေႃႉဝႃႈ ထႅင်ႈၵေႃႉဝႃႈ ၽႆးမွတ်ႇ မိူဝ်ႈၵေႃႉထီႉၼိုင်ႈဝႃႈ ၽႆးမွတ်ႇၶဝ်ဢႃႈ ထႅင်ႈၵေႃႉဝႃႈ ၶိုၼ်းၵႂႃႇၸပ်းလႄႈ ၽႆးၶီႇမီးၵေႃႈၼၼ်ႉၼႆႉ ထႅင်ႈၵေႃႉဝႃႈ ၵမ်းလင်သုတ်း ၵေႃႉထူၼ်ႈႁႃႈဝႃႈ မီးၵဝ်ဝႆႉ ဢမ်ႇမေႃးဝႃႈ။ သင်ဝႃႈ ၽႂ်ယႃႇပေမေႃး သင်ဝႃႈၼႆ ဢွၼ်မေႃးပဵၼ်သူပ်းပဵၼ်သဵင် ပဵၼ်မူတ်းမူတ်းဝႃႈ ပဵၼ်ပဵၼ်ဢၼ်လႂ် ပဵၼ်ၸိူင်ႉၼၼ်ၼႃႇ မဵတ်ႉတႃႇဢေႇ တုဝတ ၸိတ်ႉတ ၸႂ်ၼိမ်ယၢပ်ႇၼႃႇဝႃႈ ၸႂ်ၼိမ်မၼ်းၼၼ်ႉ တင်ႈႁႂ်ႈမၼ်းၼိမ်ၼႆၵေႃႈ ဢမ်ႇၵိုင်ႉၵၢင်ႉၼိမ်လႆႈ ၸႂ်ဝၢင်းဝိူဝ်ႈၽူင်ႉၽၢင်ႉ ၵႂႃႇတၢင်းၼိုင်ႈ မိူဝ်းတၢင်းၼိုင်ႈ ပိူၼ်ႈဝႃႈယႃႇပေမေႃးမေႃး ပိူၼ်ႈဝႃႈယႃႇပေႁဵတ်းႁဵတ်း ပိူၼ်ႈဝႃႈယႃႇပေၵႂႃႇၵႂႃႇ ႁႂ်ႈလႆႈလူင်းၵႂႃႇ တီႈၼႆႈမၼ်းပဵၼ်ၸိူင်ႉၼၼ်ၼႃႇ။ ၵူၼ်းၸႂ်မဵတ်ႉတႃႇဢေႇၼၼ်ႉ ၵူၼ်းၸႂ်မဵတ်ႉတႃႇဢေႇၼၼ်ႉ ၸႂ်ၶဝ် တူင်ႉတဵၼ်းလူင်းတႃႇသေႇ မၼ်းၼိမ်လႆႈဝႃႈ ၽြႃးပဵၼ်ၸဝ်ႈဝႃႈ။ ယွၼ်ႉၼၼ်ၼႃႇ ပေႃးမီးမဵတ်ႉတႃႇတႄႉၵေႃႈ ၸႂ်ၼိမ်ငၢႆႈၼၼ်ႉၼႃႇ။ တုဝတင်ႇ ၸိတ်ႉတင်ႇ သမႃႇထိယန္တိ။ ထႅင်ႈၶေႃႈၼိုင်ႈ မုၶဝၼ်ႇၼေႃး ဝိပသီႇတတိ။ ၼႃႈတႃၸဝ်ႈပိူၼ်ႈၵေႃႈ ၵေႃႉမီးမဵတ်ႉတႃႇၼၼ်ႉ ၸိုၼ်ႈၸၢင်ႇပၢင်ႇသႂ်လီၼႃႇ။ ၼႃႈတူႇဢိုင်ႇၸိုင်ႈၼုင်ႈ ပေႃးတၼ်းထူၼ်ႈဢဝ်မွင် 7 ဝၼ်း ၶဝ်ဝႃႈၼႆ ၸႂ်ႈဝႃႈ ပေႃးမီးမဵတ်ႉတႃႇၼႆ။ လွင်ႈတူၺ်းၼႃႈတႃၸဝ်ႈပိူၼ်ႈၵေႃႈ ၸိုၼ်ႈၸၢင်ႇလီ ပၢင်ႇသႂ်လီ။ လွင်ႈၽိဝ်ၼိူဝ်ႉ လမ်ၸမ်ႉ ႁၢင်ႈၸႃႉႁၢင်ႈလီၼၼ်ႉလႄႈ တႃၼိုင်ႈႁင်းမၼ်း။ ၵူၼ်းႁၢင်ႈၸႃႉၵေႃႈ ပိူၼ်ႈႁၢင်ႈၸႃႉႁင်းပိူၼ်ႈၵေႃႈ ပေႃးမီးမဵတ်ႉတႃႇၼႆၵေႃႈ ၼႃႈတႃပိူၼ်ႈ ၸိုၼ်ႈၸၢင်ႇလီဝႃႈ။ မုၶဝၼ်ႇၼေႃး ဝိပသီႇတတိ။ ထႅင်ႈၶေႃႈထူၼ်ႈ 10 မႃးဝႃႈ ဢသမ်ႇမုင်ႇလေႃး ၵႃႇလမ်ႇ ၵရေႃးတိ။ ဢမ်ႇလႆႈတၢႆႁုၵ်းတၢႆႁၢႆႉ ဢမ်ႇလႆႈတၢႆယၢပ်ႇတၢႆယဵၼ်။ ၶေႃႈထူၼ်ႈ 10။ ၶေႃႈထူၼ်ႈ 11 မႃးဝႃႈ ဢုတ်ႉတရိ ဢပ်ႉပတိဝိသၼ်ႇတေႃး ပြမ်ႇမလေႃးၵုပၵေႃး။ သင်ၸိူဝ်ႉဝႃႈ ၵႆႉၽႄႈတိူၼ်းမဵတ်ႉတႃႇလႄႈ မဵတ်ႉတႃႇဢွင်ႇထၢင်ႇတီႈမႃးႁူဝ်ၸႂ်တႃႇသေႇလႄႈ သဵင်ႈၵၢမ်ႇသုတ်းမုၼ်ၵႂႃႇလႄႈ ဢမ်ႇႁူႉတြႃးၸၢတ်ႈၼႆႉပၢၼ်ၼႆႉလႄႈၵေႃႈ ၸၢင်ႈၶိုၼ်ႈမိူဝ်းပဵၼ်ၶုၼ်သၢင်ႁေ မိူဝ်းပဵၼ်တီႈမိူင်းသၢင်သုတ်ႉထႃႇဝႃႇသ ႁႃႈၽုင်ပုၼ်ႉၼႆ ပိူင်မဵတ်ႉတႃႇၼၼ်ႉ မီး 11 ၶေႃႈ ၽွၼ်းလီမၼ်းၼႆဝႃႈ။ ၼႂ်းၼၼ်ႉ တၵႃႇၶဝ်ၸၢမ်းဝူၼ်ႉတူၺ်းလႄႈ ပေႃးမိူဝ်းပဵၼ်ၶုၼ်သၢင် တီႈမိူင်းသၢင်ပုၼ်ႉၼႆ ဢႃႇယုသမ်ႉယၢဝ်းလိူဝ်ပိူၼ်ႈ။ ၼႂ်းသတ်ႉတဝႃႇတင်းလူင်ၼႆႉ ပေႃးမႃးၼမ်တူၺ်း ဢၼ်ဢႃႇယုယၢဝ်းၼႆႉ ပဵၼ်သၢင် ယၢဝ်းလူၺ်ႈလွင်ႈၵုသူဝ်ႇ။ ၶုၼ်သၢင်ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈ ပေႃႇမႃးသူႇလႄႈၵေႃႈ ၶဝ်ၸဝ်ႈၶိုၼ်းၼႆႉ ၶုၼ်သၢင်သုတ်ႉထႃႇဝႃႇသ ဢၼ်ဝႃႈၼၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈ ၸဝ်ႈၵေႃးတမ တေပေႃႇမႃးၼႂ်းလေႃးၵၼႆႉ ဢၼ်ဝႃႈၼႆႉၵေႃႈ ပဵၼ်ၶဝ်ႈ ဢၼ်ပေႃးမႃးလၵ်းဢွၼ်တၢင်း ၵွပ်ႈသင်လႃႇ။ ၶဝ်ၶိုတ်းၽြႃးပဵၼ်ၸဝ်ႈ ၸိူဝ်းဢၼ်ပေႃႇၵႂႃႇဢွၼ်တၢင်းၸိူဝ်းပုၼ်ႉ။ ၽြႃးၸိူဝ်းဢၼ်ပေႃႇၵႂႃႇၼၼ်ႉ ၼၼ်ႉဝႃႈဝႆႉဝႃႈ ထႅင်ႈပၢၼ်ၼႆႉ ပၢၼ်ၼႆႉ ပီၼႆႉ ပီၼႆႉ ၸဝ်ႈပၢၼ်ၼၼ်ႉ ပၢၼ်ၼၼ်ႉ တေမႃးပဵၼ်ၽြႃးၼႆ ၶဝ်ဝႃႈဝႆႉၸိူင်ႉၼၼ်။ ၶုၼ်သၢင်ၸိူဝ်းၼၼ်ႉ ဢူမ်ငိၼ်းဝႆႉ ၵွပ်ႈပိူဝ်ႈၶဝ်ႁူႉဝႆႉလႄႈ ၽြႃးတေပေႃႇမႃးၼႂ်းလေႃးၵၼႆႉၼႆ ၶုၼ်သၢင်ၸိူဝ်းၼၼ်ႉ ဢဝ်လူင်းမႃးလၢတ်ႈၼႄၽီ ၽီသမ်ႉၶိုၼ်းဢဝ်လၢတ်ႈၼႄၵူၼ်း ၵူၼ်းသမ်ႉဢဝ်လၢတ်ႈၼႄၵၼ်ဝႃႈ ၼႂ်းလေႃးၵၼႆႉ ၽြႃးပဵၼ်ၸဝ်ႈတေပေႃႇဝႃႈ ဢၼ်ဝႃႈၼၼ်ႉၼႆႉ ၶၢဝ်ႇငၢဝ်းသင်ၵေႃႈ တေလိုဝ်းမႃးႁဵတ်းၼႆ။ ဢၼ်ဢႃႇယုယၢဝ်းလူင်ၼင်ႇၼၼ်ၼၼ်ႉ ပိုင်ႈဢိင်သင်လႄႈယၢဝ်းလႃႇၼႆ ပိုင်ႈဢိင်မဵတ်ႉတႃႇ ဢႃႇယုယၢဝ်းၼႆ တွင်းပႃးပွင်ႇၸႂ်။ ပိုင်ႈဢိင်မဵတ်ႉတႃႇ ပေႃးမီးမဵတ်ႉတႃႇၼႆ ဢႃႇယုယၢဝ်း ၼႃႈတႃၸိုၼ်ႈၸၢင်ႇပၢင်ႇသႂ်လီ လႄႈထႅင်ႈၶေႃႈဢၼ်ႁၢင်ႈလီသေပိူၼ်ႈသုတ်းတႄႉၵေႃႈ ဢမ်ႇလႆႈတၢႆႁုၵ်းတၢႆႁၢႆႉဝႃႈ။ ၵူၼ်းတၢႆႁုၵ်းတၢႆႁၢႆႉ တွင်းတၵႃႇၶဝ် ယၢမ်ႈႁၼ်ၼႆႉ ယၢမ်ႈႁၼ်ၼႃႇၶႃႈ။ သဵင်ၵွင်ႈသဵင်မၢၵ်ႇ တႅၵ်ႇတၢင်းၼၼ်ႉ ပိုင်ႈပိုင်ႈပၢင်ႈပၢင်ႈ တၢႆပၢႆႈယွင်ႇပၢႆႈယုင်ႈ ပႃႇႁဵဝ်ႈသၢင်းၶႅင်ၵေႃႈ ဢမ်ႇလႆႈၶုတ်းလႆႈၽင် တၢႆႁူမ်ႇယိူဝ်ႈႁူမ်ႇယႃႈၼႆႉ မီးလူင်ၸိူဝ်းၼၼ်ႉ တၢႆယၢပ်ႇတၢႆယဵၼ်း တၢႆႁုၵ်းတၢႆႁၢႆႉ။ မၢင်ၵေႃႉ မၢင်ၵေႃႉ ဢမ်ႇၸႂ်ႈၸိူဝ်းၼၼ်ႉ ယူႇၼႂ်းတီႈၼွၼ်းၼႆႉ ၼွၼ်းယဵတ်ႇလူင် ပိူၼ်ႈတေဝႃႈတၢႆဢႃႈ ၵေႃႈသမ်ႉတၢႆ တႃဢမ်ႇလႆႈၽဵဝ်ႈ ၽဵဝ်ႈလူင် သမ်ႉပႆႇဢဝ်ၸႂ်လႆႈငၢႆႈငၢႆႈ ဢၼ်ဝႃႈၼႆၸိုင်ၵေႃႈ ၸွင်ႇတေၵႆႉမီးဢႃႈ ၵႆႉမီး ၵႆႉႁၼ် တၢႆယၢပ်ႇၸိူင်ႉၼၼ် ပၢႆသေလိူဝ်တၢႆယၢပ်ႇၸိူင်ႉၼၼ်ၼႃႇ ၸမ်တၢႆမႃးထႅင်ႈ ၵျၢမ်းၼၼ်ႉ ၶႅင်ႈၵျၢမ်းၼႆႉၼႃႇ ပဵၼ်ပဵၼ်တွၵ်ႇတွၵ်ႇ သဝ်တၢင်းၵိင်ႇတၢင်းၽိုၼ်ႉတၢင်းၼႆႉ မၢင်ၵေႃႉတၢႆၵႂႃႇ ၸဝ်ႈၶဝ်လွမ်ထွမ်ႇတူၺ်းၼႂ်းၶၢဝ်ႇၼႆႉ ပူၼ်ႉမႃးၶၢဝ်းတၢင်းၶူပ်ႇၽႃႉဝၢင်းပီၼႆႉ တၢႆၵေႃႈ ၶူဝ်းၼုင်ႈၵေႃႈ ဢမ်ႇၸပ်းတူၺ်းဢိတ်းယဝ်ႉ။ ပဵၼ်ၸဝ်ႈမႁေႃၶဝ် ၸိူင်ႉၶိူဝ်းမိူင်းၵိူတ်ႇမႃး ဝႆႉဝႃႈၼႆ ပေႃးပဵၼ်ဢၼ်ၼွင်ႁၢင်ႈၸႃႉဢေႃႈ။ တွၼ်ႈၸိူဝ်းၼၼ်ႉ ထၢတ်ႈမဵတ်ႉတႃႇ ဢေႇမႃးတီႈမႁူဝ်ၸႂ်လႄႈ မၼ်းပဵၼ် ႁႂ်ႈပွင်ႇၸႂ်ၸိူင်ႉၼၼ်။ ယွၼ်ႉၼၼ်လႄႈ ပေႃးၶႂ်ႈဢႃႇယုယၢဝ်းၼႆ တေလႆႈမႄးပၼ်ၸႂ်ႁဝ်း ႁႂ်ႈမၼ်းမီးမဵတ်ႉတႃႇၼမ်ၼမ်ၼေႃႈ။ ၸႂ်ႁဝ်းၼႆႉ တေလႆႈမီးဢၼ်ၼမ်ၼမ်ၵေႃႈ မဵတ်ႉတႃႇ တေလႆႈမီးမဵတ်ႉတႃႇၼမ်ၼမ်။ ပေႃးၶႂ်ႈႁႂ်ႈဢႃႇယုပွတ်းႁၢင်ႈ ႁႂ်ႈတေႃးသၼမ်ၼမ် ႁႂ်ႈဢီႈသင်ၼမ်ၵေႃႈ တေႃးသ။ ပေႃးၸႂ်ပိတ်း ၸႂ်ပွတ်း ၸႂ်ႁိၼ်ႉ ၸႂ်ႁွၼ်ႉၼႃႇ ဢႃႇလႃႇ ပေႃးၼႆၸိုင် ၵူၼ်းၸိူဝ်းၼၼ်ႉ ဢႃႇယုပွတ်း ၸႂ်ဢႃႇယုဢမ်ႇယၢဝ်းလႆႈ။ ႁဝ်းလွမ်တူၺ်း သၽေႃးတြႃး တူၼ်ႈမႆႉတူၼ်ႈမၢၵ်ႇ ဢၼ်မီးယူႇၼႂ်းလိၼ်မိူင်းႁဝ်းၼႆႉ တၵႃႇႁဝ်းတူၺ်းလႃႈ မွၵ်ႇယႃႈမိူင်းၸွၵ်းဝႃႈ ယႃႈမိူင်းႁၢမ်းဝႃႈ ယႃႈမွၵ်ႇငွၵ်းဝႃႈ ၸိူဝ်းၼႆႉ ပေႃးထိုင်ၶၢဝ်းၶူပ်ႇပီ ၶူပ်ႇပီ ထိုင်ၶိင်ႇၼိုင်ႈၶၢဝ်းမႃးၼႆႉ ဢွၵ်ႇႁုၼ်ႈပဵၼ်ဝေႇဢွၵ်ႇမႃး ပဵၼ်တူၼ်ႈပဵၼ်လမ်းဢွၵ်ႇမႃး ယူႇၶၢဝ်းတၢင်း 4, 5, 6 လိူၼ်ၵေႃႈ ၸွပ်ႈပႆ။ မိူဝ်ႈၽူၼ်မႃးယမ်းပၼ်တႄႉၵေႃႈ ပဵၼ်တူၼ်ႈပဵၼ်လမ်း၊ ပေႃးၽူၼ်ႁႅင်ႈႁိူတ်ႇၵႂႃႇယဝ်ႉ လႅတ်ႇႁုမ်းမႃးယဝ်ႉၼႆ တၢႆႁႅင်ႈၶေႃႈလေႃႇၶေႇလေႇၵႂႃႇ ႁႅင်ႈၼႆတၢႆလႃႈ။ ထၢတ်ႈမႆႈမႃးႁုမ်း ဢွင်ႇၸႃႉ ထၢတ်ႈမႆႈၵၢင်ဝၼ်းႁုမ်းမႃးယဝ်ႉ ႁၢင်ႈမႃးယဝ်ႉ ဝႃႈၼႆၵေႃႈ မႃးလွႆးလွႆးၼႃႇ မိူဝ်ႈလဵဝ်ၵၢင်ဝၼ်း မႆႈမႃးတူၺ်းတဵဝ်းၼႆႉ ပေႃးထၢတ်ႈမႆႈၸိူဝ်းၼၼ်ႉ ႁုမ်းမႃး ပေႃးၼႆၸိုင် တူၼ်ႈယိူဝ်ႈယႃႈဢွၼ်ႇၸိူဝ်းၼၼ်ႉ ဢမ်ႇၶၢမ်ႇလႆႈ တၢႆၵႂႃႇတိၵ်းတိၵ်း။ ႁဵတ်းသင်လႄႈ ဢမ်ႇၶၢမ်ႇလႆႈလႃႇၼႆ မၼ်းဢမ်ႇၶၢမ်ႇထၢတ်ႈမႆႈလႆႈ။ မႁူဝ်ၸႂ်ၵူၼ်းၵေႃႈ ဢူၼ်ႈဢွၼ်ႇၼႃႇ။ ပေႃးတေႃးသၼမ်ၼႆ ထၢတ်ႈမႆႈၼမ်ၼႂ်းတူဝ်ၼႂ်းႁၢင်ႈ။ ထၢတ်ႈမႆႈတေႃးသလူင်ၼၼ်ႉ မၼ်းၵႂႃႇမီးၵႃႈလႂ်ၵေႃႈ ႁုမ်းၼိူဝ်ႉလိူတ်ႈၵူၼ်းႁဝ်း လိူတ်ႇမႃးမႆႈမႃး မႁူဝ်ၸႂ်ႁဝ်းၵေႃႈ ပေႃးဝႃႈတေႃးသမႃးဢွင်ႇထၢင်ႇၼမ်ၼႃႇ ဢလႃး ပေႃးၼႆၵေႃႈ ဢႃႇယုၸၢင်ႈပွတ်းယွၼ်ႉမၼ်း ႁဵတ်းၸိူင်ႉၼႆၼၼ်ႉ။ ယွၼ်ႉၼၼ်လႄႈ ၸႂ်တေႃးသၼၼ်ႉ မၼ်းၸၢင်ႈႁဵတ်းႁႂ်ႈဢႃႇယုပွတ်း၊ ၸႂ်မဵတ်ႉတႃႇလႄႈ ၸၢင်ႈႁဵတ်းႁႂ်ႈတေႃးသယဵၼ်ၼႆလႄႈ ၸၢင်ႈႁႂ်ႈဢႃႇယုယၢဝ်းၼႆ။ ပေႃးၶႂ်ႈဢႃႇယုယၢဝ်း တေလႆႈလဵင်ႉႁၢင်ႈဝႆႉၵေႃႈ ၼမ်ႉၸႂ်မဵတ်ႉတႃႇ ယႃႇပေလဵင်ႉၼမ်ႉၸႂ်တေႃးသၼႆ တွင်းဝႆႉ။ ဢၼ်ႁဝ်းယူႇၸွမ်းသၽေႃးတြႃးသီႇၶေႃႈၼႆႉ ၵႃႇမေၸႂ်သွင်ၶေႃႈ ၸဝ်ႈလၢတ်ႈၵႂႃႇယဝ်ႉ။ ဢုတု ဢုတု လွင်ႈၽႃႉၽူၼ်ၵတ်းမႆႈလူင်ၼၼ်ႉၼႆႉ ထၢတ်ႈမႆႈၼႂ်းတူဝ်ႁဝ်း ပေႃးဝႃႈဢၼ်မႆႈၼမ်ၼႃႇဢလႃးၵေႃႈ ယူႇလီမိူၼ်ၸဝ်ႈၵဝ်ႇပဵၼ်သူပ်းၸဵပ်း မိူဝ်ႈလဵဝ်ၼႆႉၵေႃႈ ဝႃႈထၢတ်ႈမႆႈၼႂ်းတူဝ်ၼမ်လႄႈ ပဵၼ်သူပ်းၸဵပ်း။ ထၢတ်ႈမႆႈလူင်ၼၼ်ႉ ဢုတုၼႂ်းတူဝ်ႁဝ်းမႆႈၼမ်ၼႃႇလႄႈ ပေႃးဝႃႈထၢတ်ႈၵတ်းၼႂ်းတူဝ်ၼမ်ၵေႃႈ သမ်ႉယူႇလီၼင်ႇၵဝ်ႇ၊ ႁႂ်ႈထၢတ်ႈမႆႈတင်းထၢတ်ႈၵတ်းၽဵင်ႇၵၼ်လီၵွၼ်ႇ မၼ်းၸင်ႇၵွႆႈတေယူႇလီ။ ၵူၼ်းၼိုင်ႈၵေႃႉဝႃႈၼႆ ၵွပ်ႈၼၼ် ႁႂ်ႈဢႃႇယုယၢဝ်းၵႂႃႇဝၼ်းၶၢဝ်းမိူဝ်းၼႃႈၼႆႉ ဢုတုလူင်ၼႆႉၵေႃႈ ႁၢမ်ႈလူဝ်ႇမေႃယူႇၸွမ်းမၼ်း၊ တေလႆႈမေႃယူႇၸွမ်းဢီႈသင်ၵေႃႈ ဢုတု လွင်ႈယႃႇသီႇၽႃႉၽူၼ်။ ပေႃးၶၢဝ်းမႆႈၵေႃႈ ႁႃယူႇပၼ်တီႈဢၼ်ၵတ်းမၼ်းဢိတ်းၼိုင်ႈ၊ ႁႃၸႂ်ႉတိုဝ်းပၼ်ၶိူင်ႈဢၼ်ၵတ်းဢိတ်းၼိုင်ႈ၊ ပေႃးၶၢဝ်းၵတ်းၵေႃႈ ႁႃပၼ်ဢၼ်ဢုၼ်ႇမႃးၸွႆႈပၼ်ႁႅင်းတူဝ်ႁဝ်းၸဝ်ႈၵဝ်ႇဢိတ်းၼိုင်ႈ။ ပေႃးၼႆၵေႃႈ ႁဝ်းၸဝ်ႈၵဝ်ႇ မေႃယူႇၼႂ်းလေႃးၵ မေႃယူႇၸွမ်းဢုတု။ ပေႃးဢမ်ႇမေႃယူႇၸွမ်းဢုတု ႁင်းၵူၺ်းၵွၼ်ႇလႆႈဢေႃႈ၊ ပေႉဢဝ်တၢင်းႁူႉၸဝ်ႈၵဝ်ႇ ပေႉတူဝ်ပေႉႁၢင်ႈလႆႈဢေႃႈၼႆ လူဝ်ႇၵႂႃႇၸူးမေႃယႃ။ ၸူးၽႂ်ၵေႃႈ မေႃယႃၶဝ်ဢႃႈ။ ပိူၼ်ႈဢဝ်ဢၼ်တႅၵ်ႈလူမ်းၵတ်းလူမ်းမႆႈ ၸၢင်ႈတူၺ်းၸဝ်ႈၵဝ်ႇဢေႃႈ။ ပေႃးဝႃႈထၢတ်ႈမႆႈၼမ်ၼႃႇၵေႃႈ ပိူၼ်ႈဢဝ်ဢၼ်ၵတ်းတဵၵ်းပၼ်ၼႆ၊ ပေႃးဝႃႈထၢတ်ႈၵတ်းၼမ်ၼႃႇၵေႃႈ ပိူၼ်ႈဢဝ်မႆႈၸွႆႈပၼ်ဢေႃႈ။ ႁဵတ်းၼႆၼၼ်ႉၼႃႇ မေႃယႃမေႃၼၼ်ႉ ပိူၼ်ႈႁူႉလွင်ႈယႃႇသီႇၽႃႉၽူၼ်ၼႆ ပိူၼ်ႈမေႃလုမ်းလႃးၵူၼ်း။ ႁဝ်းၸိူဝ်းၼႆႉၵေႃႈ ပေႃးႁူႉလွင်ႈယႃႇသီႇၽႃႉၽူၼ်ၼႆ ႁဝ်းမေႃလုမ်းလႃးတူဝ်ၶိင်းႁဝ်းၸဝ်ႈၵဝ်ႇ ႁဵတ်းၼႆလႄႈ လွင်ႈဢုတုလူင်ၼၼ်ႉၵေႃႈ မၼ်းၸၢင်ႈႁဵတ်းႁႂ်ႈၸဝ်ႈၵဝ်ႇ ဢႃႇယုပွတ်းၸၢင်ႈ ဢႃႇယုယၢဝ်းယွၼ်ႉမၼ်းလႆႈ ၼႆၵေႃႈ ယႃႇပေၽႃႈပူင်လူင်လိုမ်းႁေ ႁႂ်ႈမေႃႁူႉပၼ်လွင်ႈသၽႃႇဝ ယႃႇသီႇၽႃႉၽူၼ်ဢိတ်းၼိုင်ႈ။ ပေႃးၼၼ်ၵေႃႈ ၶၢဝ်းတတ်းလူင်ၼႆႉ ႁဝ်းလူဝ်ႇ လူဝ်ႇၽႃႉႁၢင်ႈဢုၼ်ႇဢိတ်းၼႃႇ။ တွင်းသူတၵႃႇ လူႇပၼ်ၽႃႉ ၸဝ်ႈသြႃႇသူၼ်မွၼ်း ၼႆၵေႃႈလူဝ်ႇ ဢၼ်ၼၼ်ႉၼႆႉ ယႃႇပေလူင်ပေလိုမ်းၼႃႇ။ ၶၢဝ်းၵတ်းၵေႃႈ လူဝ်ႇလူၺ်ႈၶၢဝ်းၵတ်း မုၼ်ၸဝ်ႈတေလႅပ်ႈလူဝ်ႇၸိူင်ႉႁိုဝ်၊ ၶၢဝ်းမႆႈၵေႃႈ လူဝ်ႇလူၺ်ႈၶၢဝ်းမႆႈ မုၼ်ၸဝ်ႈလႅပ်ႈတေလူဝ်ႇၸိူင်ႉႁိုဝ် ၼႆ လူဝ်ႇမေႃတူၺ်းပၼ်ဢိတ်းၼိုင်ႈ ၼႆၼႃႇ။ လႄႈ တႃႇၸဝ်ႈသြႃႇသူၼ်မွၼ်း တူၺ်းၸိူင်ႉၼၼ်ၵူၺ်းသေမႃး တႃႇႁဝ်းၸဝ်ႈၵဝ်ႇၵေႃႈ သမ်ႉလူဝ်ႇၸိူင်ႉၼၼ်ၼႃႇ။ ပေႃးဝႃႈ ထၢတ်ႈမႆႈႁၢဝ်ႈႁႅင်းမႃးၼႆၵေႃႈ လူဝ်ႇဢၼ်ၵတ်းၼႆၵေႃႈ ဢဝ်လွင်ႈၵတ်းမႃးၸွႆႈထႅမ်မၼ်းၼႆႉ၊ ဢဝ်တၢင်းၵိၼ်ဢၼ်ၵတ်းထႅမ်လူင်းၵႂႃႇႁႃႉ၊ ဢဝ်တၢင်းၵိၼ်ဢၼ်ဢုၼ်ႇထႅမ်လူင်းၵႂႃႇႁႃႉ ၼႆ လႅပ်ႈလူဝ်ႇၸိူင်ႉၼႆၵေႃႈ ယူႇတီႈတၢင်းႁူႉႁဝ်းၸဝ်ႈၵဝ်ႇ။ ဢၼ်ႁဝ်းပွတ်းပွတ်းယေႃႈယေႃႈ ထႅင်ႈၶေႃႈၼိုင်ႈတႄႉၵေႃႈ ဢၼ်ႁဝ်းၸဝ်ႈၵဝ်ႇ လႆႈယူႇၸွမ်းလူင်ၼႂ်းလေႃးၵႃႉၼႆႉ ပဵၼ်ဢုတု ယႃႇသီႇၽႃႉၽူၼ်။ ဢိင်ၼိူဝ်လွင်ႈယႃႇသီႇၽႃႉၽူၼ်ၼႆႉ ႁဝ်းမေႃလုမ်းလႃးတူဝ်ၼႆႉၵေႃႈ ၶေႃႈထီႉသၢမ်။ ၶေႃႈထီႉသီႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ။ ဢီႈသင်ၵေႃႈ ဢႃႇႁႃႇရ တၢင်းၵိၼ်တၢင်းယမ်ႉ။ မိူဝ်ႈပီၵၢႆၼႆႉ ၸဝ်ႈၶဝ်ႁေႃးတြႃးၵႂႃႇ လွင်ႈမႃႇတိၵမႃႇတႃႇ တြႃးႁေႃးၼိုင်ႈ တၵႃႇၼၢႆးသွင်း တၵႃႇၼၢႆးဢၼ်ၵေႃႈ ၼၢႆးသွင်း မုၼ်ၸဝ်ႈၶဝ် 60 ပႃး မိူဝ်းၵျၢင်ႉၵမ်တြႃး တီႈႁိမ်းဝၢၼ်ႈၶဝ်ၸဝ်ႈ တီႈႁိမ်းဝၢၼ်ႈၶဝ်ယူႇသဝ်းၼၼ်ႉ။ တူဝ်မၼ်းတႄႉ ဢမ်ႇၸႂ်ႈၼၢႆးၵၢင်ႉၼၼ်ႉၵေႃႈ မၼ်းပဵၼ်မႄႈၼၢႆးၵၢင်ႉ ဢႃႇယုယႂ်ႇ ၵူၼ်းဝၢၼ်ႈၵူၼ်းသူၼ် ဢွၼ်ၵၼ်ၼပ်ႉယမ်မၼ်းၼႃႇ ၸိုဝ်ႈဝႃႈ မႃႇတိၵမႃႇတႃႇ။ တၵႃႇၼၢႆးၵေႃႉၼၼ်ႉ လုမ်းလႃးတူၺ်းထိုင် ၸဝ်ႈရႁၢၼ်းသင်ႇၶႃႇၶဝ်ၼၼ်ႉ လီလူလီယိူင်ႈ လီဢၢမ်းလီဢေႃးမၼ်းၼႃႇ။ ၸဝ်ႈရႁၢၼ်းၶဝ်ၸဝ်ႈ 60 ပႃး ႁပ်ႉဢဝ်ၵမ်ႇမထၢၼ်း တမ်ႈတီႈၽြႃးပဵၼ်ၸဝ်ႈသေ ၵေႃႈႁႃၵျၢင်ႉၵမ်တြႃး။ မိူဝ်ႈတႄႇၵႂႃႇၽႅဝ်ပွတ်းတၢင်းၼၼ်ႉ ၽႅဝ်ၵႂႃႇတီႈဝၢၼ်ႈၶဝ် ၸဝ်ႈၶဝ် လုၵ်ႉတၢင်းလႂ်မႃး လုၵ်ႉတၢင်းၼၼ်ႉတၢင်းၼႆႉမႃး တေၵႂႃႇလႂ် တေၵႂႃႇလႂ် တႄႉၵေႃႈ ပႆႇဝႃႈၶႃႈ။ မႃးဢဝ်လွင်ႈတူၺ်း တီႈယူႇတၢင်းသဝ်း ဢၼ်ၵိုင်ႇလႅပ်ႈ ႁဝ်းတေယူႇလႂ်ၼၼ်ႉၼႆ ႁဝ်းတေႁႃတီႈယူႇၸိူင်ႉၼၼ်လႄႈ မႃးၼႆ။ ပေႃးၼၼ်ၵေႃႈ ၽိတ်ႈပၢင်းၸဝ်ႈၶဝ် ဢဝ်ဝႃႇတီႈၼႆႈၶႃႈ။ ၵႃႈတီႈႁဝ်းၼႆႉ ပေႃးသူၸဝ်ႈမႃးဢဝ်ဝႃႇ ပေႃးၼႆၵေႃႈ ႁဝ်းၶႃႈတေလႆႈပိုင်ႈဢိင်သူၸဝ်ႈသေ ႁဵတ်းၵၢၼ်တႃႇၼၵုသူဝ်ႇ ၵၢၼ်သီႇလၵုသူဝ်ႇ ၵၢၼ်ၽႃႇဝၼႃႇၵုသူဝ်ႇ ၵၢၼ်ထွမ်ႇတြႃး။ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေႁဵတ်းပဵၼ် ပုတ်ႉထင်ႇ သရၼင်ႇ ၵၸ်ႉသႃႇမိ တေၼပ်ႉယမ်ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈမႃး တေယဵၼ်ငႄႈလၵ်းလႅမ်မႃးၶႃႈႁေႃႈ ယွၼ်ႉၼၼ်လႄႈ ၽိတ်ႈပၢင်းၸဝ်ႈၶဝ် ဢဝ်ဝႃႇတီႈၵျွင်းၼႆႉ ဢဝ်ဝႃႇတီႈဝၢၼ်ႈႁဝ်းၼႆႉသေၵမ်းၶႃႈၼႆ။ ပေႃးၸဝ်ႈမုၼ်ၸဝ်ႈၶဝ်ၵေႃႈ မၼ်းဢွၼ်ႁူဝ်ၵူၼ်းဝၢၼ်ႈၶဝ် ႁဵတ်းပၼ်ၵျွင်းသင်ႇၶၢမ်း တႃႇၸဝ်ႈရႁၢၼ်းၶဝ်ၸဝ်ႈ 60 လင်ဝႃႈ။ ႁဵတ်းလၢႆလင်ၵေႃႈ ၼိုင်ႈပႃးၼိုင်ႈလင် ပေႃးယူႇသွင်ပႃးၼိုင်ႈလင် ပေႃးၼႆ ၵႆႉဢုပ်ႇၵၼ် မေႃဢိၼ်းဢွၼ်း ဢိၼ်းဢွၼ်းၼၼ်ႉၼႃႇ ၸွင်ႇပဵၼ်ၼၼ်ၼႃႇ။ သမ်ႉၵမ်းပႃးၼွၼ်းၶူၼ်ဝႃႈ ပႃးသမ်ႉၼွၼ်းၶူၼ်ဝႃႈၼႆ ၼွၼ်းလပ်းလီ။ ၵွပ်ႈၼၼ်လႄႈ မိူဝ်ႈၼွၼ်းတီႈၵျွင်းၵေႃႈ ႁႂ်ႈလႆႈၼွၼ်းၵျွင်း တၢင်းလီတၢင်းငၢမ်းၼၼ်ႉ ၼိုင်ႈပႃးၼိုင်ႈလင်ၼၼ်ႉၼႃႇ ၵျွင်းသင်ႇၶၢမ်းဢွၼ်ႇ။ ၵမ်းၼႆႉ တီႈၶဝ်ၸဝ်ႈတွင်းဝႃႈ ၼၼ်ႉ ႁဵတ်းၵျွင်းလူင်ထႅင်ႈလင်ၼိုင်ႈ ႁဵတ်းၼႆဢၼ်ၼႆႉ ႁဵတ်းၼၼ်လႄႈ ႁဵတ်းပၼ်ၶဝ်ၸဝ်ႈ တီႈယူႇတၢင်းသဝ်းၶဝ်ၸဝ်ႈ ၽိူဝ်ႇထိုင်တီႈၶဝ်ၸဝ်ႈ ဢွၼ်ၵၼ်ၵျၢင်ႉၵမ်တြႃးလူင်ၼၼ်ႉ ႁဝ်းလၢတ်ႈၶိူဝ်းၶဝ်ၶိုၼ်းထႅင်ႈ ဢိတ်းဢွၼ်ႇဢွၼ်ႇလႄႈ ဢွၼ်ၵၼ်ၵျၢင်ႉၵမ်တြႃးလူင် တီႈၵျွင်းဢၼ်တၵႃႇမႄႈထဝ်ႈ ပေႃးဢွၼ်ၼၼ်ႉၼႆ ႁဵတ်းယူႇဝႆႉၼၼ်ႉ ၵေႃႈၸၼ်ႉတြႃးၶဝ်ၶိုၼ်ႈ လၢတ်ႈတႄႉလၢတ်ႈၵၼ်ဝႆႉမူတ်းယဝ်ႉ။ ႁဝ်းၸိူဝ်းၼႆႉ ဢွၼ်ၵၼ်ထွမ်ႇဢဝ်တြႃးၵမ်ႇမထၢၼ်း တမ်ႈတီႈၽြႃးပဵၼ်ၸဝ်ႈသေ ဢွၼ်ၵၼ်ၽႅဝ်မႃး တြႃးၵေႃႈထွမ်ႇပေႃးသုတ်းယွတ်ႈမၼ်းယဝ်ႉဝႃႈ။ ၵူၺ်းၵႃႈ ဢၵျၢင်ႉႁဝ်းပႆႇသုတ်းဢၼ်ၼႆႉ ၽၵ်းတူမိူင်းငရၢႆးလူင်ၼၼ်ႉ ႁဝ်းပႆႇဢိုတ်းလႆႈႁဵတ်းၵေႃႉၼႆႉ တိုၵ်ႉႁူဝ်လူဝ်ႇႁၢင်ႈလၢင်းဝႆႉ ႁၢင်ႈၽႂ်ႁၢင်ႈမၼ်း ၶတ်းၸႂ်ၵျၢင်ႉၵမ်တႄႉတႄႉဝႃႈဝႃႈဢိတ်းလႄႈ ၼႆၵေႃႈ ၶဝ်ၸဝ်ႈသူၼ်းၵၼ်ၼႃႇ။ ၵူၺ်းၵႃႈ သူၼ်းသေတႃႉ ၵျၢင်ႉၵေႃႈဢမ်ႇလႆႈ၊ ၵူၺ်းၵႃႈ ဢမ်ႇၵျၢင်ႉလႆႈသေတႃႉၵေႃႈ ဢမ်ႇၵျၢင်ႉဝႃႈၼႆ ဢမ်ႇၸႂ်ႈၵျၢင်ႉ။ ထိုင်ၼင်ႇဝၼ်းၼိုင်ႈ ၼၢႆးတၵႃႇမႄႈထဝ်ႈၵေႃႈ ၽႅဝ်မႃး ပႃးဢေႃးၸႃႇ တၢင်းၵိၼ်တၢင်းယမ်ႉႁေ ၽိူဝ်ႇမႃးၽႅဝ်တီႈၵျွင်းၼႆႉ ယဵၼ်ၸိပ်းမေႃးဢိတ်း ၵႂႃႇလႂ်မူတ်းဢေႃႈၼႃႇ မုၼ်ၸဝ်ႈၸိူဝ်းၼႆႉ ပၢႆႈမူတ်းဢေႃႈႁႃႉတေႃႈ။ ႁႃၵႂႃႇႁႃမႃးၵႂႃႇၺႃး ၵူၼ်းပႂ်ႉၽၵ်းတူဝၢင်း ပၢႆႈၶဝ်ၸဝ်ႈၵျၢင်ႉၵမ်တြႃး ၵျၢင်ႉၵမ်တြႃး ဢမ်ႇၸႂ်ႈယူဝ်ႉ ၶဝ်ၽိတ်းၵၼ်ယူဝ်ႉ ႁင်းၶဝ်လၢတ်ႈတေႃႇၵၼ်လႃႇ သမ်ႉမႃးၼႆလူင်ၶႃႈ။ ပိူၼ်ႈၵျၢင်ႉၵမ်ၵမ်ႇမထၢၼ်း ႁင်းပိူၼ်ႈၵေႃႈ သမ်ႉဝႃႈမုၼ်ၸဝ်ႈၽိတ်းၵၼ်ယူဝ်ႉ။ ၼၢႆးတၵႃႇမႄႈထဝ်ႈၵေႃႈ ၼၼ်ႉလႆႈဝႆႈမုၼ်ၸဝ်ႈ ဝႆႈပႆႇပေႃးႁူႉလွင်ႈမုၼ်ၸဝ်ႈလီလီ ပဵၼ်ၼၼ်ယူဝ်ႉ။ မိူဝ်ႈၼႆႉၼႃႇ တွင်းမီးၵႃႈၸိူင်ႉၼၼ် ဝႆႈတႄႉဝႆႈမုၼ်ၸဝ်ႈယူႇ ၵူၺ်းၵႃႈ ပႆႇပေႃးႁူႉလွင်ႈမုၼ်ၸဝ်ႈလီလီ ၼႆၸႃႉ။ မၼ်းပဵၼ်ၼၼ်ၼႃႇ ၼၢႆးတၵႃႇၵေႃႉၼၼ်ႉ ၽိူဝ်ႇထိုင်တီႈ တွႆႇႁိင်ႇၼႆႉၵေႃႈ ၸဝ်ႈရႁၢၼ်းၶဝ် တွင်ႇၵၼ်မႃး တီႈလဵဝ် ၽူႈမႃးၽႅဝ်ၼႆႉ ႁဵတ်းသင်သူၸဝ်ႈ လၢတ်ႈတေႃႇၵၼ်ၶႃႈၼႆ မႃးၽႂ်မႃး ၵေႃႉၸွၵ်းၵေႃႉၸဵင်ႇဝႆႉလႃႈ ၽိတ်းၵၼ်ၶႃႈၼႃႇ ၽိတ်း။ ႁႅင်းၼႆႉ လၢတ်ႈတေႃႇၵၼ်ၶႃႈၼႃႇ။ ႁဝ်းၵျၢင်ႉၵမ်တြႃး ႁဝ်းၽႂ်မၼ်းဢေႃႈ။ ပေႃးၼၼ် တြႃးသူၸဝ်ႈၵျၢင်ႉၵမ် မဵဝ်းၸိူင်ႉႁိုဝ်ၼႆ တုတ်ႉတိၼ်ႇသႃႇၵႃႇရ ဢသုၽၽႃႇဝၼႃႇ ယၵ်ႉယဵမ်ႈၶၼ်ႇထႃႇ တူဝ်ၶိင်းလူင်ႁဝ်းၼႆႉ ႁဵတ်းပဵၼ် 32 ၵွင် တူၺ်းၵမ်ႇမထၢၼ်း ဝႃႈမုၼ်ၸဝ်ႈၸိူဝ်းၼၼ်ႉ ၵၢၼ်ဝၢၼ်ႈၵၢၼ်မိူင်းတႄႉၵေႃႈ ဢမ်ႇႁဵတ်း ၼင်ႇၵဝ်ႇ ၵၢၼ်ႁႆႈၵၢၼ်ၼႃးၵေႃႈ ဢမ်ႇႁဵတ်း တူၺ်းၵမ်ႇမထၢၼ်းႁူဝ်လဵဝ်ၼၼ်ႉၼႃႇ။ တြႃးၸိူင်ႉသူၸဝ်ႈၵျၢင်ႉၼႆႉ ႁဝ်းၶႃႈၵျၢင်ႉလႆႈႁႃႉၼႆဢႃႈ ၼၢႆးတၵႃႇထၢမ်ဢႃႈ။ ပိူၼ်ႈထၢမ်လႆႈယူႇ ၽႂ်ၵျၢင်ႉၵေႃႈလႆႈဢႃႈ။ တြႃးၽြႃးပဵၼ်ၸဝ်ႈၼႆႉ ဢမ်ႇလူဝ်ႇပေႃႈတူဝ်မႄႈ ဢမ်ႇလူဝ်ႇၵူၼ်းၽၢၼ်ၵူၼ်းမီး ၽႂ်ၵျၢင်ႉၵေႃႈလႆႈ ၵႃႈၼၼ်ႉၵူၺ်း။ သမ်ႉဝႃႈၼႆ မၼ်းၼႆလႄႈ ပေႃးၼၼ်ၵေႃႈ ပိူင်သူၸဝ်ႈႁေႃးပၼ်ၶႃႈ ဢိတ်းၼိုင်ႈၼႆၵေႃႈ ၶဝ်ၵေႃႈႁေႃးပၼ်မႃးၼႆ မၼ်းဢဝ်မိူဝ်းၵျၢင်ႉ ၽိူဝ်ႇမိူဝ်းၵျၢင်ႉၵမ်တြႃးၼႆၵေႃႈ ၼၢႆးတၵႃႇ ပေႃးၼၼ် ၸၼ်ႉတြႃးသမ်ႉၶိုၼ်ႈသုင်လိူဝ်မုၼ်ၸဝ်ႈၵႂႃႇပႅတ်ႈႁဵတ်းၼႆ ၸၼ်ႉၶိုၼ်ႈသုင်လိူဝ်မုၼ်ၸဝ်ႈၵႂႃႇႁေ ထိုင်ၵႂႃႇၸၼ်ႉၸဝ်ႈဢၼႃႇၵၢမ်ႇၵႂႃႇ။ ၸၼ်ႉၸဝ်ႈလႂ်ၵေႃႈ ဢၼႃႇၵၢမ်ႇ ဢၼႃႇၵၢမ်ႇၸိူဝ်းၼၼ်ႉ ဢၼႃႇၵၢမ်ႇ ဢၼႃႇၵၢမ်ႇမိၵ ဢမ်ႇၶိုၼ်းမႃးမိူင်းၵူၼ်း ပွင်ႇဝႃႈၸိူင်ႉၼႆ ဝႃႈႁိုဝ်ၵေႃႈ ဢမ်ႇၶိုၼ်းမႃးမိူင်းၵူၼ်း။ ပုၵ်ႉၵူဝ်ႇၸၼ်ႉဢၼ်ၵျၢင်ႉၵမ်တြႃးလႄႈ ထိုင်ၵႂႃႇၸၼ်ႉဢၼႃႇၵၢမ်ႇဝႃႈၼၼ်ႉ ထိုင်တီႈၶဝ်သဵင်ႈၵၢမ်ႇသုတ်းမုၼ်ၼႃႇ ပေႃးဝႃႈၸၢတ်ႈပၢၼ်ၵူၼ်းၼႆၵေႃႈ ပဵၼ်ၵူၼ်းၶိုၼ်းၼႂ်းမိူင်းၵူၼ်းလႄႈ ၶိုၼ်ႈမိူဝ်းပဵၼ်သၢင်ၼႂ်းမိူင်းသၢင်ပုၼ်ႉၼၼ်ႉၼႃႇ။ ဢၼ်ၼၼ်ႉႁွင်ႉဝႃႈ ဢၼႃႇၵႃႇမိၵဝႃႈ။ ထိုင်ၵႂႃႇၸၼ်ႉထၢၼ်ႈၼၼ်ႉလႄႈ သုင်လိူဝ်ၸဝ်ႈရႁၢၼ်းၶဝ်ၸဝ်ႈၵႂႃႇပႅတ်ႈ။ ၽိူဝ်ႇထိုင်ၼႆႉ ထိုင်ၸၼ်ႉလိူဝ်ၸဝ်ႈရႁၢၼ်းၶဝ်ၵႂႃႇၸိူင်ႉၼၼ်ယဝ်ႉၼႆ မၼ်းၶိုၼ်းတူၺ်းၶိုၼ်း ဢၵျၢင်ႉၸဝ်ႈရႁၢၼ်းၸိူဝ်းၼႆႉ ၶဝ်ၸဝ်ႈၸိူဝ်းၼႆႉ ပဵၼ်ၼႆႉၼႆ ၼႂ်းၸၼ်ႉတြႃးၶဝ် ပဵၼ်ၶိုၼ်းၼႃႇၼႆ ၽိူဝ်ႇလွင်ႈတူၺ်းၵိလေႇသႃႇ တိုၵ်ႉတဵမ်ပိၵ်ႉလူင် ၵူႈၸဝ်ႈၵူႈပႃးဝႃႈၼႆ ဢီႈသင်တဵမ်ပိၵ်ႉၵေႃႈ ၵိလေႇသႃႇ ယွမ်းႁေပႃးဝႃႈၼႆ။ ႁဵတ်းႁိုဝ်လႄႈ ၶဝ်ၸဝ်ႈ ၸၼ်ႉတြႃးၶဝ် ၶိုၼ်ႈဢၼ်ၼႆႉ မႃးၵျၢင်ႉၵမ်တြႃး ၸဵမ်မိူဝ်ႈႁူဝ်ဝႃႇ မၼ်းမိူဝ်ႈလဵဝ် ပေႃးတူၵ်းၶိုင်ႈၵၢင်ဝႃႇၼႃႇ ႁဵတ်းႁိုဝ်လႄႈ ၸၼ်ႉတြႃးၶဝ်ၸဝ်ႈ ၶိုၼ်ႈဢၼ်ၼႆႉ သမ်ႉၶိုၼ်းတူၺ်းၶိုၼ်းၸိူင်ႉၼၼ်။ မၼ်းဢဝ်ႁၢင်ႈတူၺ်းလႃႇၼႆ ဢဝ်ၺၢၼ်ႇဢၼ်ႁူႉၸႂ်ပိူၼ်ႈႁေတူၺ်း၊ ဢဝ်ၺၢၼ်ႇႁၢင်ႈၵေႃႈ ၺၢၼ်ႇဢၼ်ႁူႉၸႂ်ပိူၼ်ႈ ပရၸိတဝိၸႃႇရၼ ဝႃႈ ၺၢၼ်ႇမဵဝ်းၼိုင်ႈ ပေႃးဝႃႈၵျၢင်ႉၵမ် ၵျၢင်ႉၵမ်သမထၵမ်ႇမထၢၼ်း ႁိုင်မႃးယဝ်ႉ တၢင်းႁူႉၶိုၼ်ႈမႃးယဝ်ႉ ပူၼ်ႉၸတုတ်ႉထၸၼ်ႇၶိုၼ်ႈၵႂႃႇယဝ်ႉၼႆ လႆႈၺၢၼ်ႇမဵဝ်းၼၼ်ႉမႃး။ ၺၢၼ်ႇမဵဝ်းၼၼ်ႉ ႁူႉၸႂ်ပိူၼ်ႈ။ ၵူၼ်းၼင်ႈသႅမ်ႈသႅပ်ႇလူင်းဝႆႉၸိူင်ႉၼႆ ၸႂ်ၵေႃႉလႂ်ပဵၼ်ၸိူင်ႉႁိုဝ်ၼႆ မိူၼ်ၵၼ်ၼႃႇ ဢဝ်သႂ်ႇၼႂ်းၽႃႇမိုဝ်း ယၵ်ႉယဵၼ်ၵၼ်ၼၼ်ႉဝႆႉ တူၺ်းလႆႈငၢႆႈငၢႆႈၸိူင်ႉၼၼ်။ မၼ်းၸဝ်ႈဢဝ်ၺၢၼ်ႇၸိူင်ႉၼၼ်သေလႄႈ တူၺ်းၶဝ်ၸဝ်ႈ တူၺ်းၵေႃႈ ၵိလေႇသႃႇတိုၵ်ႉတဵမ်ပိၵ်ႉပိၵ်ႉ ၽွမ်ႉပယွမ်းမီးပႃးၼႆ ၵွပ်ႈသင်လႃႇ လွင်ႈတူၺ်းၶဝ် တူၺ်းၼႃႇ လုၵ်ႉၼႂ်းလွင်ႈလၢႆးသီႇလၢႆး တူၺ်းၵႂႃႇ ၼႂ်းလွင်ႈလၢႆးသီႇလၢႆးၼၼ်ႉ တူၺ်းလၢႆးလႂ်ၵေႃႈၼႆ ဢႃႇဝႃႇသသပႃႇယ တီႈယူႇတၼ်းသဝ်း ဢမ်ႇသင်ႇထုၵ်ႇၶႃႈတေႃႈဢေႃႈ။ လွင်ႈတူၺ်းတီႈယူႇတၼ်းသဝ်းၵေႃႈ ၶႅမ်ႉလႅပ်ႈလီ ၶႅမ်ႉပေႃးၶႂ်ႈၼွႆႉၼွႆႉ ၵျွင်းသူၼ်မွၼ်းၼႆႉဝႆႉယူႇ ၸဝ်ႈၶဝ်လၢမ်းထၢမ်ဝႆႉၼႆၵေႃႈ ဢႃႇဝႃႇသသပႃႇယ တီႈယူႇၼႆႉၵေႃႈ ပေႃးမၼ်းၶႅမ်ႉၵေႃႈ လီယူႇ လီသဝ်းတီႈၼိုင်ႈ၊ ပေႃးမၼ်းၶႅမ်ႉၼႃႇ တွင်းလီယူႇဢိူဝ်ႈ။ ႁဵတ်းၸိူင်ႉၽူၼ်ႁူဝ်ႁူဝ်လူင်ႁေ လူမ်းၵေႃႈထွင်ႇထွင်ႇ ၽၵ်းတူၵေႃႈဢမ်ႇၸၢင်ႈဢိုတ်းဢေႃႈ ပေႃးၼႆၵေႃႈ တွင်းလီဝႃႈတီႈၸိူဝ်းၼၼ်ႉ ဢမ်ႇလီယူႇ။ ယွၼ်ႉၼၼ်လႄႈ ဢႃႇဝႃႇသ ၽိတ်းႁႃႉၼႆၵေႃႈ ၽိတ်းဝႃႈ မႅၼ်ႈဝႃႈ။ ၵမ်းၼႆႉ တူၺ်းၵႂႃႇထႅင်ႈ ဢုတုသပႃႇယ လွင်ႈတူၺ်း ရႃႇသီႇဢုတု မႅၼ်ႈၶဝ်ၸဝ်ႈဝႃႈ တေႃႇမႆႈၼႃႇဢလႃး တေႃႇၵတ်းဢလႃး တေႃႇၼႆႉ ဢမ်ႇၸႂ်ႈဝႃႈ ၼၼ်ႉၵေႃႈ ဢုတုၵေႃႈမႅၼ်ႈယူႇ။ တူၺ်းထႅင်ႈလွင်ႈၼိုင်ႈ ပုၵ်ႉၵလသပႃႇယ ၶဝ်ၸဝ်ႈပႃးၼိုင်ႈလႄႈပႃးၼိုင်ႈ ဢမ်ႇထုၵ်ႇမေႃၵၼ်ယူႇၼႆ ၼၼ်ႉၵေႃႈ ဢမ်ႇၸႂ်ႈဝႃႈ ထုၵ်ႇမေႃၵၼ်ယူႇ။ မီးၵႃႇယၵမ်ႇမႅတ်ႉတႃႇ ဝၸီႇၵမ်ႇမႅတ်ႉတႃႇ မၼေႃးၵမ်ႇမႅတ်ႉတႃႇ ၼိူဝ်ၵၼ်တဵမ်တဵမ်ထူၼ်ႈထူၼ်ႈယူႇ တင်းမူတ်းတင်းသဵင်ႈ။ ၵမ်းလင်သုတ်း ၵႂႃႇတူၺ်းဢီႈသင်မႅၼ်ႈၼႃႇ၊ ၵႂႃႇတူၺ်းမႅၼ်ႈသင်လႃႇၼႆ ၽေႃးၸၼသပႃႇယ တူၺ်းတၢင်းၵိၼ်ဝႃႈ၊ တူၺ်းဢီႈသင်ၵေႃႈ တႃႇလႂ်တႃႇလႂ်ၵေႃႈ ၽၵ်းၸေႃး၊ တႃႇလႂ်တႃႇလႂ်ၵေႃႈ ၽၵ်းၸေႃးလူင်တီႈ ဢဝ်တွင်ႉၶဝ်ၸဝ်ႈၵႂႃႇပႅတ်ႈယူႇ ၸဝ်ႈၶဝ်လၢမ်းထၢမ်ၼႆႉ။ ယွၼ်ႉၼၼ်လႄႈ ပေႃးတၢင်းၵိၼ်ဢမ်ႇထုၵ်ႇၸႂ်ၵေႃႈ တွင်းယူႇလီႁိုဝ် ယူႇလီ။ ပေႃးတၢင်းၵိၼ်ဢမ်ႇထုၵ်ႇၸႂ်ၵေႃႈ ဢမ်ႇယူႇလီ၊ ပေႃးတၢင်းၵိၼ်ထုၵ်ႇၸႂ်ၼႃႇလႃႈၵေႃႈ သမ်ႉသမ်ႉၶၢၼ်ႉ ၼႆၼႃႇ တွင်းပဵၼ်ၼၼ်ၼႃႇ။ ႁႃႉ ပဵၼ်ၼေႃႈ။ ၼၼ်ႉၵေႃႈ လီသတိၼိုင်ႈၵေႃႈၼၼ်ႉလႄႈ ၼၢႆးတၵႃႇၼၼ်ႉ ႁၼ်မႅၼ်ႈတၢင်းၽိတ်းလႄႈ ပဵၼ်ၽေႃးၸၼ ပဵၼ်သပႃႇယ။ တၢင်းၵိၼ်ဢမ်ႇထုၵ်ႇမႅၼ်ႈပၢႆးယူႇလီၶဝ်ၸဝ်ႈၼႆ ပေႃးႁူႉၸိူင်ႉၼၼ်ၵေႃႈ ၶတ်းၸႂ်ႁဵတ်းၶဝ်ႈလီၽၵ်းဝၢၼ်ၼႂ်းမိူဝ်ႈၵၢပ်ႈၶဝ်ၸဝ်ႈ။ ပႃးၼႆႉ လူဝ်ႇၶႂ်ႈသုမ်းၽၵ်းၵူဝ်ႈၵေႃႈ ႁဵတ်းပၼ်ၽၵ်းၵူဝ်ႈ၊ ပႃးၼႆႉ လူဝ်ႇၶႂ်ႈသုမ်းၽၵ်းၵႅင်ၵေႃႈ ႁဵတ်းပၼ်ၽၵ်းၵႅင်၊ ပႃးၼႆႉ လူဝ်ႇၶႂ်ႈသုမ်းၽၵ်းဢုပ်ႇၵေႃႈ ႁဵတ်းပၼ်ၽၵ်းဢုပ်ႇ၊ ပႃးၼၼ်ႉ လူဝ်ႇၶႂ်ႈသုမ်းၽၵ်းၸွၵ်းၼႆၵေႃႈ ႁဵတ်းပၼ်ၽၵ်းၸွၵ်း ႁဵတ်းပၼ်ပေႃးၸွၵ်းပေႃးၸဵပ်း။ တူၺ်းတူၼ်ႈၸႂ်ၶဝ်ၸဝ်ႈ ၶႂ်ႈသုမ်းၸိူင်ႉႁိုဝ်ၼႆၵေႃႈ ႁူႉၸွမ်းတၢင်းလူဝ်ႇၶဝ်ၸဝ်ႈႁေလႄႈ ႁဵတ်းမိူဝ်းပၼ်ၼႆၼၼ်ႉလႄႈ ဝၢႆးလိုၼ်းမႃး ၸၼ်ႉတြႃးၶဝ်ၸဝ်ႈ ၶိုၼ်ႈၵႂႃႇႁေ ပဵၼ်ၸဝ်ႈမၵ်ႉၸဝ်ႈၽူဝ်ၵႂႃႇ လႆႈတြႃး ဢရႁတ်ႉတမၵ်ႉၺၢၼ်ႇ ဢရႁတ်ႉတၽူဝ်ႇၺၢၼ်ႇၵႂႃႇဝႃႈ။ ပေႃးၼၼ်ၵေႃႈ တီႈၼၼ်ႈ ပိုၼ်းဢၼ်ၼၼ်ႉၼၼ်ႉ မၼ်းပွင်ႇဝႃႈႁႃႉၼႆ ၽေႃးၸၼ ၸွႆႈထႅမ်ပၼ်ဢႃႇယုယၢဝ်း ၸွႆႈထႅမ်ပၼ်ႁႂ်ႈတၢင်းၵိၼ်ႁဝ်း လႅဝ်လႅၵ်ႇလီ ၸွႆႈထႅမ်ပၼ်ႁႂ်ႈၸႂ်သိူဝ်းလီ ဢၼ်ဝႃႈၼၼ်ႉ ၸွင်ႇၸပ်းၸႂ်ၸိူင်ႉၼၼ်ၼေႃႈ ၸွင်ႇပွင်ႇၸႂ်ဢေႃႈ။ ၽွၼ်းလီတၢင်းၵိၼ်ၼႆႉ ၽြႃးပဵၼ်ၸဝ်ႈႁေႃးပၼ်ႁႃႈၶေႃႈ။ ၽေႃးၸၼသပ်ႉပႃႇယ ဢႃႇယုင်ႇ တေတိ သုၶင်ႇ တေတိ ဝၼ်ႇၼင်ႇ တေတိ ပတိၽလင်ႇ တေတိ ၽလင်ႇ တေတိ။ တၢင်းၵိၼ်တၢင်းယမ်ႉ ဢၼ်ဝႃႈၼႆႉ မၼ်းၸၢင်ႈၸွႆႈထႅမ်ပၼ် ၵူၼ်းၵေႃႉဢၼ်ၸႂ်ႉတိုဝ်းတၢင်းၵိၼ်ၼၼ်ႉ ႁႃႈမဵဝ်း။ ပေႃးႁဝ်းလႆႈလူႇတၢင်းၵိၼ်ပၼ်ပိူၼ်ႈ ပေႃးၼႆၵေႃႈ မိူၼ်ၵၼ်ၼၼ်ႉ ႁဝ်းလႆႈလူႇပၼ်ဢႃႇယု ဢႃႇယုယၢဝ်းၵႂႃႇၵေႃႈပဵၼ်။ ဢမ်ႇလႆႈၵိၼ်တၢင်းၵိၼ်ၼႆ တၢႆၵႂႃႇၸွင်ႇမီးႁိုဝ်။ မီး။ ပေႃးလႆႈၵိၼ်တၢင်းၵိၼ်ၼႃႇ ၸွင်ႇတၢႆႁိုဝ်။ တၢႆ။ ၼၼ်ႉၵေႃႈ လွင်ႈၼၼ်ႉ ၽြႃးပဵၼ်ၸဝ်ႈဝႃႈ ႁဝ်းလႆႈလူႇပိူၼ်ႈတၢင်းၵိၼ်တၢင်းယမ်ႉၼႆ ဢႃႇယုင်ႇ တေတိ မိူၼ်ၵၼ်ၼင်ႇႁဝ်းလႆႈလူႇပၼ်ဢႃႇယုပိူၼ်ႈ။ ၽလင်ႇ တေတိ မိူၼ်ၵၼ်ၼင်ႇႁဝ်းလႆႈလူႇပၼ် ၽလႁႅင်းတူဝ်ပိူၼ်ႈ။ ပေႃးလႆႈတွင်ႉမႆႈၼႃႇလႃႇၼႆ ၸွင်ႇမီးႁႅင်းႁိုဝ်။ ယုၵ်ႉတိၼ်ပေႃးဢမ်ႇလႆႈယဝ်ႉဢႃႈ။ တွင်ႉမႆႈၼႃႇလႃႇ မၼ်းၵေႃႈသၼ်ႇတိၼ်တိၼ် ၵႂႃႇပေႃးဢမ်ႇလႆႈၼႆ ယုၵ်ႉတိၼ်ဢမ်ႇလႆႈ ပေႃးၼႆၵေႃႈ မီးႁႅင်း။ ပေႃးလႆႈၵိၼ်မႃးၵေႃႈ မီးႁႅင်းဢိတ်းၼိုင်ႈ။ ၽလင်ႇ တေတိ ပေႃးလႆႈလူႇတၢင်းၵိၼ်ၼႆ မိူၼ်ၵၼ်ၼင်ႇလႆႈလူႇပၼ်ၽလ။ ၵမ်းၼႆႉ တၢင်းၵိၼ်ထႅင်ႈမဵဝ်းၼိုင်ႈ ပေႃးလႆႈလူႇပၼ်တၢင်းၵိၼ်ၼႆ သုၶင်ႇ ပျေႃႇၸႂ်မႃး သိူဝ်းၸႂ်မႃး ဝႃႈလႆႈလူႇပၼ်သုၶ။ မိူၼ်ၵၼ်ၼင်ႇလႆႈလူႇသုၶပၼ်ပိူၼ်ႈဝႃႈ။ မိူၼ်မိူဝ်ႈၼႆႉ မိူဝ်ႈဝႃးမိူဝ်ႈသိုၼ်း တၵႃႇႁဝ်း ၸဝ်ႈသြႃႇၵျွင်းသူၼ်မွၼ်း ဢွၼ်ၵၼ်ႁဵတ်းသၢင်ႈပၢင်ပွႆးဝၼ်းၵိူတ်ႇၸဝ်ႈသြႃႇ လႆႈလဵင်ႉပၼ်ပိူၼ်ႈတၢင်းၵိၼ်တၢင်းယမ်ႉၵေႃႈ သူတၵႃႇလႆႈလူႇတၢၼ်းပၼ်ပိူၼ်ႈသုၶ ၼႆၵေႃႈဝႃႈလႆႈၼႃႇ။ ၸႂ်ႈၼႃႇ သုၶ။ ထႅင်ႈၶေႃႈၼိုင်ႈဝႃႈ ပတိပလ လူႇတၢၼ်းပၼ်ႁႅင်းၺႃႇ။ မိူၼ်ၸိူင်ႉၸဝ်ႈၶဝ်ၼင်ႈႁႂ်ႈႁေႃးတြႃးလူင်ၼႂ်းၵူႈမိူဝ်ႈလဵဝ်ၼႆႉ ပၼ်တၢင်းႁူႉသူၸဝ်ႈတၵႃႇ ပၼ်တၢင်းႁူႉသူတၵႃႇၼႆႉ တႃႇတေလၢတ်ႈပၼ်တၢင်းႁူႉသူတၵႃႇၸိူဝ်းၼႆႉ ပေႃးႁဝ်းဢမ်ႇလႆႈသုၵ်းၶဝ်ႈသွမ်းဝၼ်းမိူဝ်ႈလႂ် ၸွင်ႇတေလႆႈဢၼ်ၼႆႉ။ ဢမ်ႇလႆႈ။ ၸွင်ႇထႅင်ႈႁႅင်းတၢင်းႁူႉႁိုဝ်။ ထႅင်ႈပၼ်ႁႅင်းတၢင်းႁူႉ ၵွပ်ႈၼၼ်လႄႈ ဢႃႇယုင်ႇ တေတိ သုၶင်ႇ တေတိ ဝၼ်ႇၼင်ႇ တေတိ ပတိပလင်ႇ တေတိ ပတိၽႃႇၼင်ႇ တေတိ ဝႃႈ တင်းမူတ်းတင်းသဵင်ႈ မိူၼ်ၵၼ်ၼင်ႇလႆႈလူႇတၢၼ်းပၼ် သၽေႃးတြႃးႁႃႈၶေႃႈဝႃႈ။ ဢၼ်ၼႆႉ ၼၢႆးတၵႃႇၵေႃႉၼၼ်ႉ မၼ်းႁူႉထိုင်လွင်ႈၸိူဝ်းၼၼ်ႉႁေလႄႈ ႁႅၼ်းၶဝ်ႈလီၽၵ်းဝၢၼ် လဵင်ႉပၼ်ၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈလႄႈ ၶဝ်ၸဝ်ႈၸၼ်ႉတြႃးၶဝ်ၸဝ်ႈၶိုၼ်ႈၵႂႃႇ။ သုၶၵေႃႈလႆႈလူႇပၼ်ၶဝ်ၸဝ်ႈ၊ ၽလၵေႃႈလႆႈလူႇပၼ်ၶဝ်ၸဝ်ႈ၊ ပတိၽႃႇၼၵေႃႈလႆႈလူႇပၼ်ၶဝ်ၸဝ်ႈ၊ ဢႃႇယုၵေႃႈလႆႈလူႇပၼ်ၶဝ်ၸဝ်ႈၵႂႃႇၼႆ တင်းမူတ်းတင်းသဵင်ႈ လႆႈလူႇတၢၼ်းပၼ်ႁႃႈပိူင်လႄႈ ႁဝ်းႁႃးသြႃႇတၵႃႇ ၼႂ်းဝၼ်းၶမ်းမိူဝ်ႈၼႆႉၵေႃႈ ၵႃႈပႄႉၶႂ်ႈဝႃႈ မေးၵျူဝ်ႇမေးၵိင်းလႄႈ ဢႃႇယုယၢဝ်းၵေႃႈလီလႃႈ၊ ပေႃးဢမ်ႇၵိၼ်တၢင်းၵိၼ်ၼေႃႈ ဢႃႇယုယၢဝ်းလႆႈႁိုဝ်။ ယၢဝ်းလႆႈ။ ၵွပ်ႈၼၼ်လႄႈ ဢၼ်ႁဝ်းလူဝ်ႇမေးပၼ်ၵၢမ်ႇႁဝ်း ၵူႈပီၵူႈပီၼႆႉ ၼိုင်ႈ ၵၢမ်ႇလူဝ်ႇမေး၊ သွင် ၸႂ်လူဝ်ႇမေး၊ သၢမ် ဢုတုလူဝ်ႇမေႃယူႇၸွမ်း၊ သီႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈ ႁဝ်းလူဝ်ႇမေႃၵိၼ်မေႃယမ်ႉ၊ ဢႃႇႁႃႇရဝႃႈ ၽေႃးၸၼဝႃႈ ၸိူဝ်းၼႆႉ မၼ်းလူဝ်ႇၼႃႇ မၼ်းလွင်ႈယႂ်ႇၼႃႇ ႁဝ်းဢၼ်ၼၼ်ႉ ႁႂ်ႈပွင်ႇၸႂ်ပၼ်ဢေႃႈ။ ဢၼ်ႁဝ်းဝႃႈ ၶႂ်ႈႁႂ်ႈဢႃႇယုၵူၼ်းၼိုင်ႈၵေႃႉ ယၢဝ်းယိုၼ်း ဢၼ်ဝႃႈၼႆႉ တေလႆႈၶတ်းၸႂ်မေးၼႂ်း 4 ပီ ၼႂ်းၼႃႈတီႈ 4 ပီၼႆႉႁေ ပေႃးမေႃမေးၼႂ်းၼႃႈတီႈ 4 ပီၼၼ်ႉၵေႃႈ ဢႃႇယုႁဝ်းၸၢင်ႈယၢဝ်းလႆႈ ဢၼ်ဝႃႈၼၼ်ႉ ႁႂ်ႈပွင်ႇၸႂ်ပၼ် သိုပ်ႇၽႂ်သိုပ်ႇမၼ်းၼႆလႄႈ သူတၵႃႇၵျွင်းသူၼ်မွၼ်း လႄႈ သင်ႇၶႃႇၸဝ်ႈတူင်ႇဝူင်းႁိမ်းႁွမ်း ႁဝ်းတင်းမူတ်းတင်းသဵင်ႈ မုင်ႈမွင်းဢွၼ်ၵၼ် ၶႂ်ႈႁႂ်ႈၸဝ်ႈသြႃႇၵျွင်းသူၼ်မွၼ်း ယူႇလီသုင်ဝၢၼ် ၵတ်းယဵၼ်သိူဝ်းသႃႇ ၸွင်ႇမီးၼမ်ႉၸႂ်ၶေႃႈၼႆႉႁိုဝ်။ ဢၼ်ၼၼ်ႉၵေႃႈ ႁဝ်းၸိူဝ်းၼႆႉ လူဝ်ႇၸွႆႈထႅမ်မၼ်း၊ လူဝ်ႇမီးမဵတ်ႉတႃႇၼိူဝ်မၼ်းၸဝ်ႈ၊ မၼ်းၸဝ်ႈလူဝ်ႇမီးမဵတ်ႉတႃႇၼိူဝ်ႁဝ်း၊ လူဝ်ႇမီးဝႃႈ တၢင်းၵိၼ်တၢင်းယမ်ႉ ဢၼ်လဵင်ႉဝၢၼ် ဢၼ်လဵင်ႉလူတူၺ်းထိုင် ဢႃႇယုမၼ်းၸဝ်ႈဢေႃႈ၊ လူဝ်ႇမေႃတူၺ်းပၼ် ယႃႇသီႇၽႃႉၽူဝ်ႇဢေႃႈ၊ လူဝ်ႇမေႃထၢပ်ႈၵၢမ်ႇယေႃးမုၼ် ႁင်းၽႂ်ႁင်းမၼ်းဢေႃႈ ၼႆ ယႃႇပေလူင်ပေလိုမ်း ၼႂ်းၼႃႈတီႈ 4 ပီၼၼ်ႉ။ ပေႃးၼၼ်ၵေႃႈ ဢိင်ၼိူဝ်လူၺ်ႈပိုၼ်းပွတ်းဢွၼ်ႇ ဢၼ်ၼၢႆးတၵႃႇ မႃႇတိၵမႃႇတႃႇ ၵေႃႉၼၼ်ႉ မေႃလုမ်းလႃး ၸဝ်ႈရႁၢၼ်းသင်ႇၶႃႇၶဝ်ၸိူဝ်းၼၼ်ႉ။ မိူင်းၼႆႉၼႃႇ တွင်းမီးယူႇ ၼၢႆးတၵႃႇမဵဝ်းၼၼ်ႉ။ ၼၢႆးတၵႃႇမီးၵေႃႈ တၵႃႇၶိင်းၶဝ်မီးယူႇ၊ မီးဝႃႈမီးဢႃႈ။ ၶႃႈပႄႉၵေႃႈ လႆႈမီးၶူဝ်ပီမိူဝ်းၵွင်ႈ သၢမ်ပွၵ်ႈၶႃႈၼႆႉ၊ ဢွၵ်ႇဝႃႇပွၵ်ႈ ၶဝ်ႈဝႃႇပွၵ်ႈ လိူၼ်ႁႃႈဝႃႇပွၵ်ႈၼႆႉ။ ပေႃးၼၼ် ပႆႇၸႂ်ႈလၢႆးမၼ်း ပေႃးပဵၼ်ဢၼ်တႄႉ ပေႃးၼၼ်ၵေႃႈ ပွင်ႇၸႂ်ယဝ်ႉ ၸူမ်းယဝ်ႉ ၶႂ်ႈမေႃ ဢွၼ်ၵၼ်လုမ်းလႃးတူၺ်းထိုင် မီးမဵတ်ႉတႃႇၵရုၼႃႇၼိူဝ်ၵၼ် ယႂ်ႇယႂ်ႇၼမ်ၼမ်သေ ပႂ်ႉပႃး သႃႇသၼႃႇႁဝ်း ပႂ်ႉပႃးၵျွင်းႁဝ်း ၼမ်ႉလိၼ်ႁိၼ်ၽႃမိူင်းႁဝ်း ယႃႇပေႁႂ်ႈမၼ်းဝဝ်းၼေႃႈၼႆ။ ပေႃးၵျွင်းတိုၵ်ႉႁိူဝ်ႈမိူင်းသဝ်ယူႇ ပေႃးမုၼ်ၸဝ်ႈတိုၵ်ႉၼင်ႈၵျွင်း ပေႃးမုၼ်ၸဝ်ႈၼင်ႈၵျွင်း တိုၵ်ႉမေႃသင်ႇသွၼ် ပေႃႈၼွႆႉ ၵူၼ်းဝၢၼ်ႈၵူၼ်းမိူင်းယူႇၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေမီးတၢင်းလပ်းတၢင်းလႅမ် တၢင်းယဵၼ်ႇငႄႈသေလႄႈ ဢွၼ်ၵၼ်ပႂ်ႉပႃး ၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းဝၢၼ်ႈမိူင်း ယဵၼ်ႇငႄႈႁဝ်း ဢၼ်ဝႃႈၼၼ်ႉ ယႃႇပေလူင်ပေလိုမ်းၼႆလႄႈ ႁႂ်ႈမေႃဢွၼ်ၵၼ်ပႂ်ႉပႃး ႁႂ်ႈမေႃဢွၼ်ၵၼ်ႁဵတ်းၵေႃႉၵၼ် ၵႂႃႇပီယၢဝ်းၶၢဝ်းႁိုင်သေလႄႈ မီးဢႃႇယု ဝၼ်ႇၼ သုၶ ၽလ ပရိၽႃႇၼ ယသ ၽိတိ သီႇရိ တေႇၸႃႇ ၸပႃႇ လွင်ႈၽွၼ်းလီလူင်ၸိူဝ်းၼၼ်ႉ တဵမ်တဵမ်ထူၼ်ႈထူၼ်ႈ ႁင်းၽႂ်ႁင်းမၼ်း တင်းမူတ်းတင်းသဵင်ႈသေလႄႈ ၸဵဝ်းၸဵဝ်းထိုင် မိူင်းၶမ်းမႃႇၼိပ်ႉပၢၼ်ႇ ၵတ်းယဵၼ်ၶၼ်ဝႆး သိုပ်ႇပႆႁႂ်ႈမၼ်း သၢၵ်ႈၵၢင်ႈလူၺ်ႈတႃႉ။